ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ။ တိသရၼံ ဢႁံ ဝၼ်တႃမိ သပ်ပတႃ။ တိသရၼံ ဢႁံ ၶႃႈၼိုင်ႈ တၵ်းလႆႈပိုင်ႈတႂ်ႈ ၵုင်ႇတိထၵ်ႉယိ ယတၼႃႇ တေႃႇမျၢတ်ႈသၢမ်သူသုင်ပႃး သေႃးထူၼ်ႈလွတ်ႈၼွတ်ႈၼႃႈတၼ်း သွင်ဢၼ်လမ်လဝ်ႈ မိူဝ်းဢဝ်တၢင်းဝႃႈ ယၢင်ႇၼူၼ်းၶမ်း လွမ်ႉလမ်း ဢူတ်ႇမၢင်ႇပျႃး လူႇဝႆႈ ၸင်ႇၼႆလူးၵွၼ်ႇ။ လိူဝ်ၼႆႉ ဢပွင်သိင်ႇသွင်မျႃး ၼမ်ႇမထု ၵျေးၸူးတဵင်တူဝ် ၵူဝ်ယမ်သဝ်း ၸမ်ၽုင်းငဝ်ႈ မိူဝ်းဢဝ်ၶုပ်းသၢမ်ၶႃးဝႆႈၵုင်ႇ ပုတ်ႉထပိူင်ၼိုင်ႈ ထမ်ႇမပိူင်ၼိုင်ႈ သင်ႇၶပိူင်ၼိုင်ႈ သၢမ်ယိူင်ႈ ၶႃႈၸွင်ႇၶုပ်းမေႃဝႆႈ ၸင်ႇၼႆလူင်ၸွၼ်တၢင်း တေႇၸ ပထမ ၶႃႈၸွင်ႇၶုပ်းမေႃဝႆႈ ၵႅၼ်ႇၸဝ်ႈၵူဝ်းၵုင်ႇသႅင်လၢဝ် ၸဝ်ႈၽူႈၶရၢင်ႇလၢင်ယၢၼ် ဝၼ်းဢဝ်ၽီသၢင်ၵူၼ်းသတ်း ပတ်းၵၼ်ၸူဝ်ႈမိူဝ်း လမ်လင်ႁိုဝ် ပေႃးတဵမ်ပၢႆၶဵဝ်မဝ်လွႆး ၸဝ်ႈသွႆးယၢၼ်တၢင်းၽၢၼ်မိူင်းၵူၼ်း ၵေႃႈဢမ်ႇမီးမဝ်ၶဝ်ႈၶူဝ်ၶဝ်ႈမၢၵ်ႇၼၼ်ႉယဝ်ႉ။ လႆႈၸိုဝ်ႈဝႃႈ ၸီႇၼေႃး ၸီႇၼေႃးၼႆႉ မေႃႁေႃးမေႃသွၼ် ဢွၼ်ယၢၼ်တၢင်းၽၢၼ်သၢင်ႈလႄႈၼေႃႈ လႆႈဝႃႈ ထီၽေးသႅင်လၢဝ်မုၼ်ႁိူင်း ပိူင်ပၼ်သၢႆတၢင်း ၶႃႈတပႄးၵႂၢမ်းဝၢင်းၵေႃႈ တၵ်းၵိၼ်ယွၼ်းယၢၼ်တၢင်းၵိၼ်သၢင်ႈလႄႈ ၵေႃႈမဝ်မီးမဝ်သၵ်းၽဝ် မိူဝ်ႈၼႆႉဝၼ်းၼႆႉ ၶႃႈတင်းၶုပ်းမႃးၶဝ်ႈမူႇပေႃးဝႆႈ ၸဝ်ႈၽူႈၽူႈ ၸဝ်ႈၽူႈၽုင်းတႆး သၽိၺ်ႇၺုၵႅၼ်ႇ ၸဝ်ႈလၢႆၽဝ် ၶႃႈၸင်ႇၶုပ်းၶူဝ်ၶုပ်းတူဝ် ၵူမ်ႈၶုပ်းၶဝ်ႈၵႂၢမ်းဝႆႈၽြႃးယဝ်ႉ။ လိူဝ်သေၼႆႉ ၶႃႈတၵၼ်ႇတေႃးတြႃး သၽိၺ်ႇၺုၵႅၼ်ႇၸဝ်ႈ သွၼ်လဝ်ႈတူဝ်ၸႂ်ႁိုဝ် တြႃး တြႃးဢၼ်မၼ်းႁႂ်ႈၶႃႈလင်ယွမ်းယွမ်းၵွင်ၸမ် ယွၼ်းယၢၼ်တၢင်းၽၢၼ်သၢင်ႈလႄႈ ၵေႃႈယႃႇမီးလႂ်ၶိတ်ႇၶွင်ႈလူၺ်ႈတႃႉ။ ၼင်ႇဢၼ်တြႃး တြႃးငဝ်းဢသႅင်ၶမ်းလႅင် ယူႇၼႃႈႁေႃသေႃးလတ်းၶတ်းၼႄ တီႈပၼ်သၢႆတွင်း မိူင်းၸွမ်ၼီႈ ပၼ်ဢၶၢၼ်း ၸိုၼ်ႈသၢၼ်သႂ် မၵ်ႉၽူဝ်သီႇ မၵ်ႉသီႇၽူဝ်သီႇ ၼႆၵေႃႈ ၶႃႈတၵ်းဢိင်ပုင်ႇၽုင်းဢမျၢတ်ႈ ၼပ်ႉဢိင်ပုင်ႇၽုင်းမျၢတ်ႈ ၵျၢမ်းတႃႇထမ်ႇမဝူင်းၵႅၼ်ႇ ၸဝ်ႈပီႈပီႈၵႂၢမ်းၵႂၢမ်း ဢၽိထမ်ႇမၸဵတ်းယိူင်ႈ ဝိၼႄးႁႃႈယိူင်ႈ ဢမ်ႇပိူင်ႈ ပိတၵတ်ႈသၢမ်ယိူင်ႈ ပိူင်ႈဢမ်ႇဢဝ်ပိူင်ႈတႄႉ ၼင်ႇဝႃႈ ပီႈပီႈၵႂၢမ်းၸူး ယွၼ်းယႃႇၼႄ တၢင်းၽၢၼ်မိူင်းၵူၼ်းၵေႃႈ ယႃႇမႃးပူတိုဝ်းၶိူၵ်ႈ ၶီႈၶိူၵ်ႈသင်ယဝ်ႉ။ လိူဝ်သေၼၼ်ႉ ၵၼ်ႇတေႃးဢရိယသင်ႇၶႃႇလၢႆတူၼ်လၢႆပႃးၵေႃႈ ယွတ်ႈမုၼ်ၽူႈတတ်းၶွင် လႆႈၸိုဝ်ႈဝႃႈ ဢရိယသင်ႇၶႃႇၽြႃး ယွတ်ႈၸဝ်ႈႁူင်ဝွင်ႇပီႈၶျေႃးယဝ်ႉ။ ဢရိယၵႂႃႇ ဢရိယဝရ ဝူင်ႈၵႅၼ်ႇၼႃႇ ၸဝ်ႈသႂ်သွင်ႇလႅင်းလူင် ၸႃႇတပႃႇပေႇသႅင်ဢလဝ်ႇ ၽြႃးၼေႃႇမုၼ်ၸၢင်းဝႃႈ ၼေႃႇမုၼ်ၸၢင်းထွတ်ႈမျၢတ်ႈ သုပတိပၼ်ႇၼေႃး ၸုပတိပၼ်ႇၼေႃး ၼယပတိပၼ်ႇၼေႃး သႃမိတိပတိပၼ်ႇၼေႃး မုတ်ႉသေႃးႁဵင်ပၢႆသွၼ်သဝ်းၵေႃႈၼေႃႈ ၸိုၼ်ႈသၢင်ႈလၢင်ႇပၢင်ၵႂႃႇ ဢုၸုပတိပၼ်ႇၼေႃး ၼယပတိပၼ်ႇၼေႃး ဢုၸုပတိပၼ်ႇၼေႃး သႃမိတိပတိပၼ်ႇၼေႃး ပီႇပႅတ်ႈတေႃးသမေႃး ဢဝိၵ်ႉၸႃႇၺၢၼ်ႇဝူၺ်း လႆႈၸိုဝ်ႈဢရိယသင်ႇၶႃႇၽြႃး ယွတ်ႈတဝ်ႈႁၢၼ်တႃႇမုၼ်ႁိူင်းယဝ်ႉ။ သုပတိပၼ်ႇၼေႃး မေႃမေႃသွၼ်ဢွၼ်ႇယၢၼ်တၢင်းၽၢၼ်ဢွၵ်ႇသၢင်းၶိုင်ႈပုၼ်ႉလႆႈ ဢုၸုပတိပၼ်ႇၼေႃး လႄႈ သၽေႃးၵိုတ်းလႅင်းသႂ် ၼႂ်းပီဝၼ်းၶိုၼ်း ၼႂ်းပီဝၼ်းၶိုၼ်း မိူၼ်တင်းလိူၼ်ငိုၼ်း ၸိုၼ်ႈၼႃႈၵွႆႈပိူင်ၸိုၼ်ႈသႂ် လႆႈၸိုဝ်ႈဝႃႈ ဢရိယသင်ႇၶႃႇ ၼယပတိပၼ်ႇၼေႃး သမိတိပတိပၼ်ႇၼေႃး ၸဝ်ႈၽူႈမေႃလႆႈၼေႃး သေႃးသတ်ႉတဝႃႇ သတ်ႉတဝေႇၼေယ ၶဝ်ႈသူႇၼိပ်ႉပၢၼ်ႇ ၽြႃးတီႈတဵင်ႈၶီႇမႃႇပႅင်ႇငိမ်း လိူဝ်သေၼၼ်ႉလႄႈ ၵၼ်ႇတေႃးထႅင်ႈ တမုတ်ႉတိယသင်ႇၶႃႇ ပႂ်ႉသႃႇသၼႃႇ သပိၺ်ႇၺုၵႅၼ်ႇၸဝ်ႈ ပုတ်ႉထယၢင်းႁိူင်း ၸူဝ်ႈၵႃႈသႃႇသၼႃႇ 500 ပီၸပ်း 500 ပီတင်းၸပ်းၵၼ် ပဵၼ်ဢၼ်ၼၼ်ႉ ပဵၼ်ဢၼ်တမုတ်ႉတိယသင်ႇၶႃႇ တပႄးၽြႃးၼေႃႇမုၼ်ႁိူင်းၵူႈၸဝ်ႈ ၶႃႈၸင်ႇလႆႈယွမ်းယွမ်းၵႂၢမ်းၸမ်လႄႈ ၵူမ်ႈတေႃႇၵိူင်းဝၼ်ႇတၼႃႇ ၵၼ်ႇတေႃးပုတ်ႉထ ၵၼ်ႇတေႃးထမ်ႇမ ၵၼ်ႇတေႃးဢရိယ ၵၼ်ႇတေႃးတမုတ်ႉတိယသင်ႇၶႃႇ မွၼ်းငဝ်း လိူဝ်သေၼၼ်ႉလႄႈ ၵၼ်ႇတေႃးထႅင်ႈလႄႈ မႃႇတႃႇပိတႃႇၽြႃးယွတ်ႈၸဝ်ႈ လၢႆထႃႈသွင်ၵႂႃႇယဝ်ႉ။ ၶႅၼ်းတေႃႈ လူတ်းယၢၼ်တၢင်းၽၢၼ်မိူင်းၵူၼ်း ယၢၼ်မီးမႃးၵိတ်ႇၶွင်ႈလူၺ်ႈတႃႉ။ လိူဝ်သေၼၼ်ႉ ၵၼ်ႇတေႃးသြႃႇ သမ်ႉမႃးလႄႈ ပၼ်ၼႄပၼ်ပွၼ်ႉ ၵူၼ်းလႅင်းၵေႃႈ လွင်ႈတြႃးသွၼ်သင်ႇ မိူဝ်ႈၼႆႉဝၼ်းၼႆႉ ၶႃႈၸင်ႇၶူပ်းမူႇဝႆႈ တႃႇတႃႇသြႃႇ ၽြႃးယွတ်ႈၸဝ်ႈၼႆႉ ၵႂၢင်ႈၵႂၢင်ႈယွင်ႈယဝ်ႉ။ ဢၼ်လႂ်သေၵေႃႈ ဢိင်မီးၸူႇလႃႇသတိ ၽြႃးယွတ်ႈၸမ်ႉ မွၵ်ႇၶေႃးသႅင်ၸၢင်ႇ 11 သွင်ၼၢင်း ၶႅၼ်းၼႃႇတေႃႇမႃးၸႃႉ သေၵမ်းပွႆးထမ်း ၶမ်းလႅင်သႅင်လၢဝ် ၽြႃးမွၵ်ႇၼႄတၢင်းယႃႇပိူင်လူၺ်ႈတႃႉ သြႃႇသမ်ႉမႃးလႄႈ ပႃးၼႄပၼ်ပွၼ်ႉ ပေႃးတွင်းၸိုၼ်ႈသၢင်ႈလၢင်းမင်ႇၵလႃႇ မိူဝ်ႈၼႆႉဝၼ်းၼႆႉ ၶႃႈတၵ်းထုၵ်ႇပျႃး ထမ်ႇမတေႇသၼႃႇၵၢင်ၵျွင်း လိူၵ်ႈလူၺ်ႈ ပုပ်ႉပမုင်ႇၸႃႇ ပလႃႇပီႇတိ ၸိၼႃႇတၵႃႇ ၸဝ်ႈၶႃႈ ၶုၼ်ၼၢင်းယၢင်းမူၼ်း ၵႃႈပၵ်းဝႃးယၢင်းလႃႇ တႃႇၵွႆယွႆႈတႃႇ ယီႈယွႆႈတႃႇမျၢတ်ႈ မႃးမေႃၵႃႈတႄႉၼဝႃႇ သၵ်းထႃႇႁေႃးႁွင်ႇ ႁဝ်းၵေႃႈ ၸင်ႇလႆႈယိင်ႈယုၵ်ႉၸူၵ်းဢဝ် ၵႂၢမ်းသဵင်ၶမ်းလႅင် ၽြႃးၵႅၼ်ႇတၢင်းလူင်ဝၢၼ် ၶျွတ်ႈၼႆႉၵွၼ်ႇယဝ်ႉ။ ၼင်ႇဢၼ်ၸေႇထေႃး ၸေႃးၸေႇတၼႃႇ တၵႃႇမျွၵ်ႉၼၢင်းၼွႆႉ ဢဝ်တၢင်းတၢင်းယေး ၽူႈမီးတၢင်းဢလၢႆ မၢႆၸႂ်ယွၼ်းယိၼ်း လိၼ်းသႅင်တြႃးၵေႃႈ ၵႃႈတၢင်းလူင်ၶႆႈထွမ်ႇ ပၢင်းဢဝ်တြႃးၽြႃးပဵၼ်ၸဝ်ႈ တီႈမိူဝ်ႈလႂ်ဝၼ်းပူၼ်ႉလိူၼ်ပူၼ်ႉ ၸင်ႇဝႃႈ ႁႂ်ႈပဵၼ်တၢင်းၵုသူဝ်ႇ မီးသမ်ႇသႃႇ ၽြႃးၸၢတ်ႈၼႆႉၸၢတ်ႈၼႃႈ ၼင်ႇၵႃႈလဵဝ် ၸွမ်းထွမ်ႇတြႃးယဝ်ႉ။ ဢဝ်တဵမ်တၵႃႇၸဝ်ႈၶႃႈ ၶုၼ်ၼၢင်းယၢင်းမူၼ်း ထူၼ်ႈၼႃႈပူၼ်ႉသဵင်ႈတီႈ မိူဝ်ႈၼႆႉ ၸေႇၼႃႇပၢင်ႇဢုၵိ ဢမႃႇသဝ်းဝဝ်းသွမ်ႇလႃးလႃး ၸွႆႈလႄႈဢွၼ်ၵၼ်ၶတ်းၼႃၸႂ် တူဝ်ၽႂ်ၶိင်းငၢမ်းမၼ်းၵေႃႈ ၵႅၼ်ႇၸူးၸၢမ်းၵၢတ်ႈၼႆယဝ်ႉ။ ၸွင်ႇၼင်ႇ သမ်ႉပေႃးၵျူဝ်းပဵၼ်တႃႇၵျူဝ်းပၢၼ်ၵွၼ်းပၢၼ်ၽီ သိုဝ်ႈလီဝၼ်းလႅင်းၵေႃႈ ၵႃႈလႆႈၶႃႈၸိုၼ်ႈသႂ် ႁႂ်ႈပဵၼ်ၵုသူဝ်ႇၼုမ်ႇထဝ်ႈၸဝ်ႈၶႃႈ တၵႃႇၶုၼ်ၼၢင်း ထွမ်ႇၸႅင်ႈၸႅင်ႈၼေႃႈ တြႃးသပ်ႉပိၺ်ႇၺုၵႅၼ်ႇၸဝ်ႈ ပုတ်ႉထႃႇသွၼ်ႁေႃးၼႆႉ ၵူၼ်းႁဝ်းယူႇလူၺ်ႈၵၢၼ်လီၵွင်းမူး သူဢဝ်တူဝ်ၽႂ်ၶိင်းမၼ်း ၼင်ႇၸႂ်ၶေႃးလူဝ်ႇဢၢင်ႈ ၵွႆးၵႃႈ ပေႃးတေႁေႃးတွႆႇတၢၼ်း ၶၼ်ယၢဝ်းၶၢဝ်ယိၼ်း မၼ်းတိုၼ်းၼင်ႇၼႃ လွၼ်ႉယွၼ်ႇၶဝ်ႈတႃယိင်းၸၢႆး ၵေႃႈၼင်ႇၸႂ်ၶေႃးပႆပွင် ၵွႆးၵႃႈ ဝႆႉသေလႅင်ႇၵၢၼ်ပဵၼ်ၶေႃး ႁဵတ်းၼင်ႇၼမ်ႉလွတ်ႈလေႃး ၸွင်ႇၸွင်ႇသဵင်မေႃးယဝ်ႉ။ ပေႃးတေႁေႃးလႅင်ႇၵႃႈယူႇ ပႆႇႁူႉပႆႇၸႅင်ႈ လႅင်ႇပွင်ႇၵၢင်ၸႂ်ၼေႃႈ။ ပေႃးဢမ်ႇလၢတ်ႈဢဝ်ပဵၼ်ၵမ်းပဵၼ်ၵမ်း ၶိူဝ်းထမ်းၶိူဝ်းသိၼ် ၶိူဝ်းၵိၼ်ၶိူဝ်းတၢၼ်း ဢၶၢၼ်းယွၼ်ႇၼၼ်ႉ လႅင်းယူႇၼႂ်းၸႂ် ပႆႇပွင်ႇပႆႇၸႅင်ႈ ပေႃးဢမ်ႇၶိုၼ်းၶႂ်ႈဢပုမ်ႇမၼ်းထႅင်ႈ။ ၵွႆးၵႃႈ တေဝၢင်းယိုတ်ႈၵိုတ်းသေ သၢႆသႅင်တြႃး ၽူႈလႅင်းၵႃႈၼႂ်းၸႂ်လူႉ ၽူႈလႅင်းၵႃႈၼႂ်းၸႂ် မႃးလၢတ်ႈၵႂႃႇပွင်ႇဝႃႈ ၵွႆးၵႃႈ ဝႆႉသေလႅင်ႇၵၢၼ်တွၼ်ႈၼိုင်ႈ ပဵၼ်ဢဝ်သေၸႃႉ ၽႂ်ၵေႃႈတွင်း ပေႃးမွင်ထႅင်ႈ ၶၼ်ၼႃႈတေမႃး ႁဝ်းသမ်ႉၶႅၼ်းဝႆႉပဵၼ်ၵမ်း ၽူႈလႂ်ၵေႃႈ သူးတွင်း မီးငိုၼ်းမီးၶမ်း ႁႂ်ႈလႆႈၵိၼ်လႆႈလူႇ လႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ၶျၢမ်းသႃႇ သေၵမ်းလူၺ်ႈတႃႉ မုၼ်ႁွႆႈ မုၼ်ႁွႆႈ။ ၼႆႉႁဵတ်းၼႆႉ ၵႃႈၸဝ်ႈၶႃႈ ၶုၼ်ၼၢင်းယၢင်းမူၼ်းႁဝ်းၶဝ်ၼေႃႈ တြႃးတေႃႇၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ဢမ်ႇၼပ်ႉတေႃႇတေလႆႈထွမ်ႇ ဢမ်ႇၼပ်ႉတေႃႇတေလႆႈယိၼ်း ဢမ်ႇၼပ်ႉတေႃႇတေလႆႈၺႃး သပ်းသိင်ႇသပ်းသၢင်ႈ လႆႈပၢင်းမႃးၵေႃႈ မၼ်းငၢႆႈငၢႆႈ။ ပၢင်းပီၼိုင်ႈပဵၼ်ပီၼိုင်ႈ ပၢင်းလိူၼ်ၼိုင်ႈပဵၼ်လိူၼ်ၼိုင်ႈ ပၢင်းဝၼ်းၼိုင်ႈပဵၼ်ဝၼ်းၼိုင်ႈ။ ပၢင်းဝႆႉတႄႇမိူဝ်ႈၽၢၵ်ႇၵွၼ်ႇ ပီၵၢႆပုၼ်ႉၼႃႇ ပၢင်းဝႆႉၵေႃႈ မၼ်းႁိုင်ၼႃႇယဝ်ႉ။ ၵမ်းၼႆႉ သမ်ႉၶိုၼ်းမႃးထႅင်ႈ တၵႃႇမျွၵ်ႉၼွႆႉၶဝ် တၢင်းၼၢင်းယေးၵေႃႈ ဢမ်ႇလူင်ဢမ်ႇလိုမ်းၵၢၼ်ၵုသူဝ်ႇသေဢမ်ႇၵႃး ၵိုၵ်းပႃးတင်းဝၢၼ်ႈတင်းၼႃးၵေႃႈ ဢမ်ႇလိုမ်းၵၢၼ်ၵႃႈၼႃးမုၼ်းၼႆလႄႈ ၸင်ႇလႆႈၽွမ်ႉသဵင်တဵင်ပၢၵ်ႇ ၶတ်းၸႂ်ၵျူဝ်းၸႃး ပၢင်းဢဝ်တြႃးလႄႈ မႃးႁေႃးတီႈဝတ်ႉၼႆႉယဝ်ႉ။ ႁႂ်ႈပေႃးပဵၼ်ၵုသူဝ်ႇၼႆႉ သမ်ႇသႃႇၽြႃး ၸၢတ်ႈၼႆႉၸၢတ်ႈၼႃႈၼေႃႈ ၸူဝ်ႈၵႃႈပႆႁွတ်ႈပႆထိုင် မိူင်းၶမ်းမႃႇၼိပ်ႉပၢၼ်ႇၼၼ်ႉၵေႃႈ တြႃးၼၼ်ႉ ႁႂ်ႈလႆႈပၼ်ၺၢၼ်ႇႁဝ်း၊ တြႃးၼၼ်ႉ ႁဝ်းလူဝ်ႇလႆႈဢဝ် သိုဝ်ႈၽႂ်သိုဝ်ႈမၼ်း ၵႂႃႇဝၼ်းတႃႇမိူဝ်းပႃႈၼႃႈ။ ၵူၼ်းႁဝ်းၼႆႉ မိူဝ်ႈႁဝ်းပေႃးပဵၼ်ၵူၼ်းထူပ်းသႃႇသၼႃႇၸိူင်ႉၼႆၼႆႉ တွင်းဝႃႈ ပေႃးပဵၼ်ၵူၼ်းထူပ်းသႃႇသၼႃႇယဝ်ႉၼႆ ႁဝ်းလႆႈပိုင်ႈဢိင်သင်ဢေႃႈ၊ ႁဝ်းထုၵ်ႇလႆႈပိုင်ႈဢိင်သင်ဢေႃႈၼႆ မၼ်းမီးမဵဝ်းမၼ်းၼင်ႇၵဝ်ႇၼေႃႈ။ ၵမ်ႈၽွင်ႈၵေႃႈ ပိုင်ႈၵုင်ႇပေႃႈၵုင်ႇမႄႈ၊ ပေႃးဝၢႆးပေႃႈမႄႈဢမ်ႇမီးယဝ်ႉၼႆၵေႃႈ သမ်ႉယူႇယၢပ်ႇၵိၼ်ၽိုတ်ႇ တုၵ်ႉၶ ၶုပ်ႉယုပ်ႈယၢပ်ႇယၢၼ် ၶၼ်ၽၢၼ်ၸႂ်ၵေႃႈမီး။ ဢၼ်ပဵၼ်ၵူၼ်း ၽူဝ်ၵူပ်းမေးၵေႃႈ တေႃႇယၢပ်ႇ၊ မၢင်ၵေႃႉၵေႃႈ ပိုင်ႈၵုင်ႇလုၵ်ႈၵုင်ႇလၢင်း၊ မိူဝ်ႈပႆႇမီးလုၵ်ႈမီးလၢင်း ယၢပ်ႇယၢၼ်ၽၢၼ်ၸႂ်၊ ပေႃးမီးလုၵ်ႈမီးလၢင်းမႃး ၸၢင်ႈၵတ်းၸႂ်ၶေႃးသၢမ်းသႃႇၼၼ်ႉၵေႃႈမီး။ ယဝ်ႉ မၢင်ၵေႃႉၵေႃႈ လွင်ႈၸဝ်ႈလွင်ႈၽူဝ် လွင်ႈၽူဝ်လွင်ႈမေး၊ ပေႃးဝႃႈမိူဝ်ႈၽူဝ်လီမေးလီမီးယူႇၼႆၵေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်ႁႃ ဢွၼ်ၵၼ်ၵိၼ် ဢွၼ်ၵၼ်လူႇ ဢွၼ်ၵၼ်ယူႇၼႆၵေႃႈ သမ်ႉပေႃးပေႉဝႃႈ ပေႉပေႉၸုမ်ႇၸုမ်ႇယူႇၵေႃႈမီး။ ယဝ်ႉ ပေႃးဝႃႈမၼ်းထုၵ်ႇလႆႈၵိၼ်ၵုင်ႇၽၢႆႇၽူဝ်ၼႆ ပေႃးဝႃႈၽူဝ်ၼၼ်ႉဢမ်ႇမီးၼႆၵေႃႈ မေးၼၼ်ႉၵေႃႈ ဝၵ်ႉပႆႇမႃးႁႃပႆႇလႆႈ ပဵၼ်တၢင်းမႆႈတၢင်းပူႇယူႇၵေႃႈ ဢမ်ႇသႃႇၵႂႃႇၵေႃႈဢမ်ႇပျေႃႇ ဢဝ်သေႃႇယူႇမွင်ႁင်းၵေႃႉလဵဝ်ၵွႆး ၵိုတ်းဢမ်ႇၸႃႉ ၵိုတ်းဢမ်ႇၸၢင်ႈ ဝူၼ်ႉဢမ်ႇပဵၼ် ၵိုတ်းႁူးတၼ် ၽၼ်းႁူးတိပ်ႇ ႁိပ်ႇမွၵ်ႇႁူဝ်ၸႂ် မွၵ်ႈဢႅတ်ႉဢႅတ်ႉၵေႃႈမီး။ မၢင်ၵေႃႉၵေႃႈ ပေႃးဝႃႈမႄႈယိင်းတၢႆပႅတ်ႈၼႆၵေႃႈ ၵူၼ်းၸၢႆးၵေႃႈ ပဵၼ်ၵူႈတူဝ်ၵႂႃႇ ပဵၼ်ၸရႃႇမႃး။ ၼၼ်ႉၵေႃႈ ၵိုတ်းႁူဝ်တၼ်ၽၼ်း ႁူဝ်တိတ်းႁဵတ်းသင် ပဵၼ်သင် ၵႂႃႇထၢင်ႇတီႈ ၵႂႃႇထၢင်ႇတီႈၼႆ။ မိူဝ်ႈၽူဝ်ၵေႃႈမီးၸွမ်းၵၼ်ၼေႃႈ တႄႉပိူၼ်ႈၵေႃႈႁွင်ႉပေႃႈလဵင်ႉ ထုၵ်ႇမီးပိူၼ်ႈ မႄႈယိင်းတၢႆပႅတ်ႈၼႆ ပိူၼ်ႈႁွင်ႉဝႃႈ တဵင်ႉႁဝ်းၶိုၼ်းမႃးပဵၼ်လုၵ်ႈလဵင်ႉပိူၼ်ႈၼႆၵေႃႈမီး။ တွင်းဝႃႈမၼ်းပဵၼ်ၵၢမ်ႇၽႂ်ၵၢမ်ႇမၼ်းၼႆ မၼ်းႁႅင်းလႄႈ မၼ်းပဵၼ်ၼၼ်လႃႇၼႆ ၶႃႈမႄႈၶႆႈၼႄမဵဝ်းမၼ်း ၶႆႈၼႄမဵဝ်းမၼ်း ၵွပ်ႈပိူဝ်ႈၸိူဝ်း ၵွပ်ႈပိူဝ်ႈမီးလိၵ်ႈတႃႇၼႃႉႁဝ်းသဵင်ႈသဵင်ႈဢႃႈ။ မိူဝ်ႈႁဝ်းပဵၼ်ၵူၼ်းၼၼ်ႉ ပေႃးလႄႈတင်းၽူဝ်တင်းမေးႁဝ်း ၽွမ်ႉသဵင်ပဵင်းပၢၵ်ႇၵၼ် ႁဵတ်းဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်ႁဝ်းၵေႃႈ ၸၢတ်ႈၼႆႉၶိုၼ်းမႃးပဵၼ်ၽူဝ်ပဵၼ်မေးၵၼ် ဢွၼ်ၵၼ်ၵိၼ် ဢွၼ်ၵၼ်လူႇ ဢွၼ်ၵၼ်ပျေႃႇ ဢွၼ်ၵၼ်ႁဵတ်းတႃႇၼၵုသူဝ်ႇ ဢွၼ်ၵၼ်မၢၵ်ႈမီးလီပဵၼ်ယဝ်ႉ။ မိူဝ်ႈၸၢတ်ႈၵွၼ်ႇဢွၼ်ၽဝ်ႇ တင်းလုၵ်ႈတင်းလၢင်းႁဝ်းႁေ ဢွၼ်ၵၼ်ႁဵတ်းဢွၼ်ၵၼ်သၢင်ႈၼႆၵေႃႈ ၸၢတ်ႈၼႆႉတဵမ်လုၵ်ႈတဵမ်လၢင်းႁဝ်း ၸင်ႇၶိုၼ်းလႆႈဢွၼ်ၵၼ်ႁဵတ်းဢွၼ်ၵၼ်သၢင်ႈယဝ်ႉ။ ပေႃးဝႃႈႁဝ်းဢမ်ႇႁဵတ်းပေႃးၼႆတႄႉၸိုင် ႁဝ်းဝႃႈပုင်ႇၸၢမ်ႇတႅင်ႈ ႁဝ်းဝႃႈၵူၼ်းၸၢႆးၼႆႉလူးၵွၼ်ႇၼႃႇ ဢၼ်လႂ်ဢၼ်လႂ်ၵေႃႈ မႄႈယိင်းလႅၼ်ႈဢွၼ်ၼႃႈ ဢၼ်လႂ်ဢၼ်လႂ်ၵေႃႈ မႄႈယိင်းလႅၼ်ႈဢွၼ်ၼႃႈ မီးဢၼ်လႂ်ဢၼ်လႂ်ၵေႃႈ ပေႃးမႄႈယိင်းဝႃႈ ၵူၼ်းၸၢႆးဢမ်ႇႁဵတ်း ပေႃးမႄႈယိင်းဢွၼ်လူႇၵေႃႈဢမ်ႇလူႇ ပေႃးမႄႈယိင်းဢွၼ်မိူဝ်းၵျွင်းၵေႃႈဢမ်ႇမိူဝ်း ပေႃးမႄႈယိင်းဢွၼ်တၢၼ်းၵေႃႈဢမ်ႇတၢၼ်း ပေႃးမႄႈယိင်းဝႃႈ ႁဝ်းလူႇဢၼ်ၼႆႉ ႁဝ်းလူႇဢၼ်ၼႆႉၼႆ ၼႆၵေႃႈဢမ်ႇၶုၵ်းၸႂ်လႆႈ ဢမ်ႇၶႂ်ႈၸႂ်လႆႈပွၵ်ႈ ပေႃးမႄႈယိင်းဝႃႈ ႁႅင်းသုမ်ႇမိူဝ်းၵျွင်းလႃႇၼႆ ပေႃးဢမ်ႇၵႆႉတူၵ်းဢိင်ၵေႃႈဢမ်ႇမိူဝ်း။ ဝၢင်းမႃးဝႃႈတႄႉ ၸၢတ်ႈတေမႃးၶိုၼ်းၵႂႃႇပဵၼ်ၵူၼ်းၼေႃႈ လႆႈဢဝ်မႄႈယိင်းဝႃႈလၢႆလၢႆ ပေႃးမႄႈယိင်းပၼ်ၵိၼ်ၵေႃႈ ဢမ်ႇလႆႈၵိၼ်ၵမ်းလဵဝ်။ ၼႆႉၶႂ်ႈယႃႇပေႁဵတ်းႁႂ်ႈၵမ်းၼႃႇၼေႃႈ။ ၵေႃႈယဝ်ႉ ၵမ်းၼႆႉ ၼၢင်းယိင်းၵေႃႈ သမ်ႉပဵၼ်ၼၼ်ၵေႃႈ ဢၼ်လႂ်ၵေႃႈ ဢဝ်ၵူၼ်းၸၢႆးဝႃႈလႃႈ ဢဝ်လႂ်ၵေႃႈ ဢဝ် လူႇႁင်းၵေႃႈ ဢူႈၶဝ်ဝႃႈလႃႈ လူႇႁင်းၵေႃႈ ဢဝ်ပေႃႈၶဝ်ဝႃႈလႃႈ လူႇႁင်းၵေႃႈ ဢဝ်ဢူၺ်းၸၢႆးၶဝ်ဝႃႈလႃႈ ၼႆ မိူဝ်းဢူၺ်းၸၢႆးၶဝ်ၼႆ ၵမ်းၵမ်း ဢဝ်ဢူၺ်းၸၢႆးၶဝ် မိူဝ်းၵျွင်းတိၵ်းတိၵ်းၼႆၵေႃႈ ဢၼ်ႁဝ်းပဵၼ်ၼၢင်းယိင်းလႄႈ ဢမ်ႇမေႃႁဵတ်း ဢမ်ႇမေႃႁႃ ဢမ်ႇမေႃလူႇ ဢမ်ႇမေႃတၢၼ်းသင် ၵႃႈမၢင်ၵေႃႉ ဢမ်ႇမေႃႁဵတ်းဢုတ်ႇမွၵ်ႇဢုတ်ႇတွင်ႇ ယမ်ႉၸၢင်ႈပဵၼ်ၼႆၵေႃႈ ၸၢတ်ႈၼႃႈပၢၼ်လိုၼ်းၵေႃႈ ၶိုၼ်းဢဝ်ပႂ်ႉၵိၼ်ပိူၼ်ႈ ႁူၸႅပ်းၸႅပ်းၽႅပ်းတႃယႅပ်းယႅပ်းယဝ်ႉ ၼေႃႈ။ ၸင်ႇဝႃႈ လူဝ်ႇဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ လူဝ်ႇဢွၼ်ၵၼ်ႁႃ ၵၢမ်ႇၽႂ်ပုင်ႇမၼ်း ပုင်ႇၽႂ်ၵၢမ်ႇမၼ်းမီး ၵမ်းၼႆႉ တေၶႆႈၼႄဢပုမ်ႇမၼ်း ၵမ်းၼႆႉၼေႃႈ။ ၼႆႉပဵၼ်ငဝ်ႈမၼ်းၼၼ်ႉၼႆႉ ၵမ်းၼႆႉ တေၶႆႈဢပုမ်ႇမၼ်းၼႃႇ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉၼႆဝႃႈ ၼႂ်းလိၵ်ႈတႄႉယဝ်ႉ ၵမ်းၼႆႉ ပိူၼ်ႈၼႂ်းထမ်းဝႃႈ ၼိယၢႆးၼႆႉ ၸၵ်းၵဝ်ႇၼေႃႈ ၼိယၢႆးမၼ်း ၼႂ်းထမ်းၼႆႉ ၼိယၢႆးမၼ်း ပေႃးၼႆ ပေႃးဝႃႈ လိၵ်ႈၵႂၢမ်းဝႃႈၼႆလႄႈ သင်ပဵၼ်ႁူဝ်လူႉႁူဝ်ၵႃးၵေႃႈ ဝႃႈၼႆလႄႈၼႆ မၼ်းႁၢင်ႈဝိထူဝ်ႇငဝ်ႈၼႃႇ မၼ်းတေၵႂႃႇထႅင်ႈသဵၼ်ႈၼႃႇလူး ပေႃးဝႃႈၼႆလႄႈၼႆ မၼ်းတေၵႂႃႇထႅင်ႈသဵၼ်ႈၼႃႇ ၼႆ ပေႃးဝႃႈထမ်းၼႆၵေႃႈ ၼိယၢႆးၼႆၵေႃႈ ပေႃးဝႃႈယၢႆး မၼ်းတေၵႂႃႇၽၢႆႇၵေႃႈ ပေႃးယၢႆးၵေႃႈ ႁဵတ်းၼႆၵေႃႈ ယွၼ်ႉၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ယင်းမီးမိူင်းလူင်တိူင်းၵႃး ၸႄႈႁေႃၶမ်း ၸႄႈႁေႃၶမ်းမိူင်း ပတုမဝတီႇ ၼႆဝႃႈ မိူင်းၼၼ်ႉ ဝၢၼ်ႈႁိူင်းမိူင်းပျေႃႇ ၵျေႃႇၼႅၼ်ႈပူၼ်ႉသဵင်ႈ တီႈၵူၼ်းသတ်းၼႃႇထီႇမၼ်း ပေႉၵွႆၵိုၼ်း ငိုၼ်းၵေႃႈယင်းပေႉၵွႆၼွင်း ၽွင်းမူၼ်ႈၸႂ်သိူဝ်း မိူင်းတႃႇႁိူဝ်းသိုၵ်းၼမ်ၵႄး မိူင်းမူၼ်ႈငဝ်ႈၸႂ်ၵူႈၼၢင်းဢေး မိူင်းၼၼ်ႉမၼ်းလွတ်ႈသႅၼ်ၽေးဝႆႉ ၼႆႉ ၼႂ်းမိူင်းပတုမဝတီႇဝႃႈ မိူင်းၼၼ်ႉၼေႃႈ။ ၼႂ်းမိူင်းဝတ်ႉပတုမဝတီႇလႆႈ ဝၢၼ်ႈၵေႃႈႁိူင်း မိူင်းၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈလိူင်ႇ ဢၼ်လႂ်ၵေႃႈ ၽႂ်ဢမ်ႇလႆႈတုၵ်ႉၶ ဢမ်ႇလႆႈသူပ်းသႂ်မႆႈၸႂ် ၵႂႃႇတၢင်းလႂ်ၵေႃႈ ဢမ်ႇလႆႈၵူဝ်လၢၼ်ႇၵူဝ်ၸူၼ် ၶိင်ႇၽူၼ်ၽူၼ်မၢၼ်ႇ ၶိင်ႇလႅတ်ႇလႅတ်ႇမၢၼ်ႇ ၼႅင်ႇငၢၼ်းမိူင်းၸဝ်ႈ ၵူၼ်းထဝ်ႈသမ်ႉပေႃးၵူဝ်ထဝ်ႈဢႃႈ မိူင်းၼၼ်ႉၼေႃႈ ဢလူဝ်း ၵူဝ်ထဝ်ႈတိၵ်းတိၵ်းၵူၺ်းဢႃႈ ၼႆဝႃႈ။ မိူင်းၼၼ်ႉမၼ်းပျေႃႇၼႃႇ ၵႆႇလၵ်ႉႁၢင်ၼၢင်းလၵ်ႉသိၼ်ႈ ဝၢၼ်ႈဢမ်ႇပိၼ်ႈမိူင်းပင်း မီးၵူၼ်းၸင်းၵၼ် ဢၼ်လႂ်ၵေႃႈ ပိူၼ်ႈၼႆႉၼိုင်ႈၶူဝ်း ပိူၼ်ႈလဵၼ်ႈၼိုင်ႈၶူဝ်းမႂ်ႇ ပိူၼ်ႈၼိုင်ႈၶူဝ်းၵဝ်ႇ မႃပေႃးဢမ်ႇမေႃႁဝ်ႇႁင်ဝႃႈ မႃၼႆႉ ပေႃးလႆႈသွၼ်ၵၼ်ႁဝ်ႇဢဝ်ဝႃႈ မေႃႁဝ်ႇ မႃတူဝ်ထဝ်ႈ သွၼ်တူဝ်ၼုမ်ႇဢႃႈ ၼႆႉ မႃသွၼ်ၵၼ်ဝႆႉ ပေႃးသုမ်ႇမေႃႁဝ်ႇမၼ်းလႆႈ ၼႆဝႃႈ ႁဝ်းမဵဝ်းတူဝ်ပႂ်ႉႁိူၼ်းပိူၼ်ႈၼႆႉ ႁႂ်ႈလႆႈမေႃႁဝ်ႇ ၼႆဝႃႈ တူဝ်ထဝ်ႈၼၼ်ႉ ပေႃးလႆႈသွၼ်တူဝ်ၼုမ်ႇၼၼ်ႉႁဝ်ႇဢႃႈ မၼ်းၸၢင်ႈႁဝ်ႇၸႃႉ ဝၢၼ်ႈလီမိူင်းလီၼႃႇ တေဝႃႈႁဝ်ႇၽူႈလၵ်ႉ ၽူႈလၵ်ႉၵေႃႈမီး တေဝႃႈႁဝ်ႇဝူဝ်းမႃးၸၢင်ႈယၢႆး ႁဝ်ႇၵႆႇမႃးတဝ်ႈသူၼ်ၵေႃႈမႃးမီး မၼ်းမီးယၢင်ႇၸီးၸီးၸွႆးၸွႆး ဢူဝ်း မိူင်းၼၼ်ႉတႄႉ ပေႃးဢမ်ႇၵတ်းၼႂ်းႁိူၼ်း ယင်းႁဵတ်းၽႃၵွၼ်ႇဝႃႈ မိူင်းၼၼ်ႉၼႃႇ ပေႃးဢမ်ႇၵတ်းၼႂ်းႁိူၼ်း ယင်းႁဵတ်းၽႃဝႃႈ မၼ်းၸေႃႉၼႃႇ ဝၢၼ်ႈသႂ်မိူင်းသႂ်ၼႃႇယဝ်ႉ ၵမ်းၼႆႉၼႆ သမ်ႉမီးသွင် မီးသထေးသွင်ၵေႃႉၽူဝ်မေးဝႃႈ သထေးသွင်ၵေႃႉၽူဝ်မေးၼႆႉ ဢလူဝ်းၶႃၼႆႉ မၢၵ်ႈမီးလီပဵၼ် ၵတ်းယဵၼ်ၶႅၼ်းၶႅင် ဢုၵ်ႉၸႃႇၽၼ်ႇတႃႇၼႆႉ တဵမ်တိုၵ်းတဵမ်ၵၢင်ႇ ထၢင်ႇႁၢင်ႈၵိၼ် ထၢင်ႇႁၢင်ႈလူႇၼႃႇ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈတႄႉယဝ်ႉ။ ၵမ်းၼႆႉ ၼၢႆးသထေးၼႆႉ ၸပ်းတွင်ႉပႃးတူဝ်လူး ၸပ်းတွင်ႉပႃးတူဝ်ယဝ်ႉ။ ၵမ်းၼႆႉ မွၵ်ႇထိုင်ၽူဝ်မၼ်းဝႃႈ ၶိင်းသထေးဢိူၺ်း ၶိင်းသထေး ႁဝ်းတႄႉ ဢမ်ႇမိူၼ်ၼင်ႇသူၵူႈပွၵ်ႈယဝ်ႉ။ ႁိူဝ်ႉ ႁဵတ်းသင်လႄႈ ဢမ်ႇမိူၼ်ႁဝ်းၵူႈပွၵ်ႈဢႃႈ။ မိူဝ်ႈၵူႈပွၵ်ႈတႄႉ ပေႃးသူလႅၼ်ႈသၢႆႉၵေႃႈ လႅၼ်ႈၸွမ်းသူ၊ သူလႅၼ်ႈၶႂႃၵေႃႈ လႅၼ်ႈၸွမ်းသူ၊ ပေႃးသူပဵၼ်ႁူဝ် ႁဝ်းပဵၼ်ႁၢင်၊ သူၽႅဝ်မိူင်းလႂ် ႁဝ်းၽႅဝ်မိူင်းၼၼ်ႉ။ ၵမ်းၼႆႉတႄႉ ႁဝ်းမိူၼ်ၼင်ႇၵူႈပွၵ်ႈၵူႈၽဝ်ႇဢႃႈ၊ ႁဝ်းတႄႉ သွၼ်ႉသွင်ယဝ်ႉ။ သူၵေႃႈ သွၼ်ႉသွင် သွၼ်ႉသၢမ်ပႃးသူ။ သွၼ်ႉသွင် သွၼ်ႉသၢမ်ၵႂႃႇယဝ်ႉ။ ႁႃႉ ယင်းဢႃႈ သွၼ်ႉသွင် သွၼ်ႉသၢမ် ယင်းဢႃႈ။ မိူဝ်ႈႁဝ်းသွၼ်ႉသွင်တႄႉ မၼ်းၵေႃႈ ပိူဝ်ႈႁဝ်းၸပ်းတွင်ႉ သွၼ်ႉသၢမ်ပႃးဢူးၼၼ်ႉယူႇၼႃႇ။ သွၼ်ႉသွင်ဢဝ် ၵမ်းၼႆႉ ၼၢႆးသထေးၼႆႉ ၵူပ်ႉၵူဝ်ၼေႃႈၼေႃႈ။ ၼႂ်းပူႇမၼ်းမီးၵွင်ႈလူး။ ၼၢႆးသထေးမႃးၼႆႉ တႄႉဝႃႈ မၼ်းသွၼ်ႉသွင်ဢႃႈ ၵမ်းၼႆႉၼေႃႈ။ လႄႈ ႁဝ်းတေႁိုဝ်ဢမ်ႇႁူႉ ၼႆဝႃႈ။ ၵမ်းၼႆႉ ဢဝ်မႃးၼႃႇ ပုမ်ယႂ်ႇမႃး ယႂ်ႇမႃး ၼၢႆးသထေးၼႆႉ ပုမ်ယႂ်ႇမႃးယဝ်ႉလူး။ ပေႃးပုမ်ယႂ်ႇမႃး ၵမ်းၼႆႉ ၸမ်လႆႈ 10 လိူၼ်မႃး ၵမ်းၼႆႉ ၼၢႆးသထေးၵေႃႈ ယၢမ်ႈၵိူတ်ႇလုၵ်ႈဢၢႆႈပွၵ်ႈဝႃႈ ထၢမ်ၼႂ်းၽူဝ်ဝႃႈ ႁဝ်းတေ ၶိင်းသထေး မိူဝ်ႈလဵဝ်ၼႆႉ ႁဝ်းဢမ်ႇမေႃၵိူတ်ႇလုၵ်ႈ ၼႆဝႃႈ။ ႁဝ်းတေၵႂႃႇၸူးၽႂ် ၸၢင်ႈၽႂ်လႃႇ သူဝႃႈၵိူတ်ႇလုၵ်ႈႁႃႉၼႆ ၼႆဝႃႈ။ ထၢမ်ၼႂ်းလၵ်းသမႃးၶဝ်လူး ၼႆဝႃႈ ၽူဝ်ဝႃႈ။ လူဝ်ႇလၵ်းသမႃးၶဝ် မေႃၵိူတ်ႇယူႇ။ ပႃးလႃႇ ၵႂႃႇႁႂ်ႈလၵ်းသမႃးၶဝ် သူၸဝ်ႈႁဵတ်းၵၢၼ်ၼႆႉ မေႃၵူႈမဵဝ်း ၵူႈမဵဝ်းႁႃႉ ၼႆဝႃႈ။ ၵႂႃႇထၢမ်လၵ်းသမႃးၶဝ်။ ဢေႃႈ မႄႈလဵင်ႉသထေးႁဝ်းၶႃႈၼႆႉ မေႃႁဵတ်းၵူႈမဵဝ်းၶႃႈ။ ဢၼ်မေႃၼႆႉ ၵိူတ်ႇလုၵ်ႈဢွၼ်ႇဝႆႉ သမ်ႉလႆႈဢလူဝ်ႇ ၼႆဝႃႈ။ ပိူဝ်ႈသိူဝ်ႈၵဝ်လူဝ်ႇမဵဝ်းၼႆႉ ၶဝ်သမ်ႉမေႃလႃႇ လၵ်းသမႃးၸိူဝ်းၼႆႉၵေႃႈ ၼႆဝႃႈ။ ၸိုင်သမ်ႉမေႃလႃႇ ၵဝ်ၵေႃႈလူဝ်ႇၸၢင်ႈသူၸဝ်ႈၵိူတ်ႇလုၵ်ႈဢွၼ်ႇၵူၺ်းသေ သူၸဝ်ႈသမ်ႉဢမ်ႇမေႃႁႃႉၼႆဢႃႈ။ မေႃ မႄႈလဵင်ႉသထေး ၼႆဝႃႈ။ ဢၼ်လုၵ်ႈဢွၼ်ႇသူၸဝ်ႈၵိူတ်ႇၸိူဝ်းၼၼ်ႉလူး ႁိုဝ်လႃႇ ၼႆဝႃႈ။ သူၸဝ်ႈဢဝ်ၵိူတ်ႇဢႃႈ။ ၼၼ်ႉတႄႉ မႄႈယိင်းမၼ်းၵေႃႈ မႄႈယိင်းၵိူတ်ႇၵူၺ်း ႁဝ်းၵူၼ်းၸၢႆးၼႆႉ ဢမ်ႇသဵင်ႁႁင်း ၼႆဝႃႈ။ ဢေႃႈ ယူႇဝႃႈလႄႈ ၸၢင်ႈလၵ်းသမႃးၶဝ်ၵိူတ်ႇၸွႆႈၼႃႇ ဢမ်ႇၸႂ်ႈႁွႆးၼေႃႈ ၼႆလႄႈ မၼ်းၵေႃႈဝႃႈ မႃးမွၵ်ႇထိုင်ၽူဝ်ဝႃႈ ဢမ်ႇၸႂ်ႈဝႃႈ သူၶႂ်ႈဝႃႈၼႆ ၽူဝ်မၼ်းၵေႃႈၵိူတ်ႇၵူၺ်းဝႃႈ ဝႃႈၼၼ်ႁႃႉ ဝႃႈၼၼ်။ ဝႃႈၼၼ်ၵေႃႈ သူမႃးၵေႃႈ သူၵိူတ်ႇယဝ်ႉၼေႃႈ ၼႆလႄႈ ၵမ်းၼႆႉ ၼၢႆးသထေးၵေႃႈ လႆႈ 10 လိူၼ်မႃး ၼွင်မၢၼ်းလူင် လႆႈ 10 လိူၼ်ၵိူတ်ႇမႃး။ မိူဝ်ႈမၼ်းတေၵိူတ်ႇၼၼ်ႉ သမ်ႉၼႆ ၵမ်းၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼၼ်ႉ သမ်ႉႁွင်ႉၽူဝ် မိူဝ်ႈၵႂႃႇလုမ်းဢႃႈ မေးၵေႃႈတေၵိူတ်ႇလႄႈလႄႈ မေးၵေႃႈတေၵိူတ်ႇလႄႈလႄႈ တိုၵ်ႉမၼ်းၼိုင်ႈ ၵိူတ်ႇလုၵ်ႈသွင်ၵမ်းသၢမ်ၵမ်းၼၼ်ႉၼႃႇ။ တိုၵ်ႉၼႃႈမီႇတႃမိုင်ၼၼ်ႉၼႃႇ မၼ်းၵေႃႈပႂ်ႉႁိုင်ထႅင်ႈဢိတ်းၼိုင်ႈ ဢဝ်ထမ်ႇမၼႆႉ ၼႃႇႁႃႉ ပေႃးႁၼ်မုင်ႈႁၼ်ၵေႃႈ ႁူဝ်လွၼ်လႄႈ မၢၵ်ႇမႃးၽိတ်းၽိတ်းဢႃႈ ပိူၼ်ႈႁွင်ႉမိူဝ်းႁူဝ်ဝႃႈ ဢႃးလူဝ်း မၼ်းႁိပ်ႈၼႃႇၵေႃႈ မိူဝ်းႁူဝ် သမ်ႉမၼ်းၼႆဝႃႈ ၵႂႃႇမိူဝ်းလုမ်းဝႃႈ မိူဝ်းဝႆးဝႆးဝႃႈ ၼႆဝႃႈ။ ပိူၼ်ႈၵေႃႈ ၶိင်းၼႃႈၶိင်းသထေးၵေႃႈ ၶုၼ်လုၵ်ႈဢွၼ်ႇၵႂႃႇ လုၵ်ႈဢွၼ်ႇၵေႃႈ လမ်းၸွမ်းလဵဝ်။ လုၵ်ႈဢွၼ်ႇၵေႃႈ လမ်းၸွမ်းလဵဝ်ဢႃႈ မၼ်းၸႂ်ႈဝႃႈ လမ်းၼေႃႈ တႃႇလၢင်း ၸႂ်ႈမၼ်းလႅၼ်ႈၵိူတ်ႇၸွမ်း။ ၶိင်းသထေးၵေႃႈ ဝႅၼ်ၵေႃႈ ႁိူၼ်းၵႂႃႇၼႆၼႃႇ လုၵ်ႈဢွၼ်ႇၵေႃႈ လၼ်ႇဢွၵ်ႇၸွမ်းလင်ႁေလႄႈ ၵမ်းၼႆႉ ပိူၼ်ႈၵေႃႈ ႁွင်ႉမွၵ်ႇဢႃႈ ၵိူတ်ႇယဝ်ႉၶႃႈ ဝႅၼ်မႆႈၸႂ်ၶႃႈ ပေႃႈသထေးၼႆ ၵူၼ်းမိူင်းလုမ်းလႃးၼၼ်ႉၼေႃႈ။ ပေႃးၸဝ်ႈလုင်းႁိူၼ်းမႃး ၵေႃႈၵိူတ်ႇၸွမ်းၵမ်းလဵဝ်ယဝ်ႉ ဝႃႈၼႆဝႃႈ။ ဢေႃႈ ဝႃႈၼႆၼႆႉ မိူဝ်ႈၽႅဝ်ၵႃႈႁၢင်ႈၵႆႁေႃ မိူဝ်ႈဢုပ်ႇပၼ် ၶိူဝ်းၵႃႉၶိူဝ်းၶၢႆ ၵေႃႈႁဵၼ်းၸွမ်းၶိုင်ႈၶၢႆႁၢင်ႈ လႄႈ ၵမ်းၼႆႉ တေႃႇၶိုၼ်းပွၵ်ႈဝၢႆႇသၢႆႇၶိုၼ်းမႃး တီႈႁိူၼ်းတီႈယေး ၵမ်းၼႆႉ တေႃႇမႃးၵႂၢင်ႈၸတ်းတႃႇ သႂ်ႇၸိုဝ်ႈလုၵ်ႈၸၢႆးမၼ်း ၵွပ်ႈပိူဝ်ႈမိူဝ်ႈတေၵိူတ်ႇၼၼ်ႉ ၸဝ်ႈၶုၼ်ႁေႃၶမ်းႁွင်ႉၼၼ်ႉၼႃႇ လႄႈ တၢင်ႇပၼ်ၸိုဝ်ႈ တၢင်ႇပၼ်ၸိုဝ်ႈလုၵ်ႈၸၢႆးမၼ်း ႁွင်ႉဝႃႈႁိုဝ်လႃႇၼႆ သုယႃႇၸႃႇတဝႃႈ ၸိုဝ်ႈမၼ်း ယႃႇၸႃႇၼႆႉ ပဵၼ်ၶိူဝ်းၶုၼ်ႁေႃၶမ်းၼေႃႈ ၵိူတ်ႇပဵၼ်ၶုၼ် သုယႃႇၸႃႇတ ၼႆဝႃႈ ၸိုဝ်ႈၼႆႉ။ ယဝ်ႉ သုယႃႇၸႃႇတၼႆႉၵေႃႈ ယႂ်ႇမႃးၵမ်းၼႆႉၼေႃႈ။ ပေႃးယႂ်ႇမႃး ၶႄႇၶျွင်ႈႁႂ်ႈၶႃႈ ၵမ်းၼႆႉ ဝၢႆးၼၼ်ႉ လႆႈထႅင်ႈၶူပ်ႇပီပၢႆဝႆႉ ၼၢႆးသထေးသမ်ႉ မၢၼ်ႈထႅင်ႈဝႃႈၼေႃႈ။ မၢၼ်ႈထႅင်ႈၵေႃႉယဝ်ႉဝႃႈ ၼၼ်ႉၼေႃႈ လၢတ်ႈထိုင်ၽူဝ်မၼ်း ဢမၢၼ်ႈယဝ်ႉဝႃႈ ဢူၺ်းၸၢႆးၶဝ် ႁဝ်းမၢၼ်ႈထႅင်ႈယဝ်ႉဝႃႈ ၼႆဝႃႈ။ သူမၢၼ်ႈၵေႃႈ သူၵိူတ်ႇမိူၼ်ၼင်ႇသူဝႃႈၼၼ်ႉၼႃႇ လၵ်းသမ်ႉမႃး ဢမ်ႇလႆႈၸွႆႈၼၼ်ႉၼႃႇ သူ ဢမ်ႇလႆႈမႆႈၸႂ်သင်လႄႈၼႃႇ။ မၢၼ်ႈလႆႈထႅင်ႈဢဝ် 10 လိူၼ် ၵမ်းၼႆႉ ၽိူဝ်ႇလႆႈ 10 လိူၼ်မႃးယဝ်ႉၼႆ တိုၵ်ႉႁႃၵိူတ်ႇဢႃႈ ၼႆၵေႃႈ တိုၵ်ႉႁႃၵိူတ်ႇဢႃႈ ပိူၼ်ႈဢမ်ႇထုၵ်ႇၼီႈၶဝ်ဢႃႈ ပိူၼ်ႈထုၵ်ႇၼီႈ ပိူၼ်ႈဢဝ်မႃးတႅၼ်းဝႃႈ ပိူၼ်ႈဢဝ်မႃးတႅၼ်းၼီႈဝႃႈ ၼမ်ၵဝ်ႇ 5 ပျႃးဝႆႉ ပိူၼ်ႈမႃးတႅၼ်းၼီႈ 5 ပျႃးဝႃႈ ၵမ်းၼႆႉ လႄႈ ၵမ်းၼႆႉ ဢၢႆႈၶွင်မဵဝ်းပိူၼ်ႈၵိူတ်ႇလုၵ်ႈ ပိူၼ်ႈၵိူတ်ႇလႆႈလုၵ်ႈလူးၼေႃႈ ဢၢႆႈမႃးယူႇၵႃႈၼွၵ်ႈႁွင်ႈတႅၼ်းၼီႈဝႃႈ ပေႃႈသထေး ပေႃႈသထေး ၶႃႈမႃးတႅၼ်းၼီႈၶႃႈ ၶႃႈမႃးတႅၼ်းၼီႈ 5 ပျႃးၶႃႈ ပေႃႈသထေး တေဝႃႈမႄႈၵေႃႈ တိုၵ်ႉၵိူတ်ႇၼႃႈတႃလႅင် ထမ်ႇမၼႆႉ တိုၵ်ႉမိူင်ႇဢိုဝ်ႉမိူင်ႇဢႃႉ မၼ်းၵေႃႈဢမ်ႇၸၢင်ႈၽႃႈမႄႈမၼ်း ဢမ်ႇဢဝ်ဢၢႆႈဢိူဝ်ႈ ၺႃႇမၼ်းၼႆႉ ဢမ်ႇဢဝ်ဢႃႈ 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 မိူဝ်းလႃႈ မိူဝ်းလႃႈ ဢမ်ႇဢဝ်ဢႃႈ ဢမ်ႇဢဝ်ဢႃႈ ၺႃႇမၼ်းဢႃႈ ၺႃႇမၼ်းဢႃႈ ၼႆဝႃႈ ၺႃႇမႂ်းယဝ်ႉၵွၼ်ႇၼႃႇၶႃႈ ဢမ်ႇဢဝ်ဢႃႈ 5 ပျႃးၵေႃႈ တိုၼ်းမႄႈ ၺႃႇမႂ်းဢႃႈ ၺႃႇမႂ်းဢႃႈ ၼႆဝႃႈ ၺႃႇတႃႇမႂ်းယဝ်ႉဢႃႈ ၼႆဝႃႈ လႄႈ ၵမ်းၼႆႉ ပေႃးဢၢႆႈလုၵ်ႉႁိူၼ်းၵႂႃႇၵေႃႈ ၼၢႆးသထေးၵေႃႈ ၵိူတ်ႇလုၵ်ႈမႃးၼႆၵမ်းလဵဝ် ၵိူတ်ႇဢဝ်ၵမ်းၼႆႉ ပေႃးဝၢႆးမႃးယႂ်ႇမႃး ယႂ်ႇမႃးၵမ်းၼႆႉ မႃးၵႂၢင်ႈၸတ်းတႃႇပၼ်ထႅင်ႈၼႃႇၼေႃႈ။ ႁွင်ႉဝႃႈႁိုဝ်လႃႇၼႆၵေႃႈ ပိူၼ်ႈမႃးတႅၼ်းၼီႈလႄႈ ပေႃးလႆႈယိူၼ်ႉတူဝ်မၼ်းဢဝ်ၺႃႇမၼ်းၼႃႇ ႁွင်ႉဝႃႈ သုၺႃႇၼဝႃႈ။ သုၺႃႇၼသထေးဝႃႈ ၵမ်းၼႆႉ သုၺႃႇၼသထေးၼႆဝႃႈ ၺႃႇမၼ်းၼၼ်ႉၼေႃႈ။ ယဝ်ႉ ၵမ်းၼႆႉ ႁိုဝ် မႃးလႆႈထႅင်ႈပီပၢႆ မႃးမၢၼ်ႈထႅင်ႈဝႃႈ မႃးလူၵ်ႈၵႆႇမၢၼ်ႈၵၼ်ၼေႃႈ။ ၵႆႇမၢၼ်ႈၼႃႇႁေ လႆႈမႃးထႅင်ႈပီပၢႆ ၼၢႆးသထေးလူင် သမ်ႉမၢၼ်ႈထႅင်ႈၼႆၼေႃႈ။ ပေႃးဝႃႈမၢၼ်ႈထႅင်ႈၼႆၵေႃႈ လႆႈလိူၼ်ၼိုင်ႈ လႆႈ 2 လိူၼ် လႆႈ 4 လိူၼ် 6 လိူၼ် 8 လိူၼ် 10 လိူၼ် တေလႆႈယဝ်ႉၼႆ ၵမ်းၼႆႉ ၼၢႆးသထေးၵေႃႈ တေၵိူတ်ႇလုၵ်ႈဢႃႈ ပိူၼ်ႈဢဝ်မႃးလႄႇဝႃႈ။ ၵမ်းၼႆႉ ပိူၼ်ႈဢဝ်မႃးလႄႇ ၵႆႇႁိူၼ်းၶဝ်ၼၼ်ႉ ၸိုဝ်ႈမၼ်းဝႃႈ ၼၼ်ႇတႃႉၼႆဝႃႈ၊ ၸိုဝ်ႈဝႃႈ ၼၼ်ႇတႃႉဝႃႈ။ ၵမ်းၼႆႉ ႁဵတ်းၼၼ်ယဝ်ႉ ၵိူတ်ႇယဝ်ႉဝႃႈ။ ဢၢႆႈၵေႃႈ မႃးလႄႇႁိူၼ်းၶဝ် လႆႈၵိူတ်ႇယဝ်ႉ။ ပေႃးၵိူတ်ႇယဝ်ႉၼႆၵေႃႈ ဢၢႆႈၵေႃႈ မိူဝ်းယဝ်ႉဝႃႈ။ လႄႈ တွင်းဝႃႈ ယႂ်ႇမႃး ၵမ်းၼႆႉ ၵႂၢင်းၸတႃႇ ပၼ်သႂ်ႇၸွမ်းၸိုဝ်ႈလႃႈ သုၼၼ်ႇတရႃႉဝႃႈ ၸိုဝ်ႈမၼ်းၼႆႉ သုၼၼ်ႇတရႃႉသထေး ၼႆဝႃႈ။ ပေႃးလွင်ႈတၢင်းႁၢင်ႈလီၼႆႉတႄႉ ၵၢၼ်သုၼၼ်ႇတရႃႉၼႆႉ သထေးမူတ်းဢိူဝ်ႈ။ သုၺႃႇၼၵေႃႈ ဢမ်ႇပေႃးႁၢင်ႈလီ၊ သုယႃႇၸႃႇတၵေႃႈ ဢမ်ႇပေႃးႁၢင်ႈလီ၊ ၵူၺ်းၵႃႈ ဢမ်ႇႁၢင်ႈလီၵေႃႈ လုၵ်ႈသထေးၼၼ်ႉၼေႃႈ။ ယႂ်ႇမႃးယဝ်ႉ ၵမ်းၼႆႉ သထေးလူင် ပုင်ၸႂ်မီး တင်းတႃသႂ်သၢမ်ၸၢႆး သွႆႈပၼ်ႁၢႆးသၢမ်ၼေႃႇ ႁၢင်ႈၵႅၼ်ႇထွၼ်သၢမ်တေႃႇ တႃလုၵ်ႈမိူင်းမိူင်း တႃလုၵ်ႈမွင်းမွင်း တႃလုၵ်ႈမၢင်မၢင်ယဝ်ႉ ၼႆႉ ၸွင်ႇဝႃႈသေၶႃႈ တွၼ်းၶျုၵ်ႈယဝ်ႉ လုၵ်ႈမၼ်းသထေးလႃႉ ပုင်ထွၼ်သၢမ်ၼေႃႇ ၶုၼ်ၸၢႆးၼႆႉ သုယႃႇၸႃႇတ သုၺႃႇၼ သုၼၼ်ႇတရႃႉ ပဵၼ်တင်းၵူၼ်းၼႃးလီၵေႃႈ ၽီတဵင်ပဵၼ်ၸွႆး ၼႂ်းပီဝၼ်းငၢႆးၵေႃႈ သုင်မႃးဝၼ်းပၢၼ် လဝ်ႈငၢၼ်းတွၼ်းၵႄႈၵေႃႈ ၼေႃႇသႅင်ၼုမ်ႇသႅင်ႁၢႆးလုၵ်ႈၸဝ်ႈ ဝၼ်းၶိုၼ်းပီၼႃႈလႄႈ တႃသႂ်ၵွၼ်ႇၵွၼ်ႇ သၢမ်ဝၼ်းၵေႃႈ ယွတ်ႈၸွမ်းၸၢႆးသၢမ်ၼေႃႇ ႁၢင်ႈၵႅၼ်ႇၼႃႇတွၼ်းသၢင်ႈတေႃႇ တႃလုၵ်ႈမွင်းမွင်းယဝ်ႉ ၵျႃႉၵေႃႈၵျႃႉယဝ်ႉ။ ပီႈဢၢႆႈလူင်ၶဝ် ႁွင်ႉဝႃႈ သုယႃႇၸႃႇတ၊ ပီႈဢၢႆႈၵၢင် ႁွင်ႉဝႃႈ သုၺႃႇၼ၊ ၼႃႈၼွင်ႉပၢႆ ႁွင်ႉဝႃႈ သုၼၼ်ႇတရႃႉ။ ႁႃႈၵႅၼ်ႇထူၼ်ႈသၢင်ႇတေႃႇ မီးလုၵ်ႈၸၢႆးသၢမ်ယဝ်ႉၼေႃႈ။ ယႂ်ႇမႃးၸွမ်းပီလီ မႃးၸွမ်းဝၼ်းတၼ်း မႃးၸွမ်းယၢမ်းတၼ်း မႃးၸွမ်းလိူၼ် မီးမိူၼ်ပျွင်လႄႈ ပဵၼ်ဢတၢင်းတၼ်းၸႂ် သထေးၵေႃႈ ဢၼ်ၼႃႇ ႁႂ်ႈသၢမ်မွၵ်ႇၸွႆႈ ႁွမ် ပဵၼ်တၢင်းတၼ်းၸႂ် သထေးမွၵ်ႇငႃႇၼူၼ်းသၢမ်တုမ်ႇမေႃႈ တုမ်ႇမီး တင်းပီတင်းၼွင်ႉလႄႈ ယႂ်ႇထိုင်ထူၼ်ႈမႃးယဝ်ႉ။ ယႂ်ႇမႃး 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 ၵမ်းၼႆႉၼေႃႈ။ သုၺႃႇၼၵေႃႈ ယႂ်ႇမႃး၊ သုယႃႇၸႃႇတၵေႃႈ ယႂ်ႇမႃး၊ သုၼၼ်ႇတရၵေႃႈ ယႂ်ႇမႃး၊ ယႂ်ႇမႃး သိုဝ်ႈၽႂ်သိုဝ်ႈမၼ်း ၵမ်းၼႆႉ ၵမ်းၼႆႉ ၶဝ်ပီႈၼွင်ႉသၢမ်ၵေႃႉၼႆႉ သုတ်းသီႇပီႈၼွင်ႉၵၼ်တႄႉႁေ ၵျႃႉၼႃႇႁေ။ ၵမ်းၼႆႉ ဢသၢၵ်ႈပီႈယႂ်ႇၵေႃႈ ယႂ်ႇၵႂႃႇ၊ ၼွင်ႉၵၢင်ၵေႃႈ ယႂ်ႇၸွမ်း၊ ၼွင်ႉပၢႆၵေႃႈ ယႂ်ႇထႅင်ႈၼႆ။ ၶဝ်ထႅင်ႈမႂ်း မႂ်းထႅင်ႈၵေႃႈ ယႂ်ႇၵၼ် ၵေႃႈယႂ်ႇတင်းမႂ်း မႂ်းယႂ်ႇလမ်းၵဝ်လူင်ၵႂႃႇတိၵ်းတိၵ်းၼႆၵေႃႈ ၵမ်းၼႆႉ ထိုင်မႃး ပီႈယႂ်ႇၶဝ်ၼႆႉ 14 15 မႃး၊ ၼွင်ႉၸၢႆးၶဝ် 13 14 မႃး၊ ၼွင်ႉၸၢႆးပၢႆၶဝ် 12 13 ၵပ်းတၢၼ်ၸပ်းၵၼ်ၵႂႃႇလွႆးလွႆးၼႆ။ ၵမ်းၼႆႉ မၢင်ထိုင်မႃး ပီႈယႂ်ႇလူင်ၶဝ်ၵေႃႈလႆႈ 18 19 ယဵပ်ႇၶဝ်ႈ 20 ယဝ်ႉလူး။ ၼွင်ႉပႃႈ ၼွင်ႉၵၢင်ၶဝ် 17 18 19 တေႁၢမ်ႈလႆႈလႆႈယဝ်ႉလူး။ ၼွင်ႉၸၢႆးပၢႆၶဝ် 17 18 တေလႆႈလႆႈယဝ်ႉလူး။ ၵမ်းၼႆႉ ပဵၼ်မၢဝ်ႇၼူၺ်းၼူၺ်း ပဵၼ်မၢဝ်ႇၼၢႆးၼၢႆး ပဵၼ်မၢဝ်ႇၼူၺ်းၼူၺ်း ပဵၼ်တီႈတူၺ်းသၢဝ် ပဵၼ်တီႈမႄႈႁၢင်ႈၶဝ်တူၺ်း ပဵၼ်တီႈမႄႈမၢႆႈၶဝ်တူၺ်း။ ၽႂ်ၵေႃႈဝႃႈ ဢလႃႇ ၶႂ်ႈလႆႈႁဵတ်းတႄႉ ၶႂ်ႈႁႂ်ႈလုၵ်ႈပႂ်ႉၸႂ်သထေးၵေႃႈယဝ်ႉၼႆ။ လုၵ်ႈၸၢႆးၸဝ်ႈသထေးၼႆႉ မီးပဵၼ်သၢမ်ဝၢဝ်ႇ ဝၢဝ်ႇဢၼ်ၵေႃႈ ပၢႆပိူၼ်ႈၼႆႉ တင်းႁၢင်ႈလဵၵ်ႉၼႃႇၼႆ ၵူၺ်းၵႃႈ တင်းႁၢင်ႈလီတႄႉ ဢလူဝ်း မၼ်းၸဝ်ႈႁၢင်ႈလီၼႃႇ။ သုၼၼ်ႇတရသထေးၼႆႉ ၼႃႈၵေႃႈၸိုၼ်ႈ တႃၵေႃႈသႂ် ၸႂ်ၵေႃႈပျေႃႇ လၢတ်ႈတေႃႇပိူၼ်ႈၵေႃႈမေႃ ၵႃႈၵႃႈလႄႈ လဵၼ်ႈပိူၼ်ႈၼႆႉၵေႃႈ ပေႃးတေလူင်းႁိူၼ်းပိူၼ်ႈမႃးၼႆႉ ပိူၼ်ႈဝႃႈ ၸူမ်းၵွၼ်ႇလႄႈ ၵမ်းၵွၼ်ႇလႄႈ မူႇ ၶိုၼ်းထႅင်ႈၵွၼ်ႇလႄႈ ၵိၼ်ၼႆႉၵွၼ်ႇလႄႈ ၵိၼ်ၼႆႉ ၵိၼ်တႃႉၵွၼ်ႇလႄႈၼႆ တေလူင်းႁိူၼ်းပိူၼ်ႈမႃးလႄႈ တေႃႇပိူၼ်ႈတေပၼ်လူင်းႁိူၼ်းမႃးၼေႃႈ။ ဢၼ်ပဵၼ်ၼွင်ႉပၢႆၶဝ်ၼႆႉ ပေႃးလႆႈၵႂႃႇလႄႇပီႈလႄႇၼွင်ႉ ယဝ်ႉ ယၢႆႈၶဝ်တႄႉတႄႉ ဢေႃႈ မိူဝ်းၶႃႈ ပႃႈလွႆပီႈလွႆၼႆၵေႃႈ ဢေႃႈ မိူဝ်းလွႆးလွႆးၶႃႈ ၸဝ်ႈလၢၼ်ဢိူဝ်ႈ ပိူၼ်ႈၼႆၵေႃႈ ၵမ်းၼႆႉ ၶဝ်ဝႃႈ ၼႆတႄႉ ယဝ်ႉ ၼွင်ႉပၢႆၶဝ်ၼႆၵေႃႈ မေႃၵေႃႈ မေႃလၢတ်ႈတေႃႇပိူၼ်ႈၼႃႇ တၢၼ်ႇဝႃႈၸဝ်ႈပႃႈဝႃႈ တၢၼ်ႇဝႃႈၸဝ်ႈလုင်းဝႃႈ တၢၼ်ႇဝႃႈၸဝ်ႈၼၢႆးဝႃႈ တၢၼ်ႇဝႃႈ ၵေႃႉၼႆႉၵေႃႉၼၼ်ႉဝႃႈ မေႃလၢတ်ႈတေႃႇပိူၼ်ႈၼႃႇလူး။ ၵေႃႉလဵၵ်ႉမၼ်းၵေႃႈ ဢေႈၼွင်ႉဢိူဝ်ႈဝႃႈ ဢေႈဢၢႆႈၼွင်ႉဢိူဝ်ႈဝႃႈ ဢေႈပီႈဢိူဝ်ႈဝႃႈ ဢၢႆႈပီႈဢိူဝ်ႈဝႃႈ ၼႆမေႃၼႃႇ။ တီႈလူင်းႁိူၼ်းမႃး ပိူၼ်ႈၵေႃႈသဵလၢႆဢႃႈ ၼွင်ႉပၢႆၶဝ်ၼႆႉတႄႉ ဢူဝ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉပႅတ်ႈမူတ်းၼေႃႈ။ သွင်ၵေႃႉပီႈဢၢႆႈမၼ်းတႄႉ ႁၵ်ႉၵေႃႈႁၵ်ႉၵၼ်တၢၼ်ႇဝႆႉၵေႃႈ ၶဝ်ပဵၼ်သထေးၶဝ်မီးၼႃႇ ၵမ်းၼႆႉ လႄႈဝႃႈ ၵမ်းၼႆႉ ၶႃၽူဝ်မေးၼႆႉ ၸင်ႇမႃးဢုပ်ႇဢူဝ်းၵၼ်ၼေႃႈ။ ၵမ်းၼႆႉ ၶႃၽူဝ်မေးမႃးဢုပ်ႇဢူဝ်းၵၼ် မိူဝ်ႈလဵဝ်ၼႆႉ ႁႃမီးလုၵ်ႈၸၢႆးယဝ်ႉ မီးလုၵ်ႈၸၢႆးမႃးယဝ်ႉ လႆႈၵိၼ်ဢဝ် လႆႈၵိၼ်ယင်းလုၵ်ႈယိင်း။ မိူဝ်ႈလဵဝ်ၼႆႉ ပေႃးဢမ်ႇၵႂႃႇလုၵ်ႈယိင်းပိူၼ်ႈမႃး ၸႂ်ႉၵိၼ်ၼႆႁႃႉ တေလႆႈၸႂ်ႉၵိၼ်ယဝ်ႉ ႁဝ်းတေႁဵတ်းႁိုဝ်သူ လူဝ်ႇႁဝ်းၶဝ်တေ ၼႃႇ ႁိူၼ်းတႃယေးၶဝ်မီးႁိုဝ် ၶိုၼ်းၵေႃႈ ပီႈၼွင်ႉလႄႇတူၺ်း လဵဝ်တူၺ်းႁိုဝ် မၼ်းၵေႃႈ ႁွင်ႉမႄႈယိင်းမႃးလႄႇ ၶိုၼ်းႁဝ်းၼႆႉ ၵေႃႉလႂ် ထုၵ်ႇတႃမႃးၸႂ်ၼႆၵေႃႈ ထုၵ်ႇဝႆႈဢဝ်လႄႈ ၶိုၼ်းသႅတ်ႉမင်ႇၵလႃႇ သွင်ႇဢဝ်ႁိုဝ် ၶဝ်တိုၵ်ႉပၢၵ်ႇၵၼ်ၼႆၼေႃႈ။ တေႁိုဝ်သူဝႃႈ တေႁိုဝ်သူဝႃႈ လုၵ်ႈၸၢႆးႁဝ်းၼႆႉ မီးပဵၼ်သွင်သၢမ်ၵေႃႉ ၵေႃႉလႂ်လႄႈ ၽၢႆႇလုၵ်ႈၸၢႆးႁဝ်းၵေႃႈ ပဵၼ်ယိင်းၶဝ်ၼႆလႄႈ လူဝ်ႇဢဝ် လုၵ်ႈပႂ်ႉပၼ်ႁႂ်ႈၵႂႃႇသွင်ၵေႃႉယဝ်ႉသူ။ ၼႆတႄႉ ဢၢႆႈၸၢႆးၶဝ်ၼႆႉၵေႃႈ မဵဝ်းၵႃႈၵၢၼ်ၵူၼ်းၸၢႆးၼႆႉၵေႃႈ ဢဝ်ၸႂ်ၶဝ်ဝႃႈၼႆ မၼ်းၼမ်ၸဵပ်းၼၼ်ႉၸႂ်ၶဝ်သူၶႃႈယဝ်ႉ။ ပေႃးဢဝ်မေးမႃးပၼ်ၶဝ် ပေႃးဢမ်ႇမႅၼ်ႈၸႂ် ပေႃးၶဝ်ၽႅၼ်မႃး ၶဝ်သမ်ႉတေၵႂႃႇလႄႇၵႂႃႇၵႃႉယဝ်ႉ။ ပေႃးၵၢၼ်လႆႈမႃး မႄႈယိင်းမႅၼ်ႈဝႃႈတႃႉ ၶဝ်သမ်ႉတေဢွၵ်ႇလႄႇဝၢၼ်ႈလႄႇမိူင်းပႅတ်ႈဢႃႈ။ သူၶဝ်ၼမ်ယၢပ်ႇဝႆႉ ၶဝ်သမ်ႉမီးပႂ်ႉၶဵဝ်ဝႆႉ ယၢပ်ႇၼႃႇ။ ပေႃးလုၵ်ႈၸၢႆးႁဝ်းၵႂႃႇ ၵေႃႈလုၵ်ႈၸၢႆးႁဝ်း ပဵၼ်ၽႂ်ယူႇဝႆႉ ၵေႃႈၽႂ်ယူႇ မိူဝ်ႈလဵဝ်ၼႆႉတႄႉ လဵဝ်လႄႈ ၸဝ်ႈၶဝ်ဝႃႈ ၶိုဝ်းဝႃႈ ၶိုၼ်းၶဝ်ၵႂႃႇႁႃၵႂၢႆးၶဝ် ၸၢႆးဢိူၺ်း သူၵေႃႈ ပေႃးၼၼ်ၵေႃႈ လၢတ်ႈပၼ်ၶဝ်လႄႈ ၵမ်းၼႆႉ လၢတ်ႈပၼ်လုၵ်ႈၸၢႆးသွင်ၵေႃႉၼႃႇ။ ဢၢႆႈဢိူၺ်း သူသွင်ၵေႃႉၼႆႉ တေႁႃသွၵ်ႈႁႃ သွၵ်ႈဝႃႈႁႃမေးမႃး ႁဝ်းပဵၼ်သထေးလူင်ယဝ်ႉလူး ၵႂႃႇႁႃမႃးလႄႈ ပေႃးႁဝ်းလူႇလႆႈ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ႁဝ်းပေႃးမေႃၵႃႉမေႃၶၢႆ တေႃႇၵၼ်လႄႈ မေႃႈ ၸႂ်ႈၵႂႃႇႁႃလႄႈ ႁႃမေးၽႂ်မေးမၼ်းလႄႈ ၵွင်ႉမႅၼ်ႈႁဝ်းၼႆႉၵေႃႈ တေထၢမ်ၵၼ် ၼႆၵေႃႈမႆႈ ပေႃးၼၼ်ၵေႃႈ သူႇယႃႇၸႃႇတႃႉၵေႃႈ ၵႂႃႇႁႃၼၢင်းတၢင်းႁွင်ႇ၊ သူႇၺႃႇၼႃႉၵေႃႈ ၵႂႃႇႁႃၼၢင်းတၢင်းၸၢၼ်း။ ဝၢၼ်ႈတၢင်းၸၢၼ်းၵေႃႈ မီးသၢဝ်လိူင်ၼႃႇၼႆလူး၊ ဝၢၼ်ႈတၢင်းႁွင်ႇၵေႃႈ သၢဝ်လိူင်ၼႃႇၼႆလူး။ ၵမ်းၼႆႉ မၼ်းၵေႃႈ သူႇယႃႇ သူႇယႃႇၸႃႇတႃႉၵေႃႈ ၵႂႃႇတႄႉ ၵႂႃႇတဝ်ႈ ႁႃမီးၼႃႈတၢင်းႁွင်ႇၼႆၼေႃႈ၊ ႁႃႁႃသွၵ်ႈသွၵ်ႈ ဝႃႈႁႃတဝ်ႈၼေႃႈ။ ယိင်းၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ၊ ၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ၊ ၵေႃႉလႂ်ၵေႃႉလႂ်ၵေႃႈ မႃးထၢမ်ႁဝ်းလႄႈတီႈ။ သထေးၶဝ် ပေႃးသူပႆႇမီးမေး ပေႃးသူပႆႇမီးၵူႈႁၵ်ႉၵေႃႉပႅင်း ႁဝ်းတႄႉ ပေႃးမွင်းသူ ၶမ်ႈတေႃႇမိူင်းလႅင်း ပေႃးဢမ်ႇလႆႈဝႄႈၵေႃႈ မႃးထၢမ်ႁဝ်းလႄႈတီႈၼႆ။ ၵူၼ်းႁၵ်ႉတႄႉ ၼမ်ၸႃႉၵႂႃႇ သူႇယႃႇၸႃႇတႃႉၵေႃႈ သွၵ်ႈသွၵ်ႈတဝ်ႈတဝ်ႈ ၵႂႃႇၺႃးမႄႈယိင်းၵေႃႉၵဝ်ႇၵေႃႈမႆႈ ဢၼ်ၼၼ်ႉ ထုၵ်ႇတႃမႃး ၸႂ်လၢတ်ႈၵမ်းလႂ်ၵေႃႈ သိင်ႇဝႃႈၵူၼ်းယွမ်း ယွမ်းဢၼ်ၼၼ်ႉၵေႃႈၼေႃႈ။ လႄႈဝႃႈ ဢႃႈ ၵေႃႉၼႆႉ မႅၼ်ႈၸႂ်ဝႃႈၼႆလႄႈ မႃးမွၵ်ႇပေႃႈမွၵ်ႇမႄႈမၼ်းၼေႃႈ မွၵ်ႇပေႃႈမႄႈႁဝ်းၶႃႈ ၵမ်းၼႆႉ ၶႃႈၵႂႃႇၺႃးယဝ်ႉ ယင်းဝႃႈ ၼၢင်းၼိုင်ႈၵေႃႉၼိုင်ႈ ပဵၼ်ယူႇဝၢၼ်ႈတၢင်းႁွင်ႇ ၼၢင်းၵႅမ်ႈၶွင်တႃ ၼႃႈၶၢဝ်ၶဝ်ဝႃႈ တီႈမၼ်းၵေႃႈ ၶႅမ်ႉၼႃႇႁႃႉ တိုၵ်ႉပဵၼ်သၢဝ် တိုၵ်ႉပဵၼ်သၢဝ် တိုၵ်ႉၶၢဝ်သူႇလွတ်ႈၶႃႈယဝ်ႉ ၼႆ။ ဢူႈမႄႈၵေႃႈ ၵႂႃႇထၢမ်ဢဝ်ယဝ်ႉ ၵႂႃႇထၢမ်ဢဝ် ၵႂႃႇဢီးမင်ႇၵလႃႇ ၵိၼ်ၶႅၵ်ႇယဝ်ႉ ၵမ်းၼႆႉ သူႇယႃႇၼႃႉ သမ်ႉၵႂႃႇလႆႈတၢင်းၸၢၼ်းၼေႃႈ သမ်ႉၵႂႃႇလႆႈတၢင်းၸၢၼ်း ၼႆၵေႃႈ ၵႂႃႇၶၼၢတ်ႈထူဝ်းၸၢၼ်းၼႆႉ ထုၵ်ႇတႃမႃးၸႂ်ဝႆႉလႄႈ ဢဝ်တႄႉၵမ်းၼႆႉၼေႃႈ ၵႂႃႇလႆႈတၢင်းၸၢၼ်းၼႆႉယဝ်ႉ ၼႆၵေႃႈ သူႇယႃႇၸႃႇတႃႉ ဢဝ်မေးတၢင်းႁွင်ႇၼႃႇ သူႇယႃႇၼႃႉၼႆႉ ဢဝ်မေးတၢင်းၸၢၼ်းၼႃႇ ဝၢၼ်ႈႁွင်ႇလႄႈဝၢၼ်ႈၸၢၼ်းၼႆႉ တေၵႆၵၼ်မွၵ်ႈၵႃႈႁိုဝ်ၼေႃႈ ၼေႃႈ တေပေႃးၵႆၵၼ် လူင်လူင်လၢင်လၢင် တေႃႇဝႃႈ တေမီး ဢဝ်ဝႃႈ ၸၢမ်ႇတႅၵ်ႇၸႂ် မီးမွၵ်ႈ ယင်းလႃႈ ယင်းမူၼ်ႈၼႆႉၵေႃႈ လဵၼ်ႈၵႃးလီ ၵႂႃႇႁဵတ်းၵႂႃႇလႆႈၼႃႇ ဝၢၼ်ႈၶဝ်ၼၼ်ႉ ၶဝ်ၶႅၼ်ႇၵၼ်ၼၼ်ႉဢေႃႈ။ ႁဵတ်းၼၼ်ယဝ်ႉ ၵမ်းၼႆႉ မႃးယူႇလူၺ်ႈၵၼ် လီမူၼ်ႈၵေႃႈ မႃးယူႇလူၺ်ႈၵၼ် မူၼ်ႈၼႆႉ ပေႃႈမႄႈၶဝ်ၼႆႉ တေလပ်းတႃလိုမ်းမိူဝ်း ၵမ်းၼႆႉ ၼႆဝႃႈ ၽွင်းၶဝ်ပီႈၼွင်ႉ မႃးၸုင်ၵၼ်ဢဝ်လူးၼေႃႈ သၢမ်ၵေႃႉ ဢၢႆႈၵေႃႉ ဢၢႆႈ ဢၢႆႈၵေႃႉပၢႆၼၼ်ႉ တေပႆႇလႆႈမေး သူႇၼၼ်ႇတရႃႉၼၼ်ႉ ဢေႃႈ သူႇၼၼ်ႇတရႃႉၼၼ်ႉ တေပႆႇလႆႈမေး မၼ်းတေပဵၼ်ဝႃႈဝႃႈ ဢႃးလူဝ်း မၼ်းၵေႃႈႁၢင်ႈဢီႈၵျၢင်ႉဢေႃႈ။ ၵမ်းၼႆႉ ပေႃႈမႄႈမႃးတႅၵ်ႇပၼ် ၶူဝ်းၶွင်ပၸ်ႉၸေးၼေႃႈ ၼႆဝႃႈ သူပီႈၼွင်ႉသၢမ်ၵေႃႉၼႆႉ တေပၼ်သူၽဵင်ႇၽဵင်ႇ ပၼ်သူ တၢၼ်ႇၵၼ်မူတ်း တၢၼ်ႇမီးမေး မီးမေး လႄႈ ၵႄႈႁႄႉတႃၵၼ် ၵေႃႈလႆႈပၼ်သူ တေၶူပ်းၵႂႃႇၵႅပ်ႉတႅၵ်ႇၶိုင်ႈသူ လၢႆႁိုဝ် ဝၢႆးၼႆႉၵေႃႈ တေတႅၵ်ႇၶိုင်ႈၶိုင်ႈ ပေႃးၵေႃႈတႅၵ်ႇၸိူင်ႉၼၼ်ၵေႃႈ မီးၸိူင်ႉသင် မီးၼမ်ၼႃႇ ၵေႃႈယႃႇ ၵေႃႈယႃႇ မီးၸိူင်ႉၵႄႈၵၼ်ၼႃႇ ဝၢႆးဢူႈမႄႈ မီးယဝ်ႉဝႃႈၼႆ ၽႂ်ၽၢၼ်ၵႂႃႇၵေႃႈ ယႃႇပေယွၼ်းၵိၼ်ၵေႃႉဢၼ်မီးၼႃႇ ယႃႇပေၶူးၵေႃႉဢၼ်မီးၼႃႇ လွင်ႈတၢင်းၶမ်းၼႆႉတႄႉ ပဵၼ်မၢၵ်ႇတႃပေႃႈမႄႈပၼ်ဝႆႉသူပီႈၼွင်ႉယဝ်ႉ ယႃႇပေၸႂ် ၵူတ်ႉၸႂ်ၺိဝ်ႉတေႃႇၵၼ်ထႅင်ႈတင်းၼႃႈၼႃႈ။ တဵမ်ၵူႈသမ်ႇၵူႈပိူင်ယဝ်ႉၼႆ။ ဢၼ်ၼႆႉတႄႉ ၸႂ်ႁဝ်း ပေႃႈၵေႃႈပဵၼ်ပေႃႈပဵၼ်မႄႈၵေႃႈ ၸႅၵ်ႇသဵင်ႈသဵင်ႈယဝ်ႉ။ ဢၢႆႈၼွင်ႉပၢႆၼႆႉ ပေႃးဝႃႈမႂ်းပႆႇပဵၼ်ႁိူၼ်းပဵၼ်ယေးၵေႃႈ ဢဝ်ႁိူၼ်းပေႃႈမႄႈ။ ဢၼ်ပဵၼ်ပီႈဢၢႆႈလူင်ၵေႃႈ ၶိုၼ်းမိူဝ်းယူႇဝၢၼ်ႈႁွင်ႇလႄႈ၊ ဢၼ်ပဵၼ်ပီႈဢၢႆႈၵၢင်ၵေႃႈ မိူဝ်းယူႇဝၢၼ်ႈၸၢၼ်းလႄႈ၊ မိူဝ်းတႄႇၼႃႈႁိူၼ်းတႃယေးတႄႇသႅင်လႄႈ၊ တႄႇလၢၼ်ႉတႄႇသႅင် ႁင်းၽႂ်မၼ်းလႄႈ၊ ႁဝ်းတေပၼ်တၢၼ်ႇတၢၼ်ႇၵၼ်မူတ်းလႄႈ ပၼ်မူတ်းတႄႉၵေႃႈၼႆ ႁႂ်ႈမေႃၶၢႆၼႃႈ၊ ႁႂ်ႈမေႃၵႃႉမေႃၶၢႆ သိုဝ်ႉၽႂ်သိုဝ်ႉမၼ်းၼႃႈ။ ၸၢင်ႈ ႁႂ်ႈၵႃႉ ႁႂ်ႈၶၢႆလီလီၼႃႈ။ ၼႆ ပေႃႈမႄႈမႃးသင်ႇပၼ်ၶဝ် ႁႂ်ႈၶၢႆဢၼ်ၼႆ ႁႂ်ႈၶၢႆပိူၼ်ႈၶႂ်ႈလႆႈၼႃႈ။ ၶႂ်ႈၶၢႆပိူၼ်ႈၸိူၵ်ႈၼၼ်ႉၼႃႇ၊ ပေႃးပိူၼ်ႈၶႂ်ႈလႆႈယႂ်ႇၶၢႆၼႃႇ၊ ပေႃးပိူၼ်ႈၸိူၵ်ႈယႂ်ႇၶၢႆၼႃႇ၊ ပေႃးပိူၼ်ႈမႃးၶၢႆလႆႈသိုဝ်ႉဢၼ်ၶႂ်ႈလႆႈၼႃႇ၊ ပေႃးဢမ်ႇၶႂ်ႈလႆႈယႃႇပေသိုဝ်ႉၼႃႇ။ ၼႆ ပေႃႈမႄႈလႆႈသင်ႇဝႆႉၸိူင်ႉၼႆၼႃႇ မႂ်းၼေႃႈ။ ၶူဝ်းဢၼ်ပိူၼ်ႈၶၢႆၶၢတ်ႇ 3 ပီ ၵမ်းၼႆႉ ၶႂ်ႈလီ ယႃႇပေသိုဝ်ႉ ယႃႇပေသိုဝ်ႉသဵင်ႈႁဝ်းၼႃႇ။ မီးငိုၼ်းၼႃႇ ယႃႇပေသိုဝ်ႉဝူဝ်းၶဝ်မဝ်ၼႃႇ၊ မီးၶဝ်ႈၼမ် ယႃႇပေလဵင်ႉၵူၼ်းၶၢၼ်ႉယူႇႁိူၼ်းၼႃႇ၊ တွင်းၵႂၢမ်းပေႃႈၵႂၢမ်းမႄႈၼႃႇ ဢၢႆၶဝ် ၶဝ်သွၼ်သူ တႄႉဝႃႈ ပေႃႈမႄႈၶဝ်သွၼ်ဝႆႉ မီးငိုၼ်းၼႃႇ ယႃႇလဵင်ႉၶဝ် ၽူၵ်ႈၶဝ်မဝ်ၼႆႉ ၶဝ်မဝ်ပဵၼ်လူင် ၶဝ်ၵေႃႈမီးတူဝ်မႃးလႄႈ မီးၶဝ် ယႃႇလဵင်ႉၵူၼ်းၶၢၼ်ႉယူႇႁိူၼ်း ၼႆဝႃႈ ယႃႇပေလဵင်ႉၵူၼ်းၶၢၼ်ႉၵႂႃႇႁိူၼ်းၼႃႇ။ ယဝ်ႉ ၵမ်းၼႆႉ ၽူၵ်ႈၶူဝ်းၼႆႉ ပေႃးပိူၼ်ႈၶၢႆ ၶၢႆလႆႈ 3 ပီ ယႃႇယိုဝ်းယႃႇ လႆႈလၢတ်ႈမႃးယဝ်ႉ ဢဝ်ပီႈၼွင်ႉဢဝ်တွင်းမူတ်းလႄႈၼေႃႈ တွင်းယဝ်ႉ ၼႆၵေႃႈ ၵမ်းၼႆႉ ဝၢၼ်ႈႁိုင်ၼၢၼ်းမႃး ၵူႈမႄႈၶဝ်ၵေႃႈ လပ်းတႃလိုမ်းမိူင်းဝႆႉ တီႈသထေး ၶၼႃႇသထေး ပိူၼ်ႈသထေးသွင်လင်ယဝ်ႉ မၼ်းၵေႃႈပဵၼ်ၼွင်ႉၸၢႆးပၢႆ ပိူၼ်ႈဢမ်ႇမီး ပႆႇမီးမေးလူးၼေႃႈ။ မၼ်းဝႃႈ ဢႃႈ မဵၼ်ႁၢင်ႈဢေႈ ဢူႈႁဝ်းလၢတ်ႈဝႆႉဝႃႈ ပေႃးမီးငိုၼ်းၼမ် ယႃႇသိုဝ်ႉဝူဝ်းၶဝ်မဝ် မီးၶဝ်ႈၼမ် ယႃႇလဵင်ႉၵူၼ်းၶၢၼ်ႉယူႇႁိူၼ်း ပေႃးၶူဝ်း ပိူၼ်ႈၶၢႆၶၢတ်ႇ 3 ပီ လီတႃႇလႂ် ယႃႇသိုဝ်ႉသႂ်ႇသႅင်ၼႆ ၶဝ်တေႁႆႈတႄႉလႃႈ ပဵၼ်ႁိုဝ် ဢဝ်ၵႂၢမ်းတႄႉလႃႈ ၼႆဝႃႈ။ မၼ်းဢဝ်ငိုၼ်းၼႆႉ ၵႃႈမီးၵႃႈမၼ်းဢႃႈ ႁႆႈဝူဝ်းၶဝ်မဝ်မႃး မႃးသိုဝ်ႉသိုဝ်ႉဢႃႈ ႁႆႈမႃးမူတ်းဢႃႈ ပဵၼ်ႁိုဝ် ၼႆဝႃႈ။ ႁၢင်ႈမီးၸႂ်မိူၼ်ပိူၼ်ႈယူႇ ၼႆဝႃႈ။ ၵမ်းၼႆႉ မီးၶဝ်ႈၼမ်ၼႃႇ ၶဝ်ႈသမ်ႉမီးၼမ်ၼႃႇ ယႃႇလဵင်ႉၵူၼ်းၶၢၼ်ႉယူႇႁိူၼ်းၼႃႇ မၼ်းၵေႃႈႁႃထၢမ်ပိူၼ်ႈဝႃႈ ပေႃးပႆႇၸႂ်ႈၵူၼ်းၶၢၼ်ႉၼႆ တေဢဝ်မႃးႁႂ်ႈၶႅၵ်ႇဝႃႈ။ မိူဝ်ႈလႂ်လႆႈၶၢၼ်ႉၼႃႇ ၸင်ႇပႆဢဝ်မႃးႁႂ်ႈၶႅၵ်ႇၼႆ။ တႃႇထၢမ်ဝႃႈ ၸွင်ႇသူၸဝ်ႈၶၢၼ်ႉၼႆဝႃႈ ပႆႇပေႃးၶၢၼ်ႉဝႃႈ ထၢမ်ဝႃႈ ၽႂ်ၵေႃႈပႆႇပေႃးၶၢၼ်ႉ ထၢမ်ဝႃႈ ၽႂ်ၵေႃႈၶၢၼ်ႉ သမ်ႉမႃးၺႃးၵူၼ်းၶၢၼ်ႉတႄႉ ၵမ်းၼႆႉ ၵူၼ်းၶၢၼ်ႉဢဝ်မႃးၵေႃႈ ဢဝ်မႃးၵိၼ်ၵေႃႈ ဢဝ်ၶႅၵ်ႇမႃး ၶႅၵ်ႇၵူၼ်းၶၢၼ်ႉၼႃႇ မီး 200 ဝႃႈ ဢဝ်မႃးယူႇႁိူၼ်းၼႆႉ ၶႅၵ်ႇ 200 ၶႅၵ်ႇ 200 ၼႆႉ ၶၢၼ်ႉတႄႉ ဢႃးလူဝ်း လူၺ်ႈၸိူဝ်းၶႅၵ်ႇၸိူဝ်းၼႆႉတႄႉ မီးၵႃႈလႂ် ၶၢၼ်ႉၼႆႉတႄႉ ဢႃးလူဝ်း ၵိၼ်ယဝ်ႉ ၼွၼ်းၸဝ်ႉ လုၵ်ႉလႃႈ ၽၢမ်ႇတူပ်း ငူပ်ႉၽၢႆႇ ငူပ်ႉၽၢႆႇ ၼမ်ႉသုၵ်ႈ မိုဝ်းသုၵ်ႈ ၵိၼ်ၶဝ်ႈ မၼ်းၵေႃႈႁဵတ်းလဵင်ႉတိၵ်းတိၵ်း ဢႃးလူဝ်း ဢူဝ်း ပလွင်ႈၶၢၼ်ႉၼႆႉ ၶၢၼ်ႉထိုင်တီႈဢႃႈ ၼေႃႈ ၵႃႈၶီႈယမ်ႉၼဵင်ႈဝႃႈၼႆ ၵႃႈၶီႈၵေႃႈၼဵင်ႈ ၶီႈဢႃႈ ၶီႈၵေႃႈႁူးလွင်ႈႁိူၼ်းဢႃႈ ၼဵင်ႈ ၶၢၼ်ႉၼဵင်ႈဝႃႈ လုၵ်ႈၽႆးၵပ်းႁႄႉၵွၼ်ႇ ပၢႆလုၵ်ႈၽႆးၵပ်းႁႄႉၵွၼ်ႇ ၶၢၼ်ႉၼႆႉ ၼင်ႈၼႆႉ ဢဝ်ၵူၼ်းဢႃႈ ၶမ်ႁူးလွင်ႈလီငၢမ်းၼႆႉၵေႃႈ ပၼ်ဢွၵ်ႇလွႆးလွႆး လုၵ်ႈၽႆးၵပ်းႁႄႉၵွၼ်ႇဝႃႈ ၼဵင်ႈဢႃႈ ၶီႈၵေႃႈၼဵင်ႈဢႃႈ ၶၢၼ်ႉပဵၼ်ၸႂ်ၶူဝ်းၼႆဝႃႈ မႃးသႂ်ႇသႂ်ႇမၼ်းၵေႃႈ ၸႂ်ႈၵေႃႈမႆႈၶူဝ်း ဢၼ်ၼၼ်ႉ သိုဝ်ႉမႃးသႂ်ႇသႅင်ဢၼ်ၼၼ်ႉ ၶၢတ်ႇဝႆႉ ပိူၼ်ႈၶၢႆ 3 ပီ ၶိုၼ်ႈယိုၼ်းၶၢတ်ႇ မၼ်းသိုဝ်ႉမႃးသႂ်ႇဝႆႉႁႂ်ႈငၢမ်း မႃးသႂ်ႇဝႆႉတႂ်ႈလၢင်းဢၼ် ပဵၼ်ပပ်ႉပဵၼ်ၽေး ပဵၼ်ပိတ်ႉပဵၼ်ၽေးလၢႆလၢႆ။ ၽႂ်မႃးတူၺ်းၵေႃႈ ၶူဝ်းဢမ်ႇၶၢတ်ႇ ၽႂ်ၵေႃႈၵၼ်ၼႃႇ၊ ၽႂ်မႃးတူၺ်းၵေႃႈ ၶူဝ်းမွတ်ႇ ၽႂ်မႃးတူၺ်းၵေႃႈ ၶူဝ်းၽင်ႇ ၽႂ်မႃးတူၺ်းၵေႃႈ ၶူဝ်းဢမ်ႇလီလူး ၸိူဝ်းၼႆႉ ဝႃႈၼႆလႄႈ ၽႂ်ၵေႃႈမႃးဢဝ်။ တေဝူဝ်းမၼ်းၵေႃႈ ပွႆႇၵႂႃႇ ၶဝ်ပဵၼ်ဝူဝ်းၶဝ်မဝ် ၵမ်းၵႂႃႇၶၢႆၵေႃႈဢမ်ႇၶၢတ်ႇ ၵမ်းၵႂႃႇၸၼ်ၵိၼ်ၽဝ်ႇဢႃႈမိူၼ် ၵမ်းၵႂႃႇၵိၼ်ၸၼ်ၵိၼ်သိူဝ်ႈပိူၼ်ႈ ပေႃးၸၼ်ၵိၼ်ၽဝ်ႇမၼ်းသိူဝ်ႈပိူၼ်ႈ ပိူၼ်ႈသမ်ႉတွႆႇၵိၼ်ၼႆ သႂ်ႇသႂ်ႇမႃးလႄႈ ႁၢႆၵႂႃႇ။ ဝူဝ်းၶဝ်မဝ်ၵေႃႈ ပိူၼ်ႈတွႆႇၵိၼ်ၵပ်းၶဝ်မူတ်းယဝ်ႉဝႃႈ။ ၼႆဝႃႈၼႆ။ ၵမ်းၼႆႉ တေႁဵတ်းၶဝ်ႈႁဵတ်းၽၵ်းလဵင်ႉၶႅၵ်ႇၵေႃႈ မၼ်းဢမ်ႇ တေၵႂႃႇႁႃၽိုၼ်းၵေႃႈသမ်ႉ မၼ်းဢမ်ႇၶီႈၶၢၼ်ႉၼႃႇ လူးၼေႃႈ။ သဝ်းၶိုၼ်းၵႂႃႇ ပိူၼ်ႈမႃးၶူၼ်ႉ ပိူၼ်ႈၶၢႆ 3 ပီ ဢမ်ႇၶၢတ်ႇၼႆ ဢဝ်ၶိုၼ်းမႃးႁဵတ်းၽိုၼ်းၼႆလႄႈ ဢဝ်မႃးႁုင်မႃးမိုဝ်ႉမႃးၵႅင်လဵင်ႉၶႅၵ်ႇမၼ်းၵေႃႈလႆႈ ၶဝ်ႈၵေႃႈဢမ်ႇမီး။ ဢေႃႈ ၼႆဝႃႈ ဢၼ်ဢူႈၶဝ်မႄႈၶဝ်လၢတ်ႈဝႆႉမႃးၼႆႉ ၼိုင်ႈဢၶျၢၵ်ႈ ယႃႇပေသိုဝ်ႉၶူဝ်းပိူၼ်ႈၶၢႆ 3 ပီ ဢမ်ႇၶၢတ်ႇ ယႃႇသိုဝ်ႉသႂ်ႇသႅင်ႁႃႉ ဢၵျွင်းဝႃႈမၼ်းၽင်ႇ ဢၵျွင်းဝႃႈမၼ်းမွတ်ႇ ဢၵျွင်းဝႃႈပိူၼ်ႈၶႂ်ႈလႆႈတႄႉ မၼ်းၵိုတ်းဝႆႉ ႁူႉယဝ်ႉ ၵမ်းၼႆႉႁူႉယဝ်ႉ ဝႃႈ ဢေႃႈ သွင်ဢၶျၢၵ်ႈ မီးငိုၼ်းတၢၼ်ႇလႂ်ၵေႃႈ ယႃႇသိုဝ်ႉၶဝ်ႈမဝ် ဢၵျွင်းဝႃႈၵႂႃႇၶၢႆပၼ်ပိူၼ်ႈတၢင်ႇတီႈ ဢမ်ႇၶၢတ်ႇထႅင်ႈလႄႈ မီးပိူၼ်ႈႁႅမ်ၵိၼ်ၵူၺ်းႁွႆး ၼႆၵေႃႈဢမ်ႇလီၼေႃႈႁွႆး ဝႃႈ သၢမ်ဢၶျၢၵ်ႈမႃး မီးၶဝ်ႈၼမ်ယႂ်ႇလဵင်ႉၵူၼ်းၶၢၼ်ႉယူႇၼႂ်းႁိူၼ်းဝႃႈ ဢၵျွင်းဝႃႈၶဝ်ၶီႈပေႃးဢမ်ႇၸဵတ်းၵူၼ်ႈႁွႆး ၶီႈပေႃးဢမ်ႇၼိုင်ႁွႆး ၶၢၼ်ႉတႄႉလူးဝႃႈၶဝ်ၼႆႉ ဢမ်ႇပဵၼ်တႄႉ ဢၵျွင်းဝႃႈၼႆႁၢင်ႈမႃးႁွႆး ဢၵျွင်းဝႃႈၸၢင်ႈၵိၼ်ၵႂႃႇသဵင်ႈၵႂႃႇတီႈတီႈႁွႆး ပေႃးပဵၼ်ၼႆ ဢႃႈ ၵေႃႈၵေႃႈပေႃးၵႂႃႇၼႆ ဝႃႈၼႆလႄႈ ၵမ်းမၼ်းၵေႃႈၸႂ်ႉပိူၼ်ႈမိူဝ်းၼႃႇ ၵမ်းၼႆႉ သူၸဝ်ႈမိူဝ်းၶႃႈလႃႈ မိူဝ်းႁိူၼ်းၵေႃႈႁိူၼ်းမၼ်းၶႃႈလႃႈ။ ၼႆဝႃႈ ၶၢၼ်ႉမိူဝ်းမႃး ဢၢႆႈၼွင်ႉဢိူၺ်း ၼႆဝႃႈ ဢဝ်ၶၢၼ်ႉမိူဝ်းဢႃႈ ၼႆဝႃႈ ဢဝ်လူး မိူဝ်းတိုၼ်းပဵၼ်လႆႈဢႃႈ ပဵၼ်လႆႈ ဢဝ်ၶၢၼ်ႉမိူဝ်းၼႃႇ ဢဝ်ယဝ်ႉ ၼႆဝႃႈ ပေႃးၶၢၼ်ႉမိူဝ်းတီႈႁိုဝ်လႃႇ ၸၢင်ႈႁိုဝ်ၼႆ ပေႃးမီးငိုၼ်းၵေႃႈ ၸၢင်ႈပိူၼ်ႈႁၢမ်ႁဝ်းမိူဝ်းလႄႈ ၼႆဝႃႈ ပေႃးၼၼ် ၵေႃႈလူဝ်ႇၶၢႆႁိူၼ်းၼႆလူး ၼႆၼႆ မၼ်းၵေႃႈဢမ်ႇၸႂ်ႈ ၵူၼ်း 200 ၼႆႉ သမ်ႉႁၢမ် ၸၢင်ႈပိူၼ်ႈႁၢမ်မိူဝ်း ၼိုင်ႈၵေႃႉၼၼ်ႉ သမ်ႉႁၢမ်ၵေႃႈ သီႇၶၼ် သီႇၶၼ်ၼႆၵွၼ်ႇၼေႃႈ။ ပွင်ၵႆႇဢိတ်းၵေႃႈ ၼမ်ဢိတ်း ပွင်ၵီႇၵေႃႈ ပွင်ၸမ်ဢိတ်းၵေႃႈ ၵီႇဢိတ်းၼႆၼႃႇ။ ႁၢမ်ၸၢင်ႈပိူၼ်ႈႁၢမ်မႃး ၵႆႉႁိူၼ်းမၼ်းမိူဝ်းၵွၼ်ႇၼႃႇ ႁၢမ်မႃးၵူၼ်းၶၢၼ်ႉမိူဝ်း ၸၢင်ႈပီႈၼွင်ႉမႃးႁၢမ်ပႃးႁႂ်ႈဢဝ် ၶိုၼ်းမႃး ၶၢႆႁိူၼ်းမၼ်းၼႆႉ ၼႆၵေႃႈ ႁိူၼ်းမၼ်းၵူႈပွၵ်ႈၵေႃႈ မၼ်းမႃးၵႂႃႇယဝ်ႉ ၶၼၢတ်ႈႁၢင်ႈဝႃႈ သၢမ်ပျႃးၶႂၢႆးၼႆႉ ႁူႉႁိူၼ်းၵေႃႈ ႁိူၼ်းမၼ်းသွင်ၸၼ်ႉၼႆႉ ႁိူၼ်းလူင်ၼေႃႈ သၢမ်ပျႃးၶႂၢႆးႁၢင်ႈဝႃႈၼႆ ၶၢႆလီငၢမ်းငၢမ်း မၼ်းၵေႃႈသိုဝ်ႉၵိၼ်ၶဝ်ႈၵိၼ်ၽၵ်း ၵမ်းၼႆႉ မီးႁိူၼ်းမီးယေး မိူဝ်းၶႅၵ်ႇပီႈဢၢႆႈတၢင်းႁွင်ႇၵေႃႈဢမ်ႇႁပ်ႉ မိူဝ်းၶႅၵ်ႇပီႈဢၢႆႈတၢင်းၸၢၼ်းၵေႃႈဢမ်ႇႁပ်ႉ မၼ်းၵေႃႈလႄႇပႆလႄႇမႃး လႄႇပႆလႄႇမႃး ၵမ်းၼႆႉ တေဝႃႈၵႂႃႇႁႃၶိုၼ်ႈၵူၺ်ၽူဝ်ယႃႈပိူၼ်ႈမႃး မၼ်းဢမ်ႇမီးယၢင်ႇငဝ်ႈႁိုဝ် ၵမ်းၼႆႉၼေႃႈ မၼ်းမီးငိုၼ်းမီးၶမ်းသင်ယဝ်ႉၼႃႇ ၵမ်းၼႆႉ ဢလူဝ်း တေႁိုဝ်ၼႆၼႆ ပေႃးလွင်ႈလႅတ်းလႆႈသုတ်း ပေႃးလွင်ႈလၵ်းလႆႈသုတ်းဢႃႈ ပေႃးလွင်ႈႁၢင်ႈလီလႆႈသုတ်းဢႃႈ မီးႁၢင်ႈမႄႈသၢဝ်ၶဝ်တႄႉ ၶႂ်ႈၵဝ်းမၼ်းၼေႃႈ ၵွႆးဢူႈမႄႈပိူၼ်ႈဝႃႈတႄႉ ယႃႇပေဢဝ် ပေႃးသူၵႂႃႇဢဝ်သူၼၼ်ႉ တြႃးသထေး ပေႃးၼႆတႄႉ မီးယူႇၸၢင်ႈၽၢၼ် တူၺ်းလူး ပေႃႈမႄႈပၼ်ၶူဝ်းၶွင်ၼႆႉ တင်းပီႈဢၢႆႈၶဝ်ၼႆႉ တင်းမၼ်းၼႆႉ ပဵင်းပဵင်းမိူၼ်မိူၼ်ၵၼ်မူတ်းယဝ်ႉ။ မိူဝ်ႈလဵဝ်ၼႆႉတႄႉ လိူဝ်ၵႂၢမ်းပေႃႈမႄႈ ၼၼ်ႉၼႃႇ သိုဝ်ႉၵေႃႈ ဢမ်ႇလီသိုဝ်ႉမၼ်း သိုဝ်ႉမၼ်းလႄႈ ဢမ်ႇလီဢဝ်မၼ်းဢဝ်။ မိူဝ်ႈလဵဝ်ၼႆႉ ဢဝ်ပဵၼ်ၵူၼ်းငဝ်ၸွၼ်းၸွၼ်းၼႆလႄႈ ၼွၼ်းၵိၼ် ၵိၼ်တီႈႁဵတ်းၶႅၵ်ႇတီႈယူႇၼႆႉ ပီႈဢၢႆႈလူင်ၵေႃႈဢမ်ႇႁပ်ႉမၼ်း ပီႈဢၢႆႈၵၢင်ၵေႃႈဢမ်ႇႁပ်ႉမၼ်း။ ပေႃးဢဝ်မၼ်းၼႆႉ ပဵၼ်ၵူၼ်းၽၢၼ်တၼ်းတႄႉ ၽႂ်ယႃႇပေဢဝ် ၽႂ်ယႃႇပေၸိူၵ်ႈမၼ်းၼႆ ပိူၼ်ႈလၢတ်ႈလုၵ်ႈႁၢင်ႉလုၵ်ႈသၢဝ်ပိူၼ်ႈ ပိူၼ်ႈလၢတ်ႈလုၵ်ႈမၢႆႈပိူၼ်ႈမူတ်းယဝ်ႉလူး။ မၼ်းၸၢင်ႈၵႃႈလႂ်ၵႃႈလႂ် ႁၢင်ႈလီၵေႃႈဢမ်ႇလႆႈဢဝ်ယဝ်ႉ။ ၼမ်ႉမၼ်းထူၼ်ႈၼႃႇ မၼ်းၸဵၼ်းၸၢင်ႈၵေႃႈမႃး ဢေႃႈ ဢၵျွင်းဝႃႈ လိူဝ်ၵႂၢမ်းပေႃႈမႄႈၸီႉသင်ႇ လိူဝ်ၵႂၢမ်းပေႃႈမႄႈသွၼ်ပၼ် ဢၵျွင်းဝႃႈ မၼ်းလႆႈၸႂ်ႉၸိူင်ႉၼႆ ၵဝ်ၼႆႉတေႁိုဝ်ၼေႃႈ ၼေႃႈၼႆ ဝူၼ်ႉပႆဝူၼ်ႉမႃး မၼ်းၵေႃႈဢမ်ႇၸၢင်ႈၸဵၼ်းၸႃးသင် ၵမ်းၼႆႉ ပတ်ႉဢွၵ်ႇမိူဝ်းႁိူၼ်းပီႈဢၢႆႈလူင်မၼ်းၼႃႇ ၵမ်းၼႆႉ ၶူင်းၵေႃႈယွၵ်းၼႃႇ ၸီႉပိူၼ်ႈ ၶူင်းၵေႃႈယွၵ်း ပတ်ႉယွတ်ႈၶိုၼ်ႈႁိူၼ်းမိူဝ်း မႃးယၢင်ႇဢၢႆႈ ဢေႃႈ ၶဝ် ၶဝ် မႃးႁဵတ်းၶႅၵ်ႇပီႈဢၢႆႈႁဝ်းဢေႃႈ။ ပေႃႈမႄႈႁဝ်းလၢတ်ႈဝႆႉမူတ်းယဝ်ႉဢၢႆႈ၊ တႃႇတေဝႃႈလဵင်ႉၵၼ်ၵႂႃႇဝၼ်းတႃႇပၢႆးမိူဝ်းပၢၼ်ၼႃႈၼႆႉ ဢမ်ႇလူဝ်ႇထၢမ်ဢွင်ႈၵီႈၼႆႉမႃး။ ၽႃႈဝႆႉမီး ယႃႇပေယွၼ်းႁဝ်းလႃႈ၊ ၶူဝ်းၶွင်မီး ယႃႇပေယွၼ်းႁဝ်းလႃႈ၊ ယွၵ်းၵေႃႈယွၼ်းမႂ်း လီၵေႃႈယွၼ်းမႂ်း ယႃႇပေယွၼ်းၵၼ်၊ ပေႃႈမႄႈလၢတ်ႈဝႆႉယဝ်ႉ။ ဢမ်ႇဢဝ်ၵႂၢမ်းပေႃႈမႄႈ တေဢဝ်ၵႂၢမ်းၽႂ်မႂ်းဝႃႈ၊ မႂ်းၵေႃႈပၼ်မိူၼ်ႁဝ်း ႁဝ်းၵေႃႈပၼ်မိူၼ်မႂ်းလူး၊ ပေႃႈမႄႈပၼ်ႁဝ်းၼႆႉ ၶူဝ်းမၢၵ်ႇၶႅင်ႈမႅင်ႇၶိုင်ႈၵၼ်လူး မႂ်းဝႃႈဢၢႆႈ။ မႂ်းၶွင် ပိူၼ်ႈဝႃႈ ၶူဝ်းၶၢႆဢမ်ႇၶၢတ်ႇ 3 ပီ လီတႃႇလႂ် ယႃႇသိုဝ်ႉသႂ်ႇသႅင် မႂ်းၶႂ်ႈႁဵတ်းလႄႈ ယႃႇသိုဝ်ႉသႂ်ႇလၢၼ်ႉ မႂ်းၶႂ်ႈႁဵတ်းလႄႈ ၵူၼ်းၶၢၼ်ႉ ယႃႇပေလဵင်ႉၶဝ်ၼႂ်းႁိူၼ်း ၶွင်မႂ်း ၸဝ်ႈၸႂ်ၵႂႃႇႁွင်ႉမႃးလဵင်ႉတူၺ်းလႄႈ ဝႆႉၼေႃႈ မီးငိုၼ်းယႃႇသိုဝ်ႉ သမ်ႉပေႃးၶဝ်မဝ် မႂ်းႁႆႈတူၺ်းလူး ဢၼ်လႂ်ၵေႃႈ မႂ်း ၵိူဝ်ၵႂၢမ်းပေႃႈမႄႈၼႆႉ ပဵၼ်ၼႆဢၢႆႈဢိူဝ်ႈ ပဵၼ်ၵူၼ်းထွမ်ႇၵႂၢမ်းပေႃႈမႄႈၼႆႉ ၽၢၼ်ၸၼ်ႉၼၼ်ႉ ပဵၼ်ၼႆ မႂ်းဝႃႈဢၢႆႈ ပေႃႈမႄႈဝႃႈၼႆႉ လီထွမ်ႇ မႂ်းဢမ်ႇထွမ်ႇ တႃမႂ်းသွမ်ႇၸီးဝိတ်ႉ မႂ်းယႃႇမႃးတီႈႁိူၼ်းၼႆႉ မႂ်း မၼ်းလဵင်ႉၵၼ်လႆႈဢၢႆႈဢိူဝ်ႈ။ ၸႂ်ႈဢိူဝ်ႈ ပီႈဢၢႆႈဢိူဝ်ႈ ပီႈဢၢႆႈ ၶႃႈၵေႃႈဢမ်ႇဝႃႈ မႃးယွၼ်းၶူဝ်းယွၼ်းလဵင်းဢမ်ႇၸႂ်ႈ၊ ၶႃႈတေမႃးယွၼ်းပုၼ်ႈယွၼ်းသိုဝ်ႈၵေႃႈဢမ်ႇၸႂ်ႈ၊ ဢၼ်ၼၼ်ႉဢမ်ႇၸႂ်ႈဢိူဝ်ႈ။ ၶႃႈၵေႃႈမႃးပိုင်ႈၵုင်ႇပိုင်ႈမုၼ်ပီႈဢၢႆႈႁဝ်းလႄႈ ႁႂ်ႈလႆႈၼွၼ်းႁိူၼ်းၼွၼ်းတေႃႇတေႃႇတၢၼ်ႇတၢၼ်ႇၼႆႉ ႁႂ်ႈလႆႈၵိၼ်ၶဝ်ႈၸိူင်ႉၼႆဢေႃႈ။ မႂ်းမၵ်ႉသင်ဢႃႈၵွႆးၼႆႉဢႃႈ။ ၶႃႈမၵ်ႉၶဝ်ႈ မၵ်ႉၽူႈ မၵ်ႉၽႆး မၵ်ႉၼႆႉဢေႃႈ။ ဢမ်ႇပဵၼ်သင် ႁိူၼ်းႁဝ်းၼႆႉ တေလဵင်ႉမႂ်းၶဝ်ႈလႄႈၼမ်ႉ ၽၵ်း ပေႃးဝႃႈမဵင်ႈၽႆးၽူႈ မႂ်းယွၼ်းၵိၼ်ႁိူၼ်းပီႈဢၢႆႈမႂ်းတင်းၸၢၼ်းၼုၼ်ႉ ႁိူၼ်းၵဝ်ၼႆႉ ဢမ်ႇလဵင်ႉလႆႈ။ ပီႈဢၢႆႈၵၢင်မႂ်းၼၼ်ႉ ႁိူဝ်ႈလဵင်ႉလႄႈ ၽႆးၽူႈ မဵင်ႈ ပေႃးမႂ်းလူဝ်ႇၵိၼ်ၽူႈၵိၼ်ၽႆးၵိၼ်မဵင်ႈ မႂ်းလႅၼ်ႈမိူဝ်းပုၼ်ႉၼႃႇ ပေႃးမႂ်းတွင်ႉပႆၶဝ်ႈၵိၼ်ၵႃႈၼႆႉ ဝႃႈၼႆ ၵမ်းၼႆႉၵေႃႈ ပဵၼ်ၼင်ႇၶႃႈ ပေႃးပီႈဢၢႆႈဝႃႈၼၼ်ၼေႃႈ ၶႃႈၸူဝ်းမႃးၼႆ မၼ်းၵေႃႈမိူဝ်းၼွၼ်းႁိူၼ်းပီႈဢၢႆႈမၼ်း မိူဝ်းၼွၼ်းႁိူၼ်းပီႈဢၢႆႈမၼ်း ၵွႆးၵႃႈ ပီႈဢၢႆႈၵေႃႈဢမ်ႇပၼ်ႁူမ်ႇၽႃႈၵေႃႈ သိူဝ်ႈၵေႃႈဢမ်ႇလႆႈသိူဝ်ႈ ႁူမ်ႈၵေႃႈဢမ်ႇလႆႈႁူမ်ႈ မွၼ်းႁူဝ်ၵေႃႈဢမ်ႇလီ ၵေႃႈတေဝႃႈလႆႈၵိၼ်ၶဝ်ႈ လႆႈၵိၼ်ၽၵ်း လႆႈၵိၼ်ၼမ်ႉ မၼ်းၵေႃႈၵိၼ်ၼႃႇၵႂႃႇ မိူဝ်း ၶႂ်ႈၵိၼ်ဢုမ်ႇဢူဝ်ႈ လုတ်ႇၽႆးၵႂႃႇမိူဝ်း ဢၢႆႈၶိဝ်းၺႃႇၼႃႇပုၼ်ႉၼႃႇ မၼ်းၵေႃႈၶတ်းၸႂ်လႄႈ လူင်းမိူဝ်းတီႈပိူၼ်ႈ ဢၢႆႈမၼ်းလႆႈၵႆၵၼ်ၼႆၵေႃႈ ထွမ်ႇထွမ်ႇၶိုၼ်းၼႆၼေႃႈ ဝႃႈလူင်းမိူဝ်းၵမ်းၼႆႉ မႃးမႃးဢၢႆႈ ဢေႃႈ ၶႃႈမႃးယွၼ်းၵိၼ်ၽူႈၵိၼ်ၽႆး ၵိၼ်ၼႆႉ ၵိၼ်ပီႈဢၢႆႈႁဝ်းၶႃႈဢေႃႈ မႂ်းမၵ်ႉဝႃႈ မၵ်ႉဢေႃႈ မႂ်းတင်းၽၢၼ်မႂ်း ၵိၼ်မၼ်းၵိၼ်ၽၢၼ်မႂ်းဢဝ်လႆႈ ၵူႈမႄႈဝႃႈ မႂ်းၶႂ်ႈထွမ်ႇ မႂ်းႁႂ်ႈတႃသွင်သီႇလႄႈ ပိူၼ်ႈဝႃႈ မႂ်းၶႂ်ႈဢဝ်ၵႂၢမ်း ၶၢၼ်ႉၶၢတ်ႇ 3 ပီလီ ယႃႇသိုဝ်ႉသႂ်ႇလၢၼ်ႉ ယႃႇလဵင်ႉၵူၼ်းၶၢၼ်ႉသႂ်ႇႁိူၼ်း မႂ်းယႃႇသိုဝ်ႉဝူဝ်းၶဝ်မဝ် မႂ်းလိူဝ်ၵႂၢမ်းၵူၼ်းထဝ်ႈၵွႆမူတ်းႁိုဝ်။ မႂ်းမႃးႁႃၵိၼ်ဢဝ်ႁိူၼ်းၵဝ်ၼႆႉ။ လွင်ႈၶဝ်ႈလွင်ႈၼမ်ႉတႄႉ ပီႈယၢႆႈတၢင်းႁွင်ႇ ပီႈၼွင်ႉၶႃႈယဝ်ႉ ၼၼ်ႉၽၵ်းဝႆႉလႄႈ ဝႆႉၵႃႈႁိုဝ် ပီႈယၢႆႈႁဝ်းၼႆႉ ၵေႃႈၸႂ်ႉၶႃႈမႃး တုင်းႁူဝ်ဢႃးၵူဝ်း ၶႃႈလႆႈၵိၼ်မႄႈၵိၼ်ၽူႈၵိၼ်ၶႆႇၶႃႈဢေႃႈ။ ပဵၼ်ၼင်ႇသၢမ်မဵဝ်းၵေႃႈ လႆႈလဵင်ႉမႃးလႆႈယူႇ။ ဝႆႉၵေႃႈ လိူဝ်ၼၼ်ႉ မႆႈယႂ်ႇၵိၼ်ၼၼ်ႉလႄႈ မၼ်းသဵင်ၼႃႇ ၵၢၼ်ႁိူၼ်းမၼ်းသဵင် ၵႆႇႁိူၼ်းၵေႃႈလူဝ်ႇ မၼ်းသဵင်မဵဝ်း လွင်ႈၵၢၼ်ႁိူၼ်းၼၼ်ႉတႄႉ မႆႈယႂ်ႇပဵၼ်ၸွႆႈယၢင်ႇပီႈၼွင်ႉမႃးႁဵၼ်းမဵဝ်း မၼ်းၵေႃႈၸႅင်ႈ ဢဝ်ၸွႆႈယၢင်ႇၵႄႈ ၵွင်ႈလူဝ်ႇႁူႉၵူႈ ၶႂ်ႈၵိၼ်ၼႆၼႆ မိူဝ်ႈယႂ်ႇၵၢင်မၼ်းၸႃႉၼႆႉ ၵဝ်ၼႆႉ ၵွင်ႈလူဝ်ႇၵိၼ်ၶဝ်ႈၵိၼ်ၶဝ်ႈၵိၼ်ၼမ်ႉမႃးႁိူၼ်းႁွင်ႇၼႆႉ လူဝ်ႇသွင်ၵေႃႉၼႆႉ ႁိူၼ်းၼႆႉ ၸွႆႈသၢမ်မဵဝ်း သၢမ်မဵဝ်းၼေႃႈ။ တီႈႁိူၼ်းယႂ်ႇ ၵေႃႉၼႆႉ ၸွႆႈၶဝ်ႈလႄႈ ၽၵ်းၶဝ်ႈၼမ်ႉ ႁိူၼ်းယႂ်ႇၵၢင်ၼႆႉ ၸွႆႈၵူႈ ၶႆႇ မဵဝ်း သၢမ်မဵဝ်းၼႆႉ ၵေႃႈ မၼ်းၵေႃႈ ၸႂ်ႈၼႆႉ ၵေႃႈလႆႈၵိၼ်သၢမ်မဵဝ်း ႁိူၼ်းၵႂႃႇႁိူၼ်း ၵႂႃႇၼွၼ်းႁိူၼ်းၽႂ်ၵေႃႈယဝ်ႉ တိုၼ်းလႆႈႁူမ်ႇၽႃႈ လႆႈသိုဝ်ႉ မီးမွၼ်ႁူဝ် မီးၽႃႈၵွၼ်း မီးၽႃႈဝႆႉၼၼ်ႉၼႃႇ လႆႈၼွၼ်းၼိူဝ်သၢၵ်ႈလၢႆလၢႆၼၼ်ႉ ယူႇ ဢၼ်မၼ်းၵႆႉမႃးၼွၼ်းၼႃႇ ၼႂ်းႁိူၼ်းပီႈယႂ်ႇလူင်ၶဝ် ဢႃးလူဝ်း ပီႈယႂ်ႇလူင်ၶဝ်သမ်ႉမေႃႁၵ်ႉမေးမၼ်းဝႃႈ မေးၵေႃႈမေႃႁၵ်ႉပီႈယႂ်ႇလူင်ၶဝ်ၼႃႇဝႃႈ ၼေႃႈ။ မၼ်းလႆႈႁၼ်ပီႈယႂ်ႇလူင်ၶဝ်မီးမေးၼႃႇ ပီႈလူင်မၼ်းၵေႃႈသမ်ႉၵူၼ်းၼႃႈယုမ်ႉတႃယၢႆႈဢွၼ်ႇ ၵူၼ်းလၢတ်ႈငၢႆႈၶူဝ်ၶွႆႈဢွၼ်ႇၵေႃႈဝႃႈ မၼ်းၵေႃႈၼွၼ်းႁႂ်ႈတူၺ်းပီႈယႂ်ႇလူင်ၶဝ် တူၺ်းမေး တူၺ်းပီႈလူင်မၼ်းၼၼ်ႉၼႃႇ လုၵ်ႉၵေႃႈပိူၼ်ႈဢွၼ်ၵၼ်လုၵ်ႉဝႃႈ ၼွၼ်းၵေႃႈပိူၼ်ႈၸူဝ်းၵၼ်ၼွၼ်းဝႃႈ မၼ်းယိၼ်းလူႉ ၶမ်ႈလိုၵ်ႉလိုၵ်ႉမႃးၼႆၵေႃႈ ပေႃးၶႂ်ႈၼွၼ်းမႃးၵေႃႈ မီးၸူးၼွၼ်းဝႃႈ ၸူးၽူဝ်ၼွၼ်း ပႆၼွၼ်းၼႃႇသူ ဝႃႈ ၼွၼ်း ပေႃးသူပႆၼွၼ်း မိူဝ်းတၢင်းသူ မိူဝ်းၼွၼ်း ပေႃးသူ မိူဝ်းဢုပ်ႇၶႃႈဝႆႉၼႆ ဝႃႈၵေႃႈ မီးမိူဝ်းဢုပ်ႇၶႃႈဝႆႉပၼ်ၼႆဝႃႈ မိူဝ်းဢုပ်ႇၶႃႈဝႆႉပၼ်ၼႆဝႃႈ မိူဝ်ႈလႅင်းမႃးၼႃႇ မီးဢမ်ႇၸူး ႁူင်လုၵ်ႉဝႃႈ လုၵ်ႉဢႃႈ သူလၢဝ်လူး လွႆၵၼ် ၵၢၼ်ၼၼ်ႉ ဝၼ်းၵၢၼ်ၵေႃႈ ယူႇၶႆႇၶူဝ်း ၼၼ်ႉၸႂ်ႈဝၼ်းၵၢၼ်ၵေႃႈ ၶႆႇၶူဝ်းၸႂ်ႈ။ ၵမ်းၼႆႉၵေႃႈ မီးလုၵ်ႉမႃးႁဵတ်းၼႆဝႃႈ ၵမ်းၼႆႉ တေၵိၼ်ၶဝ်ႈၼႆၵေႃႈ ထၢမ်ၵၼ်ဝႃႈ ပေႃးဢမ်ႇပေႃးၼႆၵေႃႈ သမ်ႉထၢမ်ၵၼ်ဝႃႈ ၽိတ်းၸၢင်ႇဢႃႈ ၵိူဝ်ၸၢင်ႇဢႃႈၵေႃႈ ထၢမ်ၵၼ်ဝႃႈ ၼေႃႈ မဵဝ်းၵၢၼ်ၵူႈၵၢၼ်မီး ပိူၼ်ႈႁၵ်ႉၵၼ်လူး။ ပေႃးတေၵိၼ်ၼႆၵေႃႈ ပႆပႃးၵိၼ်ၶဝ်ႈသူ ၵိၼ် ႁႅၼ်းၼႃႇ ႁႅၼ်းမႃး ၵိူဝ်ၸၢင်ႇဢႃႈ ၵိူဝ်ၸဵင်ႇမႃးသူဢႃႈ ႁဝ်းၶႂ်ႈပဵၼ်ဝၼ်းလႂ်လီၼေႃႈ ၶႂ်ႈၼႃႇဝႆႉ ႁူဝ်ႁူႉလီသူၵၼ်လူး ၼၼ်ႉၵေႃႈ ၶူင်ဝၢၵ်ႇႁႄႉၼႆဝႃႈ ယဝ်ႉ မၼ်းယိၼ်းယူႇသေသေ ၵမ်းၼႆႉ မၼ်းၼမ်ၶွႆဝႃႈ မၼ်းၼမ်ၶွႆ ပီႈဢၢႆႈမီးမေးၵမ်းၼႆႉ မၼ်းၶႂ်ႈလႆႈပီႈၼွင်ႉၶဝ်ၵွၼ်ႇ ၶႂ်ႈလႆႈတႄႉ မၼ်းၶွႆဢႃႈ။ ဢေႃႈ ပိူၼ်ႈမီးမေးၼႆႉ ၵႄႈလိူဝ်တွၼ်း ၵမ်းၸူဝ်းၵၼ်ၼွၼ်း ၵမ်းၸူဝ်းၵၼ်ၵိၼ် ၵမ်းၸူဝ်းၵၼ်ၵႂႃႇ ပေႃးမီးမေးမီးၽူဝ်လႄႈ ဢမ်ႇပွင်ႇဢမ်ႇလႃႇ ၵဝ်ၼႆႉ ၶွႆတႄႉ ၼမ်ႉၵႃႈထၢၼ်ႈၵေႃႈလႆႈယွႆႈ ၼမ်ႉၵႃႈထၢၼ်ႈၵေႃႈယွႆႈလႆလူင်း ဝႃႈ ၼႂ်းလေႃးၵသင်ႇၶႃႇရလူင်ၼႆႉ လီႁၵ်ႉ လီႁၵ်ႉၸွၼ်ယွၼ်ႉပိူၼ်ႈတႄႉဢေႈ။ ပိူၼ်ႈမီးၽူဝ်မီးမေး ပိူၼ်ႈမေႃလၢတ်ႈတေႃႇၵၼ် ႁၼ်မိူဝ်ႈလႂ်ၵေႃႈ ပိူၼ်ႈသုၼ်ႁူၼေႃႈႁဝ်းၼေႃႈၼႆ။ ဢူၺ်း ပိူၼ်ႈတႅမ်ႇၸၢတ်ႈၵၼ် ဝတ်ႉႁူၵၼ်ၼႆ လီၶွႆပိူၼ်ႈၼေႃႈ လီၶွႆတႄႉၼေႃႈ။ ၵဝ်ဝူၼ်ႉၵမ်းလႂ် မွၵ်ႇႁူဝ်ၸႂ် ပေႃးၵႅၼ်ႇၸၢတ်ႈၸၢတ်ႈၼႃႇ ၵႃႈၵဝ်ပေႃးယွႆႈဢဝ်ဢေႈ။ ဢၼ်ပိူၼ်ႈမီးၽူဝ်မီးမေးၼႆႉ ၵဝ်လၢတ်ႈမိူဝ်ႈလၢတ်ႈၵဝ် ၵဝ်သမ်ႇႁူမိူဝ်ႈသမ်ႇတႃၵဝ်ၼၼ်ႉ ၵဝ်ပေႃးပဵၼ်တႄႉ ၼေႃႈ ၵဝ်ပဵၼ်ၶႂ်ႈလႆႈမေး ၵဝ်ပဵၼ်ၶႂ်ႈလႆႈမေး ၼႆဝႃႈၼေႃႈ။ ႁႃႉ ၶႂ်ႈလႆႈမေးဝႃႈ ၶဝ်ၼႆႉ ၶႂ်ႈလႆႈမေးၼႃႇဝႃႈ။ ပေႃးၵဝ်ၵိၼ်ၶဝ်ႈယဝ်ႉ ၵဝ်တေမိူဝ်းၼွၼ်းၼွႆႉတူၺ်း ပီႈဢၢႆႈၵၢင်ၵဝ် ဢေႈ တွင်ႈတေႁၵ်ႉၵၼ်မိူၼ်ပီႈဢၢႆႈလူင်ၵဝ်ၼႆ။ မၼ်းပတ်ႉဢွၵ်ႇမိူဝ်းၼွၼ်းႁိူၼ်းပီႈဢၢႆႈၵၢင်မၼ်းဝႃႈ မိူဝ်းၼွၼ်းႁိူၼ်းပီႈဢၢႆႈၵၢင်ၶဝ် မၼ်းၶႅၼ်းႁၵ်ႉၵၼ်ထူၼ်ႈၼႆဢေႃႈ ၼၼ်ႉသမ်ႉ ပေႃးလွင်ႈႁၵ်ႉၵၼ်ၼႆ သမ်ႉလိူဝ်ပီႈဢၢႆႈလူင်မၼ်းၵွၼ်ႇ။ ပေႃးဝႃႈမိူဝ်းၼွၼ်းၼႆႉ ၸူဝ်ႈပႆႇလပ်းၼႆႉတႄႉ မိူၼ်ၼင်ႇလုၵ်ႈဢွၼ်ႇၼႆႉ ယဝ်ႉၵၼ်သိင်ၶူဝ် ပေႃးၶိၵ်ႉၶွၵ်ႉ ၶိၵ်ႉၶွၵ်ႉဝႃႈ သိင်ၶူဝ် ပေႃးၶိၵ်ႉၶွၵ်ႉ ၶိၵ်ႉၶွၵ်ႉဝႃႈ ယဝ်ႉၵၼ် ႁိုဝ်ပေႃးတႅၵ်ႇဝႃႈ ယဝ်ႉၵၼ်လႆႈၵိၼ်ဝႃႈၼႆ မီးလုၵ်ႈမႃးၵေႃႈ သမ်ႉယဝ်ႉၵၼ် ပေႃးၶိၵ်ႉၶွၵ်ႉ ၶိၵ်ႉၶွၵ်ႉဝႃႈ ၼၼ်ႉၵေႃႈ မၼ်းၼမ်ၶွႆထႅင်ႈဢႃႈ ဢလူဝ်း ၸဝ်ႈမႄႈဢိူၺ်း ၼႆၼေႃႈ။ ဢၵျွင်းဝႃႈ ၽူဝ်မေးႁၵ်ႉၵၼ် တေလပ်းတေၽၼ် ပိူၼ်ႈယဝ်ႉၵၼ် မိူဝ်ႈၵၢင်ၶိုၼ်း ၽူႈႁူၼ်ၸွမ်ၸွမ်။ ၵေႃႈ ၸွင်ႇဝႃႈ တေလုၵ်ႉပွၵ်ႈၼိုင်ႈလႄႈ ပိူၼ်ႈယဝ်ႉၵၼ်ႁူၼ်ႈတႄႉ ၼင်ႇဝႃႈ ယၢင်းဢွင်ႇလိူတ်ႈတွၼ်းၼႆႉ မိူၼ်ၼင်ႇၵဝ်ၼႆႉၵေႃႈယဝ်ႉ ၼွၼ်းၵႃႈလႂ်ၵေႃႈ ယၢင်ႈၵႅၼ်ႇၽၢၼ်လွင်ႈၽၢၼ်လင် ဢမ်ႇမီးမွၼ်ႁူဝ်ၽၵ်းၵႂၢမ်း ဢမ်ႇမီးၽႃႈဝႆႉလႃးလႃး ၵႅၼ်ႇၼွၼ်းၸၢင်ႇ ၽူႈပီႈဢဝ်ၸဝ်ႈ။ ဢူဝ်း ၼွၼ်းၵႃႈလႂ်ၵေႃႈ ၵဝ်ပႄႉၼွၼ်းၵတ်းဢေႈ။ ၼွၼ်းႁိူၼ်းၽႂ်ၵေႃႈ မၼ်းတိုၼ်းလႆႈႁူမ်ႇၽၢႆႇႁိူၼ်းလူး ႁိူၼ်းယႂ်ႇလူင်ယႂ်ႇၵၢင်ၼၼ်ႉ ၼွၼ်းၶူတ်ႉၼိူဝ်သၢတ်ႇလၢႆလၢႆၼၼ်ႉၼႃႇ။ ၵဝ်တဵမ်ၵူၼ်းႁိုဝ်ၼေႃႈ ဝူတ်ႈၼွၼ်းၵတ်းၵဝ်လႆႈတဵမ်ၵူၼ်းႁိုဝ်ၼေႃႈ လီႁိုဝ်ဢေႈ ၼႃႇ ပဵၼ်ၸၢင်ႈၵွမ်ႈၶွင်ဢေႈ။ မၼ်းဝၼ်းၶိုၼ်းမႃးၼွၼ်းယႂ်ႇလူင်ထႅင်ႈ မၼ်းၶႂၢႆၼႃႇ ၵွမ်ႈလၢတ်ႈလႆႈယိူၼ်းလႆႈ ဢဝ် ၵဝ်ၶႂၢႆၼႃႇယဝ်ႉဢႃႈ။ ပေႃးၵဝ်မီးမေးတႄႉ ၵဝ်တေမေႃႁၵ်ႉ မိူၼ်ၸိူင်ႉယႂ်ႇလူင်ႁဝ်းၶႃႈၼႆႉဝႃႈ ၵဝ်တႄႉ ၶႃႈၵေႃႈမေႃႁၵ်ႉၵၼ်ၵၼ်ၼၼ်ႉ ၵဝ်တေႁၵ်ႉလိူဝ်ၼႆႉထႅင်ႈၵွၼ်ႇ ဢမ်ႇမႃးၼႆၶႃႈၼေႃႈ။ ၵဝ်တေႁၵ်ႉလိူဝ်ၼႆႉထႅင်ႈ ထိုင်မႃးတႃႇပွၵ်ႈမၼ်းၵေႃႈ ၼွၼ်းၵႃႈလိုၼ်းၶိုၼ်း ၵႃႈလိုၼ်းၶိုၼ်း တိၼ်ၶူဝ်း တိၼ်ၶႃႈဝႃႈၼႆၼႃႇ။ မၼ်းပဵၼ်ၵၢင်ၼႂ်ၵေႃႈ မၼ်းၸၢင်ႈၵၢင်ၶမ်ႈ တိၼ်ၶူဝ်း တိၼ်ၶႃႈဝႃႈ ယင်းၼႆ မၼ်းလပ်းဝႃႈၶႃႈမႃး။ ဢေႃႈ လပ်းၶႃႈပီႈဢၢႆႈ။ လႄႈ မႃးၽိုၼ်ႉၽိုၼ်ႉၶိုၼ်းလႄႈ ၼၼ်ႉ မၼ်းလုၵ်ႉလႃႈ။ ၸၢင်ႈလူႉယၢင်ႈပီႈဢၢႆႈၵေႃႈ ၶွင်ၶႃႈဢမ်ႇသႅင်ႇၵၼ် ႁိူၼ်းၼႆႉ မဵဝ်းလူႉ တီႈဝႃႈ ၵႃႈယၢင်ႈၵေႃႈ သမ်ႉပၼ်ၶႃႈႁဵတ်းၼႆႉ မဵဝ်းလူႉ။ ၵူႈတီႈလႆႈႁဵတ်းမေႃႈ ႁိူၼ်းၵဝ်လႄႈဢၢႆႈ ၶွင်ဢူႈမႄႈ လၢတ်ႈပၼ်လူႉ ႁဵတ်းပၼ်ၸွႆႈၵၼ် ၵၢၼ်ဢွၼ်ၵၼ်ၵိၼ် ဢွၼ်ၵၼ်ႁဵတ်း ၶွင်ဢူႈမႄႈ လၢတ်ႈပၼ်ၸိူင်ႉၼၼ်လူႉ။ ၶွင်ဢူႈမႄႈ ဝႃႈႁင်းလႄႈ ဢၼ်ၶဝ်ႈဢၼ်ၽၵ်းၼႆႉ ႁိုဝ်လႄႈဝႃႈ ပၼ်မႂ်းၵိၼ်ၼႆႉ မၼ်းဢွၵ်ႇမႃး ပီလႂ်ပီၼၼ်ႉဝႆႉၼႃႇၼႆႉ။ ၼမ်ႉလႄႈၽၵ်းၼႆႉ ပီတူဝ်မိူဝ်းႁႃဝႆႉၼႃႇ။ ဢၼ်ၶဝ်ႈၼၼ်ႉတႄႉ ၽုၵ်ႇဢဝ်သွမ်ႈဢဝ် ပီလႂ်ပီၼၼ်ႉ မႂ်းလႆႈၵိၼ်ၼႆၵူၺ်းၼႃႇ။ ဢၼ်လွင်ႈၶိုၼ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးတႄႉ ပေႃႈမႄႈၸႅၵ်ႇပၼ်ၼႃႇ မႂ်းဢမ်ႇၸၢင်ႈလႆႈထႅင်ႈယဝ်ႉၼႃႇ ဢၢႆႈၸိူဝ်းၵေႃႈ။ ဢေႃႈ ၸႂ်ႈတႄႉၸႂ်ႈၶႃႈ။ ယႃႇဢဝ်လႆႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၵေႃႈ ၶႃႈဢမ်ႇၶႂ်ႈဢဵတ်းၵႃႈ ဢမ်ႇယွႆႈယွၼ်းၶႃႈ။ ဢၼ်ၶႃႈ ယၢင်ႇဝႃႈ ယၢင်ႇဝႃႈ ဢၼ်ၶႃႈ ယၢင်ႇဢႃႈ မိူဝ်ႈလႃႈလီလီလူး မိူဝ်ႈၶႂ်ႈလၢတ်ႈႁင်း ၶႂ်ႈလၢတ်ႈႁင်း ၶမ်ႈၽူၵ်ႈၶမ်ႈၶႄးမႃးဝႆႉ ဢၼ်ၶႃႈ ဢၼ်ၶႃႈႁင်းၵေႃႈဝႃႈႁႂ်ႈလီဢၢႆႈ ဢေႃႈ ဢၼ်ၶႃႈၶႂ်ႈဢေႃႈ မႂ်းၶႂ်ႈႁင်း ၶႃႈၶႂ်ႈပီႈဢၢႆႈဢဝ်လႆႈမီးဝႆႉၶႃႈ တွင်းၵမ်လႆႈတီႈမိူဝ်ႈဢူႈမႄႈႁဝ်းယင်းမီးယူႇ မႂ်းၶႂ်ႈႁင်းထႅင်ႈ ၶႃႈၵေႃႈၶႂ်ႈလႆႈမိူၼ်ၸိူင်ႉပီႈဢၢႆႈႁဝ်း မိူဝ်ႈပီႈဢၢႆႈႁဝ်းတႄႇၼႃႈႁိူၼ်းၼၼ်ႉ ၶႃႈၵေႃႈလဵင်ႉလူင် ယင်းပႆႇႁူႉၸၵ်းၶႂ်ႈလႆႈမီး မိူဝ်ႈလဵဝ်ၼႆႉ လွင်ႈၼႃႈႁိူၼ်းတႃယေးၼႆႉ ၶႃႈၶႂ်ႈလႆႈမီးၼႃႇၼႆ တီႈဢိူဝ်ႈ ပီႈဢၢႆႈဢိူၺ်း ၶႃႈပႄႉၶႂ်ႈလႆႈမီးဢေႃႈ။ ၶိုၵ်ႉတႄႉဢၢႆႈဢိူၺ်း ဢၢႆႈ ၽၢၼ်ပွင်ႇၶိုၼ်ႈႁိူၼ်းႁၢမ်း လီဢၢမ်းၼႃႈမႂ်း ၶႂ်ႈလႆႈမႂ်း ၵူၼ်းၼႆႉ ပေႃးဢမ်ႇမၢၵ်ႈမီးလီပဵၼ် ပေႃးဢမ်ႇၵတ်းယဵၼ်ၶျၢမ်းသႃႇ တႃႇတေၵႂႃႇ မႄႈယိင်းၼိုင်ႈၵေႃႉၼိုင်ႈၵေႃႉ မၢင်မႄႈယိင်း တွင်ႈၶႄႇမႄႈယိင်းငိူဝ်ႈႁႃႉ မႂ်းဝႃႈ။ မႄႈယိင်းဝႃႈ ပေႃးဢမ်ႇတၼ်းလႆႈၵိၼ် ပေႃးဢမ်ႇတၼ်းလႆႈၼိုင်ႈ ပေႃးဢမ်ႇတၼ်းလႆႈဝႆႉ ၼပ်ႉတေႃႇတေဢဝ်ႁႃႉ မႂ်းဝႃႈ။ မႄႈယိင်းဢၼ်ဝႃႈၼႆႉ မႂ်းဝႃႈ။ ၼႆႉ ၸၢႆးႁိုဝ် ပီႈဢၢႆႈႁဝ်းၵေႃႈ သုတ်းၼွင်ႉဢွၵ်ႇၶႂ်ႈလႆႈယဝ်ႉလူး။ သင်ၸိူဝ်ႉဝႃႈ မႂ်းၶႂ်ႈလႆႈမေးလႄႈ ယႃႇပေႁႂ်ႈပိူၼ်ႈႁူႉလွင်ႈမႂ်း၊ မႂ်းၵႂႃႇယူႇတၢင်ႇတီႈသီႇလႅၼ် ၼွၵ်ႈၾႃႉပႃႈမိူင်း ပိူၼ်ႈႁူႉလွင်ႈႁူႉတႃမႂ်းတႄႉ ဢၵျၢမ်ႇဢၺၢၼ်ႇမႂ်းၵေႃႈ ပိူၼ်ႈႁူႉတႄႉ ပိူၼ်ႈတေလၢတ်ႈတေဢဝ်ဢီႈလူင်ၵႂႃႇတႄႉ ၼႆႉ မႄႈယိင်းဢၼ်တိုၵ်ႉဢၼ်ၸိုၵ်းတႄႉယူႇ ၸၢင်ႈမႂ်းတေၸၢင်ႈလႆႈလႄႈ။ ပေႃးၼႂ်းမိူင်းႁဝ်းၼႆႉတႄႉ မၼ်းၵဝ်ႇၽႂ်ၵဝ်ႇလႄႈ မၼ်းတိုၼ်းၶႂ်ႈလႆႈဢႃႈ မူႇမၼ်းတိုၼ်းလႆႈဢႃႈ။ ၶွင်ဢူႈမႄႈပၼ်ၵႃႈၵၼ် မႃးမေႃၵျၢမ်ႇမေႃၺၢၼ်ႇမေႃၽၢၼ်ႇလူးဢၢႆႈ၊ မႂ်းၽၢၼ်ဢႃႈ ၵွႆးမႂ်းဝႆႉၼႃႇ၊ မႂ်းတေၵႂႃႇၸၢင်ႈလႆႈမေးလႃႇ။ ပေႃးထၢၼ်ႇမႂ်းၶႂ်ႈလႆႈမေး မႂ်းတေၵႂႃႇမႃးလုၵ်ႉၵႂႃႇ တၢင်ႇဝၢၼ်ႈတၢင်ႇမိူင်းမူၼ်းၵွၼ်ႇ။ မဵဝ်းၵူၼ်းၸၢႆး ႁႃမေးမိူင်းႁဝ်း ဢမ်ႇလႆႈၼႆ မႄႈယိင်းၵဝ်ႁဝ်းၼႆႉ လုၵ်ႉၵႂႃႇႁႃတၢင်ႇတီႈ မႂ်းဝႃႈဢၢႆႈ၊ ႁႃတီႈပိူၼ်ႈႁူႉၸၢင်ႈႁဝ်း။ ပိူၼ်ႈႁူႉၸၢင်ႈႁဝ်း မဵဝ်းလႆႈၵေႃႈ ဢမ်ႇၸႂ်ႈၼႄႇ။ မႄႈလုၵ်ႈယိင်းပိူၼ်ႈၵျိူၵ်ႈ ဢူႈမႄႈပိူၼ်ႈၵျိူၵ်ႈလူင် ၸိူင်ႉၼၼ် မၼ်းမီးဢူႈမႄႈၼႃႇ မႂ်းဝႃႈ ဢူႈမႄႈပိူၼ်ႈၵျိူၵ်ႈတၢၼ်ႇလႂ် လုၵ်ႈယိင်းပိူၼ်ႈသမ်ႉၵျိူၵ်ႈ မႄႈလုၵ်ႈယိင်းပိူၼ်ႈၵျိူၵ်ႈ ဢူႈမႄႈပိူၼ်ႈၵျိူၵ်ႈ ပိူၼ်ႈႁူႉၸၢင်ႈႁဝ်း မၼ်းဢဝ်ယၢပ်ႇဝႆႉ မႂ်းႁူႉ။ မဵဝ်းၵူၼ်းၸၢႆးၼႆႉ မႂ်းဝႃႈ တႃႇတေဢဝ်မေးၼႆႉ ၵဝ်ၶႄႇၵၼ်လၢႆလၢႆၵေႃႈ ဢမ်ႇၸႂ်ႈၼႃႇ ႁဝ်းမီးယၢင်ႇလဵင်ႉပိူၼ်ႈလူး မႂ်းဝႃႈ။ ၸႂ်ႈတႄႉၸႂ်ႈ ပီႈဢၢႆႈ ပီႈဢၢႆႈ ၶႂ်ႈလႆႈတႄႉဢေႈ ၶႂ်ႈလႆႈတႄႉဢေႈ ပီႈဢေႈ မႂ်းၶႂ်ႈလႆႈတႄႉတႄႉႁႃႉ။ ၶႂ်ႈလႆႈဢေႃႈ။ ငိုၼ်းယွၼ်းမႃးလဵဝ်လႄႈလႃႇ ဢၢႆႈဢိူၺ်း။ ဢေႃႈ ဢမ်ႇယွၼ်းဢေႃႈၶႃႈ။ ၶိုၼ်းလႄႈ ၶႂ်ႈလႆႈလုၵ်ႈၶူၺ်ၵေႃႈ ၵၢၼ်းၶိုၼ်းဢဝ်ၶိုၼ်းၼၼ်ႉၼႆလႄႈ ၵႂႃႇႁဵတ်းလုၵ်ႈၶူၺ်လိပ်းၶူၺ်လႅင်ယဝ်ႉၶႃႈ။ ၸၢႆးႁိုဝ်ၶႃႈလႃႇ ႁဵတ်းလုၵ်ႈလဵင်ႉတဵင်ႉ ႁဵတ်းပဵၼ်လုၵ်ႈၶူၺ်ယဝ်ႉ။ မၼ်းၵေႃႈ ဢုပ်ႇၵႂႃႇၵဝ်းတူၺ်းဝႆႉ မိူဝ်ႈလႂ်ၵူၺ်းၼၼ်ႉ။ ၶႃႈသမ်ႉဢုပ်ႇသၢဝ်ၼႆႉတႄႉ ၵိုင်ႇၵၢင်ႇဢုပ်ႇ ၶႃႈသမ်ႉပႆႇႁတ်းႁဵတ်းၼႆဢေႃႈ။ မၼ်းမီးဢၼ်ၵၢႆႁူဝ်မၢႆႁူဝ်ၼႆႉဢေႃႈ။ ပေႃးမၼ်းၶႂ်ႈၵၢႆႁူဝ်မၢႆႁူဝ် မိူဝ်ႈၵဝ်တေလႆႈပီႈလူဝ်းသူၼႆႉ ၵဝ်မီးပီႇၼႆႉၼိုင်ႈ ႁိုဝ် ဢဝ်ပီႇၵႂႃႇလႄႈ ဢဝ်ပီႇၵႂႃႇတိုင်ႈဝၢၵ်ႇတူၺ်းလႄႈ ယုမ်ႇမႅၼ်ႈယူႇ ဢဝ်ပီႇၵႂႃႇတိုင်ႈလူး။ ပေႃးမႄႈယိင်းပိူၼ်ႈတေၵဵပ်းမႂ်းၵေႃႈ ပေႃးတေပဵၼ်ၵေႃႈ ၶိုၼ်ႈၽိူၼ်ၶဝ်ၸဝ်ႈပဵၼ်မႃး ဢဝ်ပီႇၵႂႃႇတိုင်ႈတူၺ်းၼႃႇ။ ဢေႃႈ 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 ၵေႃႈဢမ်ႇၸၢင်ႈၸွႆႈသင်မႃးလူး ၸွႆႈပီႇၼၼ်ႉၵေႃႈ မႃးမေႃၵႂႃႇတိုင်ႈပီႇ ဢေႃႈ မေႃဢီႈ ဢေႃႈ ပီႇၼွၼ်းၼၢႆးၵွၼ်ႇၼၼ်ႉမႃး ထၢင်ႇ ပဵၼ်ပီႇၼွၼ်းၼၢႆးၵွၼ်ႇၼေႃႈၼႆႉ ပီႇႁွမ်းသွင်ႁွမ်းသၢမ်ၵွၼ်ႇ ႁူႉငၢႆႈငၢႆႈ။ ဢေႃႈ ဢေႃႈ ၵၢင်ၶမ်ႈမႃး မၼ်းၵေႃႈၵိၼ်ၶဝ်ႈဢေႈ မိူဝ်ႈဝႄႉၵိၼ် ၽူႈၽႆးႁိူၼ်းယၢႆႈၵၢင်ၼၢင်းၸၢၼ်းႁေ မၼ်းၵေႃႈပီႇၼဵပ်ႈဢႅင်ႁေ တွင်ႈၵႂႃႇၽႄႈမႄႈ ၵႂႃႇႁႃဢုပ်ႇသၢဝ်ၼေႃႈ။ မိူဝ်ႈၵူႈပွၵ်ႈပျေႃႇၼႃႇလူး မိူဝ်ႈပၢၼ်ၵူႈပွၵ်ႈတႄႉ ပၢၼ်လုၵ်ႈမေးဝႃႈငၢႆႈၼေႃႈ။ ၶမ်ႈမႃးၼႆႉၵေႃႈ ပိူၼ်ႈၸုပ်ႈၶႃးမႃးၽႆး ပိူၼ်ႈၽႆးၶႃးၵေႃႈ ပိူၼ်ႈဢမ်ႇပၼ်ႇၵုၺ်လူး ၵူႈပွၵ်ႈ။ ပိူၼ်ႈလူင်းၽုင်ႇပၼ်ႇၵုၺ်ဝႃႈ ပိူၼ်ႈလူင်းၽုင်ႇၽႆးၶႃးဝႃႈၼႆ ၸဵမ်ႁၢင်ႈၸဵမ်သၢဝ်ၶဝ် ၸူဝ်းမႂ်း မႂ်းၸူဝ်းၵဝ်ၼႆ လမ်တူၺ်း ပိူၼ်ႈၽႆးၶႃး ပေႃးပဵၼ်ထႅဝ်ပဵၼ်ထႅဝ်ဝႆႉ ၽႆးပေႃးလႅင်းလူင်သဵင်ႈလူးၼေႃႈ။ မၼ်းၵေႃႈၵႂႃႇတႄႉ ၵမ်းၼႆႉ မၼ်းၵေႃႈၵႂႃႇႁႃဢုပ်ႇ မႄႈႁၢင်ႈမႄႈသၢဝ်ၽႆးၶႃးၶဝ် မႃးတီႈဢုပ်ႇတႄႉတႄႉၵေႃႈ ပႆႇႁတ်းဢုပ်ႇၵမ်းလဵဝ်ၼႆလႄႈ မၼ်းၵေႃႈၵႂႃႇ ၵမ်းၼႆႉ မွၵ်ႇၵူႈမၼ်းလူင်းတွင်ယွင်းႁေၼႆၵေႃႈ လူင်းၶတ်းႁူဝ်တႃၶႃ မၼ်းၵေႃႈ ပီႇယိင်းၵႂႃႇ သႄႇႁူဝ်ႁေလႄႈ ပတ်ႉတဵင်ႈဢဝ် ႁႃဢုပ်ႇတိုင်ႈပီႇ ဢုပ်ႇမႄႈယိင်းၽႆးၶႃးၶဝ်ၼေႃႈ။ ထိ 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 သုမ်ႇၸိူၵ်ႈဢဝ်ပီႈၵုၼ် ထိ ၸၢင်ႈၼွင်ႉယိင်းၼႆႉ ထိ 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 ၼႆႉမၼ်း ၼၼ်ႉၸိုဝ်ႈပီႈၵုၼ်ပွၼ်ႉမႃးလူးၼေႃႈ။ ထိ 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 ယႃႇပေဝႆႈပၢႆႈ ယႃႇပေဝႃႈပႆသဵၼ်ႈတၢင်းၽိတ်း ထိ ထိ ယႃႇပေဝႃႈၼွင်ႉၵဝ်ပႆသဵၼ်ႈတၢင်းၽိတ်း ယိူၼ်ႉၸႂ်ယိူၼ်ႉၶေႃးၶဝ်ပီႈသေဢိတ်း ယိူၼ်ႉၸႂ်ယိူၼ်ႉၶေႃးပီႈၵုၼ်ပီႈလႄႈ ၼွင်ႉယိင်းသၢဝ်ပီႈ ထိ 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 ပိူၼ်ႈပဵၼ်လုၵ်ႈၵူၼ်း ယဝ်ႉသမ်ႉပဵၼ်လုၵ်ႈၵူၼ်းၶၢၼ် ပဵၼ်ပိူၼ်ႈလၢၼ်သထေး ပီႈႁဝ်းသမ်ႉမီးလွင်ႈတၢင်းၶႂ်ႈလႆႈမီးၵေႃႈ ၼၢင်းဢိူၺ်း ထိ ထိ ၵမ်းၼႆႉ မႄႈယိင်းႁွင်ႉထၢမ်ၵၼ်ဝႃႈ သဵင်ႁၢင်ႈၼႆႉဢေႈ ၼႆဝႃႈ သဵင်ႁၢင်ႈၼႆႉဢေႈ ၼႆဝႃႈ ၵမ်း တၢင်းပုၼ်ႉထၢမ်ဝႃႈ မွၵ်ႇမႃးဝႃႈ သဵင်ပီႈၼၼ်ႉဝႃႈယူႇ သဵင်ပီႈႁဝ်းဝႃႈၼႆလႃႈ ၵႄႈပဵၼ်ဝႃႈ ပီႈႁွႆၶႃႈ ၵမ်းမၼ်းၼမ်ၸုၵ်းပႆႇပိၼ်ႈတူၺ်းဝႃႈ ပီႈႁွႆ ပွႆႇပီႈဢလူဝ်း ၵဝ်ၵၼ်ႉၸိုင်ဝႃႈ ၶဝ်တႄႉတႄႉဝႃႈဝႃႈ ၼႆဝႃႈ လႄႈဝႃႈ ပီႈႁွႆပွႆႇႁိၼ်ၼႆႉ ဢလူဝ်း ၼႆဝႃႈ ၶဝ်တင်ႈၸႂ်ၵၼ်ၼႃႇ ၼႆၼေႃႈ။ ပီႈၼႆႉ မၼ်းၸႂ်ႈယွၼ်ႉမၼ်းယဝ်ႉ မၼ်းၸႂ်ႈယွၼ်ႉမၼ်းၼႃႇ ၼႆဝႃႈၼေႃႈ။ မၼ်းၸႂ်ႈယွၼ်ႉမၼ်းၼႃႇ မိူဝ်ႈသူင်ႇပျႃးႁဝ်းၶိုၼ်းၼႆႉ သင်ပဵၼ်ၶွင်ၵဝ်ၼႆႉ ၵဝ်ၵမ်ႉပတ်ႉၼႆယဝ်ႉၼႆၼေႃႈ။ ပတ်ႉၵေႃႈမိူဝ်ႈမၼ်း ယၢႆႉ ဢွင်ႇပီႈဢၢႆႈ ပီႈဢၢႆႈ ၵႃႈတိုၵ်ႉဝၢၵ်ႇပိူၼ်ႈၼႆႉ ပိူၼ်ႈထၢမ်ၵၼ်ယူႇ တေဝႃႈလီၼႃႇ ဝႃႈ ပဵၼ်သဵင်ႁၢင်ႈ ၼႆဝႃႈ ၵေႃႉမွၵ်ႇမႃးဝႃႈ ပဵၼ်သဵင်ပီႈ ၼႆဝႃႈ ပဵၼ်ပီႈႁၢင်ႈဝႃႈၼႆဝႆႉလႃႇ ၼႆ ၵေႃႉမႃးပဵၼ်ပီႈဝႆႉ ဝႃႈၵေႃႈၸႂ်လမ် ၸႂ်လမ် ဝႃႈပီႈဢၢႆႈၶႂ်ႈႁူႉ ၼႆဝႃႈ ၼႆၼႃႇ ဢၢႆႈပေႃးၽၢၼ်မၼ်းၼႆ မိူဝ်ႈဝႃႈ မဵဝ်းၵႃႈၽၢၼ်ၼႆႉ သဵင်ဝၢၼ်လူၺ်ႈသဵင်ပီႈ ပိူၼ်ႈၼင်ႇလႃႈလီဝႃႈႁင်းၵၼ် ဢၢႆႈ မိူဝ်ႈဝႃႈ ၵေႃႈမီးႁၢင်ႈၸွႆႈမႂ်းယဝ်ႉ ဢၢႆႈ ၵေႃႈမီးႁၢင်ႈၸွႆႈမႂ်း ဝႆႉၵႃႈမိူဝ်ႈလႂ်မိူဝ်ႈၼၼ်ႉ ဝႃႈမႂ်းၶႂ်ႈလႆႈၼႃႇၼႆၵေႃႈ ၵႂႃႇမိူဝ်းယွၼ်းဢၢႆႈ သုၺႃႇၼႃႇလႄႈ ယူႇမဵၼ်ႈၸွႆႈမႂ်းထႅင်ႈ ယူႇမိူင်းဢုပ်ႇလီ မၼ်းႁဵတ်းဢွင်ႇဢုပ်ႇႁူႉ မၼ်းဢဝ်ပတ်ႉဢွၵ်ႇမႃးၵၼ် ပီႈဢၢႆႈ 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 ယင်း ပီႈဢၢႆႈ ဢဝ်လူႉ တေၸွႆႈႁၢင်ႈၼွင်ႉလႃႇပီႈ၊ ပီႈဢၢႆႈလူင်တၢင်းႁွင်ႇတႄႉ ၸွႆႈၵဝ်ပီႈဢေႃႈ ၵႂႃႇႁႃဢုပ်ႇသၢဝ် ဢွင်ႇ ပီႈဢၢႆႈႁၢင်ႈတေၸွႆႈႁၢင်ႈလႃႇ ဢဝ်တိင်ႇၵၼ်ၼႃႇ ဢဝ်တိင်ႇဢဝ်သိင်းၼႆႉၵၼ်ၼႃႇ လူင်ယိင်းၸၢင်ႈၸိူၵ်ႈမူၺ်းယူႇ မၼ်းၵေႃႈ ပႃးတိင်ႇပႃးသိင်းဝႆႉ ႁွင်ႈၶႃႈမႃးလူးၼေႃႈ လဵတ်းလူင်းၵႂႃႇ ၵၢမ်ႇပိူၼ်ႈၵၢမ်ႇၵွင်း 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 ၼႆဝႃႈ။ တလၢတ်ႈတွင်ႇတလွင်ႇတွင်ႇတွင်ႇတလွင်ႇ တလၢတ်ႈတွင်ႇတလွင်ႇတွင်ႇတွင်ႇတွင်ႇ ၽၢၼ်တၢႆၼႆႉ မီးၵေႃႉၼွၼ်းပွင် ၸိုင်တႄႉၵတ်းၼၢဝ်လႃႇတီႈ တလွင်ႇ တလႅင်တလႅင် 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 တလႅင်တလႅင်တလႅင် မဵဝ်းၵႃႈၵူၼ်းၽၢၼ်ၼႆႉ ပိူၼ်ႈၽၵ်းပေႃးပဵင်းတႄႉ ၼွင်ႉၼၢင်းသၢဝ်ပီႈ တလႅင် တိင်ႇတိင်ႇလိင်ႇလိင်ႇ တိင်ႇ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  တိင်ႇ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  မိူဝ်ႈလႂ်ၶမ်ႈလႂ် ၶမ်ႈလႂ်ၵေႃႈ ၶမ်ႈလႂ်ၵေႃႈ လေႃႇၸႂ်လေႃႇၸႂ် ၼွင်ႉသႅင်ယိင်းႁွႆး ထၢၼ်ႈပေႃးၶွမ်ႈႁဵတ်းၼႆ ၼမ်ႉမွၵ်ႇၵုမ်ႇလူင်လႆ ပေႃးထၼ်ႇမူဝ်းဝႆႉဢွင်ႇယွင်ႈ ၽၢၼ်ၸၢၼ်ၼႆႉ မီးၵေႃႉၼွၼ်းၵွင်ႈ တေႁၵ်ႉၸူး ၸူးၸူးယိင်းၶႃႈလႃႈပီႈ။ တေႃႈလေႃႈလေႃႈ။ သဵင်ဢၼ်ၼႆႉ ၼႆဝႃႈ သဵင်ၽီယွၵ်ႇၸွၵ်ႇၶဝ် လဵတ်းတိင်ႇဝၼ်းဝၢင်းယူႇ။ လူဝ်း ၼႆႉၵေႃႈ သမ်ႉမႃးၽီယွၵ်ႇၸွၵ်ႇ လဵတ်းတိင်ႇထႅင်ႈၵွၼ်ႇဝႃႈ။ ပေႃးပဵၼ်ၼႆတႄႉ ၼႂ်းဝၢၼ်ႈၵေႃႈ ႁႃယဵင်ႈမႃးၵေႃႈ ႁႃၼႂ်းထိူၼ်ႇမႃးယဝ်ႉၼႆဝႃႈ။ တေႁႃၽႂ်ႁူဝ်ၼႂ်းထိူၼ်ႇၼေႃႈ။ ၸပ်းဢၼ်ၼၼ်ႉၼေႃႈ။ မႃးပၼ် မၼ်းၸႂ်ႈၵူၼ်းယႂ်ႇဝႃႈ ၵူၼ်းၼႆႉပဵၼ်ၽီယွၵ်ႇၸွၵ်ႇ လဵတ်းတိင်ႇဝႃႈ မူႇဢိူၺ်း ၼႆဝႃႈ။ ၵမ်းဢဝ်ဝႃႈၼႆဝႃႈ။ တေလႃႈ ဢဝ်ၶိုၼ်းမိူဝ်းပျႃးလူင်ၵဝ်ယဝ်ႉ ပတ်ႉဢွၵ်ႇမႃးပျႃး ႁဵတ်းၼႆ လဵတ်းတိင်ႇၵေႃႈ ပိူၼ်ႈဝႃႈပဵၼ်ၽီယွၵ်ႇၸွၵ်ႇဝႃႈ ပျႃးမၼ်း မၼ်းတိုၼ်းဢွင်ႇမဵဝ်း။ ဢမ်ႇၸႂ်ႈ မိူဝ်ႈၽုၵ်ႈၼႆႉ ၸဝ်ႈပီႈလူးႁဝ်း ႁႅၼ်းထူင် ႁေႃႇၶဝ်ႈမႅင်ႇၶၢႆႉ ၶဝ်ႈသၢၼ် 1,000 ၶႃႈလႆႈၵႂႃႇႁႃသွၵ်ႈတူၺ်း ယူႇၸၢင်ႈလႆႈၸၢင်ႈမၢၼ်ႇ။ ၶႃႈလႆႈသွၵ်ႈၼႂ်းထိူၼ်ႇၼႆႉ ၺႃးၼၢင်းႁၢင်ႈဢဝ်ၶႃႈဢဝ်ၼၢင်းၼၼ်ႉၼႃႇ။ မိူဝ်ႈၽုၵ်ႈမႃးၵေႃႈ ပီႈယႂ်ႇၶဝ်ဝႃႈ သူဢႃႈ ယင်းဢႃႈသူ ၶႅၼ်းပၼ်ၶူးဢၢႆႈၼွင်ႉ ၽိတ်းထုၵ်ႇၼဝ်ႈၵိူဝ်ၼႆလႄႈ တင်းၶဝ်ႈသၢၼ်ပၼ်းၼႆလႄႈ တင်းၶဝ်ႈသုၵ်းႁေႃႇ ပၼ်ၵႂႃႇလူင်းတီႈႁႃမိင်းဝႃႈ တီႈႁႃလႂ်ၵေႃႈ မူႇမၼ်းႁိုင်ၵႂႃႇ။ ၵမ်းၼႆႉ ပီႈလူးၶဝ်ၵေႃႈ ၸႂ်ႉၸၢတ်ႈႁႅၼ်းပၼ်တႄႉၼေႃႈ ၶဝ်ႈသၢၼ်ပၼ်းလူး ၵႂႃႇ ၵမ်းၼႆႉ ၵႂႃႇတၢင်းႁွင်ႇ သွၵ်ႈၵႂႃႇသွၵ်ႈပႃး သွၵ်ႈသွၵ်ႈမႃး ဢမ်ႇၺႃး သွၵ်ႈသွၵ်ႈမႃး ဢမ်ႇၺႃး ၶဝ်ႈသၢၼ်ပၼ်းၵေႃႈ လၢင်ၵိၼ် လၢင်ၵိၼ်ၼႆႉ သဵင်ႈဢေႃႈ ၶိုၼ်းပွၵ်ႈၶိုၼ်းမႃးယဝ်ႉဢႃႈ မႃးၼွၼ်းဢွၵ်ႇၵႃႈႁိူၼ်းၼႆႉ ဢၢႆႈ မိူဝ်ႈလႂ်ဝႃႈဢၢႆႈ။ ဢေႃႈ ပႆႇလႆႈၶႃႈ ၵူၺ်းၵႃႈ မိူဝ်ႈၽိုၼ်းၼႆႉ ၸဝ်ႈပီႈလူးႁဝ်း ပၼ်ၶႃႈၶဝ်ႈထႅင်ႈဢိၵ်ႇ 2,000 ၶႃႈလႆႈၵႂႃႇႁႃတၢင်းတူၵ်းၶႃႈ။ ယၢမ်းမိူဝ်ႈႁိုဝ်းမၼ်းၵေႃႈ ပီႈလူးၶဝ်ၵေႃႈ ႁႅၼ်းပၼ်ၶဝ်ႈသၢၼ် 2,000 ၶဝ်ႈသုၵ်းႁေႃႇၼိုင်ႈ ဝႃႈၽိတ်းထုၵ်ႇၼဝ်ႈၵိူဝ် မၼ်းၵေႃႈၵႂႃႇၼႃႈတၢင်းတူၵ်း ႁႃၶဝ်ႈသၢၼ် 2,000 ၵေႃႈသဵင်ႈယဝ်ႉ ဢမ်ႇလႆႈသင် မႃးၶိုၼ်းယဝ်ႉ မႃးၼွၼ်းၵႃႈဢိူၼ်ႈ ၵႃႈႁိူၼ်းၼႆႉ ပႆႇလႆႈဢၢႆႈ ပႆႇလႆႈပီႈဢၢႆႈ ပီႈဢၢႆႈ ၵူၺ်းၵႃႈ မိူဝ်ႈႁိုဝ်းၼႆႉ ၸဝ်ႈပီႈလူးႁဝ်း ႁႅၼ်းပၼ်ၶဝ်ၶၢႆ 5,000 ၶႃႈလႆႈၵႂႃႇၸၢၼ်း ပီႈဢၢႆႈၶဝ်ၵေႃႈ မၼ်းဝႃႈတႄႉ ႁႅၼ်းပၼ်မၼ်းၼႆႉ 5,000 ၵမ်းၼႆႉ ပႃးၶဝ်ႈသၢၼ်လႆႈၵႂႃႇၸၢၼ်း ၸွၵ်း ၶဝ်ႈသၢၼ် 5,000 ဢဝ်ၵိၼ်ၵိၼ်ၼႆႉ သဵင်ႈဢဝ်မႃးၶိုၼ်းဢဝ်ဢႃႈ ၼႆ ၵမ်းၼႆႉယဝ်ႉ ႁဵတ်းၼၼ်ၼႆၵေႃႈ ဢၢင်ႈၸႂ်ဢိူဝ်ႈ ပီႈဢၢႆႈဢိူဝ်ႈ ၵဝ်လႆႈၵႂႃႇႁႃတၢင်းဢွၵ်ႇဢႃႈ ၵမ်းၼႆႉ ဝႆႉၸႂ်လဵင်ႉၵဝ်ဢိတ်းၼိုင်ႈလႃႈ။ ၶဝ်ႈသၢၼ်ယၢင်ႇၶႃႈၼမ်ၼႆႉလႃႈ မိူဝ်ႈၶႃႈလႆႈၵႂႃႇဢၢႆႈ ဢဝ်ၶႃႈ ၶႃႈလႆႈမွၵ်ႈႁႂ်ႈ 10,000 ၶႃႈလႆႈၵႂႃႇတၢင်းဢွၵ်ႇ ဝႃႈလႆႈဝႃႈ ၶဝ်ႈသၢၼ် 10,000 ၼၼ်ႉမႃးၼေႃႈ ၶႅၼ်းပၼ်မႃးၼႆႉ ၽိတ်းထုၵ်ႇၼဝ်ႈၵိူဝ်ၼေႃႈ ႁႅင်ႈ ၶဝ်မီးႁူဝ် ၶဝ်မီးႁွမ် သႂ်ႇပၼ်တီႈၸဵတ်းၸုတ်ႇၸုတ်ႇၼႆႉ မၼ်းၵေႃႈၵႂႃႇ တီႈဢွၵ်ႇဝၢၼ်ႈၵႂႃႇ တိူင်ႇၵတိသိတ်ႉၸႃႇဢေႃႈ။ ပေႃးၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ်ၼႆၵေႃႈ ၵဝ်ၵႂႃႇၶိတ်ႉလၢမ်း ၵႂႃႇၶိတ်ႉပေႃး ၶဝ်ႈသၢၼ်ၵဝ်သဵင်ႈၵႃႈလႂ် ၵဝ်ၸႂ်ၵဝ်သဵင်ႈၵႃႈၼၼ်ႉ။ ပေႃးဝႃႈၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ်ၼႆ ၶဝ်ႈသၢၼ်ၵဝ်ၵႂႃႇသဵင်ႈၵႃႈလႂ် ၵဝ်ၸႂ်ၵဝ်သဵင်ႈၵႃႈၼၼ်ႉ။ ပေႃးဝႃႈၵဝ်ထုၵ်ႇပဵၼ်ၵူၼ်းၽၢၼ်ၶၢၼ်ၸႂ် ၶဝ်ႈသၢၼ်ၵဝ်ၵႂႃႇသဵင်ႈၵႃႈလႂ် ၵဝ်လႆႈမီးၵႃႈၼၼ်ႉ။ မၼ်းဢဝ်တိၵ်ႉၶၢတ်ႇႁႂ်ႈငၢမ်းၼေႃႈ။ ဢွၵ်ႇဝၢၼ်ႈၵႂႃႇတႄႉ ၵမ်းၼႆႉ ၶဝ်ႈသၢၼ် 10,000 ဢဝ်လူး။ ၵမ်းၼႆႉ သိၵျႃးလွမ်တူၺ်းမႃး မိူင်းၶူင်းၵၢင်ဝႃႈ လိူတ်ႇလိူတ်ႇမႆႈမႆႈဢဝ်လူး။ ဢေႃႈ ပဵၼ်ၼႆဢိူဝ်ႈ မႂ်းဢၢႆႈဢိူဝ်ႈ ၼႆဝႃႈ သိၵျႃးဝႃႈၼေႃႈ။ ၸၢတ်ႈၵွၼ်ႇမႂ်းၼႆႉ လွင်ႈၵိၼ်လွင်ႈလူႇ မႂ်းၸႂ်ယႂ်ႇမီးယိင်းလၢႆလၢႆၵူၺ်း။ မႂ်းၶီႈၶၢၼ်ႉလူႇ ၶီႈၶၢၼ်ႉတၢၼ်း ဢၼ်လႂ်ၵေႃႈဢမ်ႇၶႂ်ႈႁဵတ်း ဢၼ်လႂ်ၵေႃႈဢမ်ႇၶႂ်ႈပွင် ဢၼ်လႂ်ၵေႃႈဢမ်ႇၶႂ်ႈၵႂႃႇ။ ပိူၼ်ႈၵႂႃႇႁႅၼ်းၵိၼ်ႁႅၼ်းလူႇ ပေႃးပိူၼ်ႈၵႂႃႇႁႅၼ်းၵိၼ်ႁႅၼ်းလူႇ မႂ်းၵႂႃႇၵေႃႈၵႂႃႇၼွၼ်းဝႆႉ။ ပိူၼ်ႈတဵၵ်းၼမ်ႉၵေႃႈမႂ်းဢမ်ႇတဵၵ်း ပိူၼ်ႈႁၢမ်ၵေႃႈမႂ်းဢမ်ႇႁၢမ် ပိူၼ်ႈႁၢမ်ၵေႃႈမႂ်းဢမ်ႇႁၢမ်။ ပိူၼ်ႈမိူဝ်းၵျွင်း မႂ်းဢမ်ႇၶႂ်ႈလပ်းၶႂ်ႈၼွၼ်း မႂ်းဢမ်ႇတွၼ်ႉမိူဝ်းၵျွင်းႁႂ်ႈလီလီ ပွၵ်ႈပဵၼ်ၼႆဢိူဝ်ႈဢၢႆႈ။ ၵမ်းၼႆႉ ပေႃးမႂ်းဢမ်ႇလႆႈမေး တႃႇမႂ်းလႆႈပျေႃႇႁိုဝ်ၼႆ မေးလႃႈ မီးမေးမႂ်းၵွႆးလူး ၵႆႉၵႆႉၶွၼ်းၶွၼ်း ၼွၼ်းသင်ၼႆ ႁဵတ်းၵၢၼ်ၵိၼ်ၵၢၼ်လူႇၼႆ သမ်ႉပေႃး လႅၼ်ႈသၢႆႉလႅၼ်ႈၶႂႃၼႆ မီးမေးမႂ်းၵေႃႈလႄႈ မႂ်းဢွင်ႇယူႇလၢႆၵိၼ်ပဝ်ႇၼႃႇလူး။ ဢၢႆႈဢိူၺ်း တုၵ်ႉၶယွၼ်ႉမႄႈယိင်းဢိူဝ်ႈ မႂ်းဝႃႈၸႂ်ႈဢိူဝ်ႈ ပေႃးမႂ်းလႆႈမႄႈယိင်းမႃးလႄႈ မႂ်းလႆႈၵျေႃႇမႂ်းၼၼ်ႉ ဢူႈ ပဵၼ်ၼင်ႇလႂ်ဢႃႈ မေးမႂ်းတင်းမီးယူႇမိူင်းၽီၼႆႉၼႆႉ ယင်းဝႃႈ မႂ်းတေပဵၼ်ၵူၼ်းသမ်ႉမႃးဝႃႈၼေႃႈ။ မေးမၼ်းတင်းမီးမိူင်းၽီဝႃႈတူၺ်းလူး။ ၵၢမ်ႇတႄႉလီၵျႃႉ ၸၢတ်ႈၵွၼ်ႇတႄႉ ၵိၼ်ၵိၼ်လူႇလူႇ မေးမၼ်းဢွၼ်ႁဵတ်းဢၼ်လႂ်ၵေႃႈယဝ်ႉ ဢၼ်မၼ်းၼႆႉ မၼ်းသူႁဵတ်းယဝ်ႉ ၵေႃႈဝိတ်ႉမွၵ်ႇၶုၼ်ယင်းႁဵတ်းဝႃႈ ဢမ်ႇဝႃႈ ၵေႃႈဝိတ်ႉမွၵ်ႇၶုၼ် ၵူၺ်းၵေႃႈၵႃႈ ၵေႃႈမီးဝိတ်ႉဝႃႈ မႂ်းဝိတ်ႉမွၵ်ႇၶုၼ်ဝႆႉဝႃႈ မႂ်းၵဵဝ်ႇဢႃႈ မႂ်းသူႁဵတ်းၵေႃႈ မၼ်းတေလႆႈၵေႃႈ ဢၼ်လႂ်တႄႉ ၵူၺ်းၵႃႈ မၼ်းမီးငဝ်ႈလူႇၵေႃႈ ပဵၼ်ငိုၼ်းမၼ်းလူး မၼ်းႁဵတ်းမၼ်းႁၢဝ် လွင်ႈငိုၼ်းလွင်ႈၶဝ်ႈတႄႉ မၼ်းၼမ်ၵႆႉႁဵတ်းႁႂ်ႈထႆၼႃးလူး။ မီးဢဝ်ၶဝ်ႈသၢၼ်မူႇမဵတ်ႉ မႃးပႃးမၼ်းၼေႃႈလႄႈ ႁႅင်း ဢဝ်ၵႃႈႁိုဝ်လူႇ ပေႃးမၼ်းၼမ်ၵူၼ်ႈၵၼ် မေႃၼႃႈၸၢႆးႁိုဝ်ၼေႃႈ။ ၵူၺ်းၵႃႈ မၼ်းၸင်ႇ မၼ်းၵႆႉၸွမ်းၵၼ် လႆႈၶႅၼ်းထူၼ်ႈၼႃႇ။ ၵူၺ်းမၼ်းၵႆႉၸွမ်းၵၼ်ၼႆ ပဵၼ်ဝႆႉၼင်ႇဢႃႈ ၵမ်းၼႆႉ သိၵ်ႈၵျႃးၸင်ႇလူင်းမႃး ၵမ်းၼႆႉ သိၵ်ႈၵျႃးၼႆႉ မိူဝ်ႈႁွင်ႉၼၢင်းၽီမႃးၼႃႇ ၼၢင်းၽီဢိူၺ်း မိူဝ်ႈလဵဝ်ၼႆႉၵေႃႈ တေဢဝ်မိူဝ်းႁဵတ်းယူႇၶၢင်ႈပၢင်ႇပဵၼ်ၵူၼ်း ယူႇၶၢင်ႈၶၢမ်ႇပဵၼ်ၵူၼ်းသေလႄႈ ၽူဝ်မႂ်းၵေႃႈ သွၵ်ႈဝႃႈႁႃတဝ်မႂ်း ၶဝ်ႈသၢၼ်ပၼ်းမိူဝ်းတၢင်းႁွင်ႇ သွင်ပၼ်းမိူဝ်းတၢင်းတူၵ်း သၢမ်ပၼ်းမိူဝ်းတၢင်းၸၢၼ်း ႁႃႈပၼ်းမိူဝ်းတၢင်းၸၢၼ်း 10 ပၼ်းမိူဝ်းတၢင်းဢွၵ်ႇ မိူဝ်ႈလဵဝ်ၼႆႉ ပေႃးၵမ်ႇၵႂႃႇ ဢဝ်မႂ်းၵႂႃႇပၼ်မၼ်း မိူဝ်ႈၼႆႉတႄႉ မၼ်းတေဢမ်ႇပဵၼ်ယဝ်ႉ ၼၢင်းဢိူၺ်း ၼၢင်းၸၢႆးဢိူၺ်း။ မၼ်းတိုင်ႇၵတိသဵတ်ႈၸႃႇဝႃႈ ပေႃးမၼ်းထုၵ်ႇၽၢၼ်ၶၢၼ်ၸႂ် ၶဝ်ႈသၢၼ်သဵင်ႈၵၼ်လႄႈ ၸႂ်သဵင်ႈၵၼ်ၼၼ်ႉဝႃႈ ပေႃးမၼ်းထုၵ်ႇၽၢၼ်ၶၢၼ်ၸႂ်ၵေႃႈ ၶဝ်ႈသၢၼ်သဵင်ႈၵၼ်လႄႈ လႆႈမေးၵၼ်ၼၼ်ႉဝႃႈ ၶဝ်တေမိူဝ်းၵႂႃႇဢၢပ်ႈပၼ်ဝႃႈ ၼၢင်းဢိူၺ်း ဝႃႈၼႆလႄႈ သိၵ်ႈၵျႃးၼႆႉ ၸွင်ႇဢဝ်ၶႆးမွၵ်ႇႁူဝ်ၸႂ်ၼၼ်ႉ ဢွၼ်ႇၼွၼ်ႇ ဢွၼ်ႇၼွၼ်ႇ ႁဵတ်းႁၢင်ႈၼၢင်းႁႂ်ႈလီငၢမ်းငၢမ်းယဝ်ႉ။ ၵမ်းၼႆႉ ၶႅမ်ႉမၼ်းၼေႃႈ မီးၼၢင်းႁၢင်ႈၼၢင်းၶႆးသိၵ်ႈၵျႃးယဝ်ႉလူး။ ဢဝ်ၼၢင်းၽီသၢင်ႈပၼ်ၸႂ်ၼႆၵေႃႈ သိၵ်ႈၵျႃးၵေႃႈလူင်းမႃး ပႃးဢဝ်ၼၢင်းလူင်းမႃး။ ၵမ်းၼႆႉ ဢဝ်မႃးသၢင်ႈဝႆႉၼႂ်းမၢၵ်ႇႁိၼ်ၼႆႉ ၵမ်းၼႆႉ မၢၵ်ႇႁိၼ်ၼၼ်ႉ တၢင်းယၢဝ်းၼႆႉ မီးယူႇမွၵ်ႈ 3 သွၵ်ႇၶိုပ်ႈ၊ တၢင်းယႂ်ႇၼႆႉ မီးမွၵ်ႈသွၵ်ႇၼႆႉၼႆႉ ပဵၼ်မၢၵ်ႇႁိၼ်သီၸဵင်ႇၶၢဝ် ၵေႃႈသွင်ယွၼ်းယွၼ်း ၶႅမ်ႉယႃႉ မွၵ်ႈသွၵ်ႇၼႆႉၵေႃႈ ၼွၼ်းၼိုင်ႈတႄႉတႄႉၵေႃႈ ၽွင်ႈၵေႃႈ သမ်ႉပွတ်းဢိတ်းၼိုင်ႈ မီး 3 သွၵ်ႇၶိုပ်ႈ ပဵၼ်ၵူၼ်းၼႆႉၵေႃႈလႆႈၼေႃႈ။ ၶႅမ်ႉယႃႉ မၢၵ်ႇႁိၼ်တႄႉ ဢႃးလူဝ်း မၼ်းၵေႃႈ သိၵ်ႈၵျႃးၵေႃႈ ဢဝ်လဵဝ်မႃးပႂ်ႉတၢင်းၵႂႃႇမၼ်းတႄႉ မၼ်းၵေႃႈဢမ်ႇၸႂ်ႈၵိၼ်ၶဝ်ႈသၢၼ်ၼႆ လုၵ်ႉမိူင်းလႅင်းမႃး လႄႈ လၢမ်းၵိၼ်ၶဝ်ႈသၢၼ်ၼႆၵႂႃႇ မိူင်းလႅင်းမႃး လၢမ်းၵိၼ်ၶဝ်ႈသၢၼ်ၼႆၵႂႃႇ ၵႂႃႇ ၵမ်းၶဝ်ႈသၢၼ်ၵေႃႈ ၶိုၼ်းၵမ်ဝႆႉ ၵႂႃႇၼွၼ်းတၢင်းမႆႉႁုင်းလူင်ၵေႃႈမီးၼေႃႈ ၵႂႃႇၼွၼ်းတၢင်းမႆႉႁုင်းလူင်ယဝ်ႉ ၼႆၵေႃႈ လိုၵ်ႉၵေႃႈလိုၵ်ႉမႃး ၵမ်းၼႆႉ သိၵ်ႈၵျႃးဢဝ်မၢၵ်ႇႁိၼ်မႃး ဝၢင်းဝႆႉႁိမ်းမၼ်းၼေႃႈ ဢဝ်မၢၵ်ႇႁိၼ်မႃးဝၢင်းဝႆႉႁိမ်းမၼ်း မိူင်းလႅင်းမႃး မၼ်းၵေႃႈတိုၼ်ႇမႃး ပေႃးတိုၼ်ႇမႃး ပူႇထဝ်ႈ သိၵ်ႈၵျႃးၼႆႉ ၽၢၼ်ႇႁႂ်ႈပူႇထဝ်ႈမႃးပႂ်ႉႁိမ်းမၢၵ်ႇႁိၼ် ပိူၼ်ႈမိုၼ်းတႃတူၺ်းသင်ၼႆ မိူဝ်ႈၵႂႃႇမႃးၼၼ်ႉ ၶမ်ႈဝႃး ပူႇထဝ်ႈၼႆႉ မီးၵႃႈၼႆႉ ၼႆႉ လုၵ်ႉလႂ်မႃးဢေႈ လုၵ်ႉမႃးယႃႇပႂ်ႉႁိမ်းမၼ်း။ ဢေႃႈ ပူႇႁဝ်းလုၵ်ႉလႂ်မႃးပူႇ။ ဢေႃႈ ၵဝ်ၸဝ်ႈၵႂႃႇၵၢတ်ႇဝဵင်းဢိူဝ်ႈ။ ဝႃႈ တီႈလႄႈ ထဝ်ႈပဵၼ်ဢၼ်ၼႆႉ မႃးႁိၼ်ပဵဝ်ႇၵၢဝ်ႇၶႃႈၼေႃႈ။ ပဵဝ်ႇၵေႃႈ ၵႃႈလႆႈႁဵတ်းဢိူဝ်ႈ လၢၼ်ႁဝ်းၶႂ်ႈႁူႉ မဵဝ်းမီးလုၵ်ႈမီးလၢၼ် ၸၢင်ႈႁဵတ်းၵၢၼ်ႁႃ ၵူၼ်းထဝ်ႈဝႃႈ ဝႅၵ်ႇမႃးႁိၼ်ၶၢႆၵိၼ်ဝႆႉၼႃႇ။ ဢေႃႈ ၼၢႆးႁဝ်းၶႃႈလူး။ ႁႃလဵင်ႉၼၢႆးသူၼၼ်ႉၼႃႇသႄႈ။ မီးၼၢႆးသူၵေႃႈ တေဢမ်ႇပေႃးတုၵ်ႉၶၵေႃႈ။ ပေႃးမီးၵဝ်ႁႃလဵင်ႉမႂ်း မႂ်းႁႃလဵင်ႉၵဝ်ႁဵတ်းၼႆ။ ၵဝ်တေၶၢႆမၢၵ်ႇႁိၼ်ၵဝ်ၵၢတ်ႇဝဵင်းၼူၼ်ႉၼႆ။ ဢူဝ်း ၵႃႈၼႆႉ မိူဝ်းၵၢတ်ႇဝဵင်းၵႆၼႃႇၶႃႈ လူင်ပူႇဢိူၺ်း။ ၵႂႃႇလွႆးလွႆး ၵႂႃႇလွႆးလွႆး။ ဢေႃႈ ပူႇႁဝ်း ယႃႇၽိတ်းၸႂ်ၶႃႈလႄႈ မီးလုၵ်ႈယိင်းလၢၼ်သၢဝ်ၶႃႈ။ ဢေႃႈ မီး လုၵ်ႈယိင်းၵေႃႈမီး လၢၼ်သၢဝ်ၵေႃႈမီး။ ပေႃးမီးလၢၼ်ႁဝ်းႁႅင်းဢႃႈ။ ပေႃးမီးၼႆ ၶႃႈၶႂ်ႈလုၵ်ႈၶူၺ်လၢၼ်ၶူၺ်ဢေႃႈ။ ၶႃႈၶဝ်ႁႃမေးမႃးၼႆ တိၼ်ပေႃးပွၵ်ႈဢေႃႈၶႃႈၼႆႉ။ တိၼ်ပေႃးပွၵ်ႈဢေႃႈၶႃႈယဝ်ႉ။ ႁႃမေးဢမ်ႇလႆႈပူႇဢိူၺ်း ပူႇၶႃႈၶဝ်ၵေႃႈ ႁႃမေးမႃး ၶဝ်ႈသၢၼ်ၵေႃႈ သဵင်ႈလၢႆပၼ်းၼေႃႈဢေႃႈ။ ဢေႃႈ ၶႂ်ႈလႆႈမေးၼႆႁႃႉ။ ၸႂ်ႈဢေႃႈ။ ၺႃးဢဝ်ၼၼ်ႉတီႈမေႃႈ။ တေဢဝ်ႁင်းၶႃႈလႃႇပူႇဢိူၺ်း၊ ဢဝ်ဢီႇၵၢင်ႈၵေႃႈ ဢမ်ႇႁူႉၵႂၢမ်းမႄႈယိင်း၊ ဢဝ်ဢီႇလိင်းၵေႃႈ ဢမ်ႇႁူႉၵႂၢမ်းၵူၼ်းဝၢၼ်ႈၶႃႈလူး။ ဢဝ်ဢီႇႁင်းၵေႃႈ ဢမ်ႇၸၢင်ႈဢဝ်ႁင်းၶႃႈလႄႈ၊ ဢဝ်ဝူဝ်းဢဝ်ၵႂၢႆးၵေႃႈ မဵဝ်းၵူၼ်းၸၢၼ်းၼႆႉ မဵဝ်းမီးသီႇလီၶႃႈလူး။ ပူႇဢဝ်ၵေႃႈ ၶဝ်ပေႃးလွတ်ႈတူဝ် ဝူဝ်းတူဝ်ၵႂၢႆးဢေႃႈ။ ဢေႃႈ ပေႃးထၢၼ်ႈၼၼ်ႉ မႂ်းဢဝ်မၢၵ်ႇႁိၼ်ၵဝ်ၼႆႉ ဢဝ်လႃႇ ဝႃႈၼၼ် ဢဝ်ႁဵတ်းမေးမႂ်း။ ဢေႃႈ မၢၵ်ႇႁိၼ်ပူႇႁဝ်းၼႆႉ ဢဝ်ႁဵတ်းမေးၶႃႈ။ ပေႃးပူႇႁဝ်းပၼ်ဢဝ်ဢႃႈ ၶႃႈဢမ်ႇမီးငိုၼ်းသိုဝ်ႉလႄႈ ပူႇႁဝ်းသမ်ႉတေဢဝ်ၶၢႆလူး။ ၸၢင်ႈပဵၼ်ႁၢင်ႈမေႃႈ မႂ်းၶႂ်ႈလႆႈၵေႃႈ မႂ်းမီးၵႃႈယိုၼ်ႈၵႃႈယွၼ်းၵေႃႈ ဢဝ်မၢၵ်ႇႁိၼ်ၵဝ်ၼႆႉၼေႃႈ ယွၼ်းဢဝ်လၢႆလၢႆယဝ်ႉ။ ယွၼ်းၼႆ မႂ်းၶႂ်ႈလႆႈၵေႃႈ။ သႃႇထု ၶႃႈတေလဵၼ်ႈၸူး မၢၵ်ႇႁိၼ်ၶၢဝ် ၶႃႈတေဢဝ်ၼႆႉႁဵတ်းသၢဝ်ၶႃႈ။ ဢဝ်သွၼ်ႉတေႃႇၼႃႈ ၼၢင်းၼမ်ႁေၶႃႈ ၼႃႈလႂ်ၵေႃႈပဵၼ်ၼႃႈ။ ၶႃႈတေယွၼ်းဢဝ်ပဵၼ်မေးၵဝ်ၶႃႈ။ ႁဝ်းမီးတီႈပိုင်ႈတီႈဢိင်ၶႃႈ ပူႇဢိူၺ်း။ ပူႇႁဝ်းမိူၼ်ၼင်ႇ ပဵၼ်ပူႇၶႃႈ ႁဵတ်းယဝ်ႉၶႃႈဢေႃႈ။ ၶႃႈယွၼ်းဢဝ်ႁဵတ်းလုၵ်ႈလၢင်းၼၢင်းမေးၶႃႈၼေႃႈ။ လႆႈလူး။ ဢဝ်မိူဝ်းလီလီၼႃႈ၊ ဢဝ်မိူဝ်းဝႆႉလီလီ ယႃႇထုပ်ႉယႃႇတႅၼ်ႇၼႃႈ။ မၼ်းပေႃးၵႅၼ်ႇၵႃႈႁိုဝ် မၢၵ်ႇႁိၼ်ၸိူဝ်းၼႆႉ။ ဢေႃႈ ဢေႃႈ ဢေႃႈ။ ယႃႇႁႂ်ႈဝၢင်းႁႅင်းလူးၼႃႈ။ ဢေႃႈ ဝၢင်းႁႅင်းၶႃႈ။ မီးသင်ၵေႃႈ ပိူၼ်ႈႁၵ်ႉၼၼ်ႉၼႃႈ။ ဢေႃႈ ဢေႃႈ။ ယႃႇပေလႃႈလီပေႃႉလႃႈလီထုပ်ႉၼႃႈ၊ ယႃႇလႃႇယႃႇပွင်ႉၼႃႈ။ ဢေႃႈ ဢေႃႈ ပွင်ႉလႃႇၶႃႈ။ ၶႃႈၸူမ်းဢေႃႈ ၶႂ်ႈဢဝ်ၵမ်းၼႆႉ ၶႂ်ႈလႆႈမေး။ ၵမ်းၼႆႉ ၵျႃႉၼႃႇၶႃႈ သႃႇထုပူႇၼႆ လႆႈမၢၵ်ႇႁိၼ်ၼေႃႈ။ ၵမ်းၼႆႉ ဢၵျွင်းဢၼၢင်းၼႆႉ မီးယူႇၼႂ်းမၢၵ်ႇႁိၼ် မၼ်းႁုင်ႉဢဝ်ၼၼ်ႉၼေႃႈ။ သီႇၵျႃႉသၢင်ႈဝႆႉ ၼႂ်းမၢၵ်ႇႁိၼ်ၶၢဝ်ၼၼ်ႉၼႃႇ မၼ်းၵေႃႈ ဝႅၵ်ႇပတ်ႉလူင်းမိူဝ်း လႆႈယဝ်ႉ။ ၵမ်းၼႆႉ တူဝ်ၵူမ်ႈလဝ်းတွၼ်း ယွတ်ႈသႅင်မွၼ်း ယွတ်ႈသႅင်မွၼ်း ၵျွၵ်ႉၽႅၵ်ႇ ၽူမ်ႇမႃးလႆႈၵၼ်ၵေႃႈ ဢမ်ႇၸၢင်ႈလၢတ်ႈတေႃႇၵၼ်ၵေႃႈယဝ်ႉ ႁၢင်ႈလီၼႃႈတႃယိင်း ပေႃးထၢၼ်ႇၶၢဝ်ဝႆႉ မဵင်ႇမဵင်ႇဝႃႈ ဢလူဝ်း တလွၼ်ႉမေႃလၢတ်ႈတေႃႇၵၼ်ၵေႃႈ ဢလူဝ်း ႁၢင်ႈလီၼႃႇၸဝ်ႈ ႁၢင်ႈလီၼႃႇၸဝ်ႈၼႆ ဝႅၵ်ႇလူင်းမႃး ဢဝ်မႃးၶျႃးဝႆႉၼွၵ်ႈဝၢၼ်ႈ ပတ်ႉဢွၵ်ႇမႃးႁႃပီႈဢၢႆႈ ပီႈဢၢႆႈ လႆႈဢဝ်ႁႃႉ ၵမ်းၼႆႉမီးမႂ်း။ ဢေႃႈ လႆႈၶႃႈဢေႃႈ ၵမ်းၼႆႉ ပီႈဢၢႆႈဢိူၺ်း။ မႂ်းမေႃမႃးလႃႈ။ ဢဝ်ၼေႃႈ မႃးတႅမ်ႈယၢပ်ႇႁင်းၶႃႈ ၶႂ်ႈမႃး ဢႃးၵူဝ်းပီႈဢၢႆႈႁဝ်း ၵႂႃႇႁပ်ႉဢဝ်မႃးႁႃႉဢေႃႈ။ ၵဝ်ၵႂၢႆးတေပဵၼ်မေႃး မိူဝ်းၸူဝ်းပႃးပီႈဢၢႆႈၵႂႃႇမိူဝ်းၼႆႉဢၢႆႈ။ ဢေႃႈ မႃးၶႃႈလႄႈ ႁဝ်းၵႂႃႇ ပဵၼ်ႁင်း ၶႃၵေႃႈ ၵမ်းၼႆႉ ပီႈလူးၶႃ ပီႈဢၢႆႈမၼ်းၵေႃႈမႃးႁိူၼ်းပီႈဢၢႆႈၵၢင်မၼ်း ၶိုၼ်ႈမႃးယဝ်ႉ။ ဢၢႆႈၼွင်ႉ ဢေႃႈ ဢၢႆႈၼွင်ႉ ပၢႆႁဝ်းလႆႈမေးဝႃႈမႂ်း ႁႂ်ႈႁဝ်းပီႈၼွင်ႉၵႂႃႇႁပ်ႉဢၼ်ၼႆႉ။ ႁိူဝ်ႉ လႆႈဢေႃႈဢၢႆႈ။ ဢေႃႈ လႆႈဢေႃႈ ပီႈဢၢႆႈဢိူၺ်း။ ပီႈၼွင်ႉပႂ်ႉႁဝ်းၼႆႉ မၼ်းၶႂ်ႈၼိုင်ႈၶူဝ်းၸိူင်ႉႁိုဝ်၊ မၼ်းပဵၼ်ၵူၼ်းၽႃႇၼၵူၼ်းမီး ပဵၼ်ၵူၼ်းမဵဝ်းပုင်ႇၸိူင်ႉႁိုဝ်။ ဢေႃႈ ၽၢၼ်ၽၢၼ်မီးမီးတႄႉ ပႆႇၸၢင်ႈလၢတ်ႈၶႃႈ တင်းၼၢင်းယင်းၼမ်ဢေႃႈ။ ပေႃးၼၼ် လူဝ်ႇဢဝ်ၶူဝ်းမဵဝ်းၸိူင်ႉႁိုဝ် ၵႂႃႇပၼ်မၼ်းၼိုင်ႈ။ ႁဝ်းလူဝ်ႇၵႂႃႇႁပ်ႉၵႂႃႇမႃးၼႆႉ လၢႆးၵႂႃႇႁပ်ႉမႃးၼၼ်ႉ ႁမ်ႉတေႁဵတ်းႁိုဝ်ဢၢႆႈ။ ဢေႃႈ ႁပ်ႉမႃးၼႆႉ ယႃႇၽင်ၶႃႈ ပီႈဢၢႆႈသွင်ၵေႃႉဢိူၺ်း။ ႁဵတ်းႁိုဝ်လႃႇ ယႃႇဢၢႆႈ၊ မၼ်းၼိုင်ႈၶူဝ်းမဵဝ်းႁင်ၵေႃႈ ႁဝ်းလူဝ်ႇၵႂႃႇၼိုင်ႈဢဝ်မႃး။ ႁဝ်းၼႆႉၶိူဝ်းသထေးလူး။ ဢေႃႈ ၼႆႉတႄႉ ပႆႇၶူဝ်းႁင်တႄႉၵေႃႈ ပႆႇလူဝ်ႇၵႂႃႇဢဝ်ၼိုင်ႈႁင်ၶႃႈ။ ႁိုဝ်ဢဝ်လႃႇ၊ လူဝ်ႇဢဝ်ၵႂႃႇမႆႉၵၢၼ်းသွင်လႅမ်ႈၼႆႉ ၸိူၵ်ႈသွင်သဵၼ်ႈဢေႃႈ။ သင်ဢႃႈ ယိုဝ်းမၼ်းၵေႃႈဢမ်ႇၸႂ်ႈ။ ၵႂႃႇႁပ်ႉၼွင်ႉပႂ်ႉလႄႈ ၵႂႃႇဢဝ်ၸိူၵ်ႈသွင်သဵၼ်ႈ မႆႉၵၢၼ်းသွင်လႅမ်ႈ ဢဝ်ႁိုဝ်ဢၢႆႈ။ ၵႂႃႇတူၺ်းၵွၼ်ႇဢေႃႈ၊ ထိုင်ႁိုဝ်ဢဝ်မႃးၵေႃႈမီးဢေႃႈ။ မၼ်းလူဝ်ႇၼိုင်ႈၶူဝ်းဢႃႈ။ ဢေႃႈ ၼိုင်ႈၶူဝ်းၵေႃႈ ဝၢင်းၵႂႃႇဝႆႉၼၼ်ႉၵွၼ်ႇဢေႃႈ၊ ၵႂႃႇႁပ်ႉဢဝ်မႃးၵွၼ်ႇဢေႃႈ။ ဝႃႈပေႃးၼၼ် သင်ဢႃႈ ပဵၼ်ၵူၼ်းမဵဝ်းႁင်ဢႃႈ။ ဢေႃႈ ၵူၼ်းမဵဝ်းႁင် လႅမ်ႈသင်ဝႃႈၶႃႈ။ ၸင်ႇဝႃႈလႄႈ ပႃးၸိူၵ်ႈမႆႉၵၢၼ်းၼႆလႃႈ။ ပႃးၸိူၵ်ႈသွင်သဵၼ်ႈ မႆႉၵၢၼ်းသွင်လႅမ်ႈၼႆၼႆႉ။ ဢေႃႈ ပီႈလူးႁဝ်းၵႂႃႇၵၢင်သွင်ၵေႃႉၶႃႈလႄႈ၊ ပီႈဢၢႆႈၵေႃႈၵၢင်သွင်ၵေႃႉၶႃႈလႄႈ။ ႁဵတ်းၼႆလႄႈ ဢမ်ႇတၼ်းပေႉၼွင်ႉပႂ်ႉၶႃႈ ၼွင်ႉပႂ်ႉသူမႃး လူး ပေႃးၵႃႈၼႆႉ ႁဵတ်းၼႆဝႃႈ။ ႁႃး ၶဝ်ၵေႃႈပဵၼ်ႁူလီႁူၵိင်ႇပၢတ်ႇဢေႃႈၼေႃႈ။ မီးလႆႈ ၼင်ႈၵေႃႈလႆႈ မီးလႆႈၵႂႃႇၵႂႃႇဢွၵ်ႇဝၢၼ်ႈၵႂႃႇ မီးလႆႈ ၵႂႃႇလႄႈၵေႃႈႁၼ် ၽိူဝ်ႇၵမ်းမွင် ဝၢင်းၼွၵ်ႈတၢင်းတႄႉဢွင်ႇ ၶၢဝ်သူႇတူႇတွင်း ၼႄႈၼႄႈ ၼႆၶႃႈၼႄႈ ၼႆဝႃႈ ၼွင်ႉပႂ်ႉၼႄႈၼႄႈၶႃႈၼႄႈ ၼႆဢႃႈ မႃးႁဵတ်းမီးမႂ်း ၸႂ်ၶၢဝ် ဢႃးလူဝ်း ၽိူဝ်ႇသိူဝ်တူဝ်မႂ်းၽၢၼ် မႃးဢဝ်မီးၽၢၼ်ႁႂ်ႈမႂ်းၵွၼ်ႇ ပၢႆႇမီးတိၼ်မီးမိုဝ်းႁႂ်ႈၵွၼ်ႇ။ ပေႃးဢမ်ႇၽၢၼ်ၼႆ ၶႃႈသမ်ႉလႆႈၶႃႈလူး ပီႈဢၢႆႈဢိူၺ်း ၼႆဝႃႈ။ ၵမ်းၼႆႉလူး ပီႈဢၢႆႈ တေဢဝ်ၵႂႃႇၶိုၼ်ႈႁိူၼ်းၽႂ်လႃႇၼႆ ၼႆဝႃႈ။ ပီႈဢၢႆႈၵၢဝ်မၼ်းၵေႃႈ ယႃႇပေဢဝ်မိူဝ်းၶိုၼ်ႈႁိူၼ်းၵဝ် ၼႆဝႃႈ။ ပီႈဢၢႆႈလူင်ၵေႃႈ ယႃႇပေဢဝ်မိူဝ်းၶိုၼ်ႈႁိူၼ်းၵဝ် ၼႆ ပိူၼ်ႈဝႃႈ ပိူၼ်ႈသွင်ႇယဝ်ႉၼေႃႈ။ ပိူၼ်ႈဝႃႈလႆႈ ပိူၼ်ႈဝႃႈလႆႈၵေႃႈ ပိူၼ်ႈႁဵတ်းလႆႈၵႃႈ ပီႈၵေႃႈပီႈ ၼွင်ႉၵေႃႈၼွင်ႉ မႃးၵူၼ်းၸၢႆးဢွၼ်ႇ ၼႆဝႃႈၼေႃႈ။ ဝႅၵ်ႇမိူဝ်းႁိူၼ်းပီႈဢၢႆႈလူင် မႃးမိူဝ်ႈလႂ်မိူဝ်ႈၼၼ်ႉၼႆ ဝႅၵ်ႇပၢတ်ႇ ဢဝ်မိူဝ်းၸွမ်းမၼ်းၼႃႇ မႃးႁဵတ်း ဢႃးလူဝ်း ၵမ်းၼႆႉ ပီႈဢၢႆႈၶဝ် ပီႈလူင်ၶဝ် ၶိုၼ်ႈႁိူၼ်းမိူဝ်းၼင်ႈႁိုဝ်ႁိူဝ်ႉ ၵမ်းမၼ်းဢဝ်ၶုတ်းၶိုၼ်ႈမိူဝ်းၸွမ်းယဝ်ႉ။ မႂ်းဢဝ်ဝႆႉၼႂ်းႁိူၼ်းၼႆႉ ဢဝ်ဝႆႉၵၢင်ၸၢၼ်းပုၼ်ႉၼႃႇ ဢဝ်ဝၢင်းဝႆႉၵၢင်ၸၢၼ်းဝႃႈ ၵမ်းႁိူၼ်းဢွၵ်ႇ ႁိူၼ်းဢွၵ်ႇ ႁိူၼ်းတူၵ်း ၵမ်းထၢမ် သမ်ႉထၢမ်မႃးလူး ဢီႈသင်ဢႃႈ ဝႅၵ်ႇႁိူၼ်းၼၼ်ႉ မိူဝ်းၶႃသူႇတူႇထႅင်ႈဝႃႈ။ ၵမ်းၼႆႉ ပီႈလူင်ၶဝ်မွၵ်ႇ ဢၢႆႈၼွင်ႉဢိူၺ်း ၵဝ်မီးမႃးဝႃႈ ၵဝ်မႃးႁဵၼ်းသီႇၸိုင်ႇလူင်မႃးၼွႆႉ ၼႆဝႃႈ။ သၢဝ်ၼႂ်းဝၢၼ်ႈ ၵဝ်မိူဝ်းတူၺ်း ဢဝ်မႃးဝႃႈမီးမၼ်း ၼႆဝႃႈ။ ၵဝ်ပိုၼ်း ၵေႃႈလူဝ်ႇၶိုၼ်ႈမႃး ၵမ်းၼႆႉ တဵမ်ဢႅတ်ႉ မႄႈယိင်းလၢႆလၢႆ လူဝ်ႇ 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 ပိူၼ်ႈမႃးတူပ်းတိၼ်တူပ်းမိုဝ်းႁူၼ်ၼႆႉ တဵမ်ၸၢင်ႈဝၢင်းယဝ်ႉၼေႃႈ။ ပိူၼ်ႈဝႃႈမၼ်းဝႃႈ ဝႃႈၵႃႈပိူၼ်ႈပဵၼ်ၵူၼ်းလႄႈ ႁဝ်းပဵၼ်ၵူၼ်း ၵေႃႈၼႃႈၶၢဝ်ၼေႃႈ ၼၼ်ႉတႃႇထမ်ႇမတြႃး ႁိုဝ်ၼေႃႈ ႁိုဝ်ၼေႃႈ ပိူၼ်ႈတႄႇၼႃႈႁိူၼ်းၼႆႉ ပိူၼ်ႈၵဝ်ႇၼႃႈ ပိူၼ်ႈၵဝ်ႇမႃးႁိၼ်ၵျွၵ်ႉၽႃ မႃးဢိူမ်ႈၸမ်ၸၢႆး တွင်းမၼ်းသမ်ႉမေႃယၢႆး ဝႃႈၵႃႈပီႈသထေးၸဝ်ႈ ပီႈသထေးၸဝ်ႈ ၶတ်းလဵင်ႉၶဝ်ႈမၼ်းလႄႈ ၵဝ်ႇၼၢင်းၵျွၵ်ႉၽႅမ်ႇမႃးထႅင်ႈႁိုဝ်ၼေႃႈ။ ဝႃႈလႃႈၵေႃႈ ၵူဝ်ဢၼ် ၶၢၼ်ႉလဵင်ႉၶဝ်ႈလဵင်ႉၽၵ်းလႃးလႃး ယူႇသဝ်းၽႅင်လႄႈ ဢမ်ႇၵၢဝ်ႇၵူၼ်းႁိုဝ်ၶႃႈၼေႃႈ။ ႁိုဝ် ပီႈသထေးၶဝ် ပီႈသထေးတူၵ်းၽၢၼ်ၶဝ် ၼွင်ႉလႆႈၵၢဝ်ႇၼၢင်းမေးမႃး လႆႈၵၢဝ်ႇမၢၵ်ႇႁိၼ်လူင်သီႇၸိင်ႇဢဝ်ၶႃႈၼေႃႈ။ ၵူဝ်ပေႃးၵူၼ်းၼႆႉ ၸၢင်ႈယွၼ်းၵိၼ်ၶဝ်ႈၶႃႈလႄႈၼေႃႈ။ ႁဵတ်းၼႆၼႃႇမႃး သူယႃႇမႃးမူၼ်းၼမ်ၼႆ ၼွင်ႉၶဝ်ဢိူဝ်ႈ ၼႆဝႃႈ။ ၵဝ်ၶႂ်ႈလႆႈသူ မၼ်းတေတၢႆ သူၶႂ်ႈမဝ်ၵဝ် သူယႃႇမႃးမူၼ်းၼႆဝႃႈ။ ၵမ်းၼႆႉ ပိူၼ်ႈဢဝ်မႃးတူၺ်းတိၵ်းတိၵ်းဝႃႈ ဢိင်ဝႃႈ မေးမၼ်းႁၢင်ႈလီဝႃႈၼေႃႈ။ ၵၢင်ၶမ်ႈမႃးၵေႃႈ ယင်းပွင်မိူဝ်း ဢူႈမႄႈၶဝ် ပေႃးလႆႈႁွင်ႉမီးငိုၼ်းၵေႃႈ မႃးလႄႈ ဢီႈသူလႆႈၼွၼ်းၵၢင်ၸၢၼ်းႁႃႉ ၼႆဝႃႈ။ သူပွင်ဢႃႈ တူၺ်းမေးဢၢႆႈၼၼ်ႉတိၵ်းတိၵ်း ၼႆဝႃႈ။ မၼ်းႁၢင်ႈလီတူၺ်းဝႃႈ ၼင်ႈတူၺ်း ၼွၼ်းတူၺ်း ၼင်ႈတူၺ်း ၼွၼ်းတူၺ်း ၸုၵ်းတူၺ်း ႁၢင်ႈလီတူၺ်းဝႆႉဝႃႈ ၶဝ်သုတ်း လုၼ်ႈမီးငဝ်းဢေႃႈလူးၼေႃႈ။ ၵမ်းၼႆႉ ပီႈဢၢႆႈၶဝ်ၸဝ်ႈ မႂ်းယႃႇဢဝ်မႃးဝႆႉႁိူၼ်းၼႆႉ ယႂ်ႇမႃးယွၼ်ႉမႂ်းၼႃႇ။ မႂ်းၵႂႃႇဝႆႉႁိူၼ်းပီႈဢၢႆႈၵၢင်မႂ်းလႄႈ။ ၶမ်ႈၶိုၼ်းဝႅၵ်ႇလူင်းၵႂႃႇထႅင်ႈ ဝၼ်းမိူဝ်ႈပီႈဢၢႆႈၵၢင်မႂ်းၶျႃႉဝႆႉ။ ၼၼ်ႉၵေႃႈ တႆးဝႃႈၼၼ်ႉၼေႃႈ သင်ၵေႃႈ မိူဝ်းတူၺ်း မိူဝ်းတူၺ်းၵေႃႈ ပီႈဢၢႆႈၵၢင်မႂ်းၼႃႇ ပီႈဢၢႆႈလူင်ၵေႃႈ မၼ်းၶဝ်ႈၶိုၼ်းမႃးဢုပ်ႇၵၼ်ၵေႃႈ မၼ်း ႁႃးတေႁိုဝ် ၼွင်ႉႁႃးၼႆႉ ၼွင်ႉႁႃးၼႆႉ ငိူဝ်ႈဢဝ်ငိူဝ်ႈတိၵ်းတိၵ်းၼႆႉ။ ၵဝ်မီးမႃးၵေႃႈ ဢဝ်မႃးႁိၼ်လူင်းမႃးၼႃႇ လွမ်တူၺ်းၵူၼ်းတူၺ်း ႁႂ်ႈပေႃးမီးတင်းဝၼ်းတင်းၶိုၼ်းယူႇၼႃႇၼႆႉ။ လူဝ်း ၸဝ်ႈပေႃးလိုမ်းဢဝ် မီးယိင်းပွင်မိူဝ်း ဢူႈမႄႈၶဝ် ပေႃးလႆႈမႃးႁွင်ႉၼႆႉ။ ယႃႇပေၼၼ်ၼႃႇ ႁႃး ပေႃးလႃးလႃးလႄႈ ႁႃးဢမ်ႇၸွႆႈဢီႈ တႄႉမၼ်းပဵၼ်ၼေႃႈ ဢၢႆႈဢိူၺ်း ဢၢႆႈႁႃးၸွႆႈဢီႈၼႃႇပီႈ ၼႆဝႃႈ။ ႁႃးပီႈၼွင်ႉၸွႆႈၵၼ်ၼႃႇမႂ်းၼႆႉ ႁႃးပီႈဢၢႆႈလႆႈၸွႆႈဢၼ်မၼ်းလႃႇၼႆႉ ၵဝ်ၸွႆႈပႅမ်ႇမၼ်းလုၵ်ႈၼိုင်ႈ မႂ်းလႆႈၸွႆႈၼႃႇ ၵဝ်ၸွႆႈၽႃႉမၢၵ်ႇၵၼ်ယူႇ ပုၼ်ႉၼၼ်ႉၵေႃႈ လႆႈတေၸွႆႈ ပီႈဢၢႆႈၵၢင်ဢၼ်ပၼ်ၽႃႉမၢၵ်ႇဝႃႈ ပီႈဢၢႆႈလူင်ၼႆႉပၼ်ပႅမ်ႇဢႃႈ ဢဝ်ၵႂႃႇယူႇလႄႈ ယူႇၵႂႃႇလႄႈ မႂ်းယႃႇပေယူႇၼႂ်းဝၢၼ်ႈ မႂ်းဢမ်ႇၸၢင်ႈဢဝ်ႁႂ်ႈၸုမ်းႁႂ်ႈၸွမ်းၵေႃႈ ပီႈဢၢႆႈဢွၼ်ႇ ပီႈဢၢႆႈၵၢင်မႂ်းပၼ်ၽႃႉမၢၵ်ႇဝႃႈ ၵဝ်ပၼ်ပႅမ်ႇလုၵ်ႈၵႂႃႇလႄႈ သမ်ႉဝႃႈ ဝႅၵ်ႇတင်းမေးမႂ်းၵႂႃႇလႄႈ ဝႅၵ်ႇၽႃႉပႃးပႅမ်ႇၵႂႃႇလႄႈ ဢေႃႈ ဢမ်ႇပဵၼ်ၶႃႈ ၸူမ်းမႃး သႃႇထု ပေႃးၶႃႈပဵၼ်သထေးမႃး ၶႃႈတေတႅၼ်းၶိုၼ်းၼႃႇ ၼႆဝႃႈ။ ယူႇတေပဵၼ်သထေးၵေႃႈ ဢမ်ႇၸႂ်ႈၶွင်ယိင်းမႂ်းၼေႃႈ၊ ယူႇတေပဵၼ်သထေးၵေႃႈ ဢမ်ႇၸႂ်ႈၼႆ ၽၢၼ်ပေႃးပႅမ်ႇမႃး တေယွၼ်းႁဝ်းၼႆႉ ပဵၼ်သထေးၶႃႈ ၼႆဝႃႈ။ မၼ်းၵေႃႈ ဝႅၵ်ႇမၼ်းၼႃႇ မႃးႁိၼ်ၼၼ်ႉၵႂႃႇ ၵႂႃႇၵမ်းၼႆႉ ၵႂႃႇၽႅဝ်ၵႃႈသိုဝ်ႈ တီႈဢၼ်တၢင်းၽႄၼႆႉ မီး 100 သဵၼ်ႈဝႃႈ။ ၵႃႈသိုဝ်ႈတၢင်းၽႄ 100 သဵၼ်ႈၼႆႉ သမ်ႉမီးၼမ်ႉႁွင်ႈ ဢလူဝ်းၼမ်ႉၵေႃႈ ၶႅမ်ႉၼႃႇ။ မၼ်းၵေႃႈ ၵႂႃႇဢဝ်မၢၵ်ႇႁိၼ်ဝႆႉ ၵႃႈသိုဝ်ႈၼႆႉ ငဝ်းငၢမ်းဝႆႉ ၵႂႃႇႁဵတ်းသုမ်ႉ ၵႂႃႇဢဝ်မႆႉမေႃႈၼႆႉ ႁဵတ်းၼႆႉ သုမ်ႉၵေႃႈ မႆႉမေႃႈၼႆႉ ဢၼ်ၵင်ႈမၼ်းၵေႃႈ ပဵၼ်ၽိူဝ်မႆႉမေႃႈ၊ ဢၼ်မုင်းမၼ်းၵေႃႈ ပဵၼ်ၽိူဝ်မႆႉမေႃႈ၊ ဢၼ်ၶပ်ႉႁဵတ်းတီႈၼွၼ်းမၼ်းၵေႃႈ ပဵၼ်လမ်းမႆႉမေႃႈ၊ သဝ်မၼ်းၵေႃႈ ပဵၼ်မႆႉမေႃႈၼေႃႈ။ ပႃႈမႆႉမေႃႈ ႁဵတ်းမူတ်း ႁဵတ်းလုၵ်ႈၼွၵ်ႈလုၵ်ႈၼႂ်း ႁဵတ်းၸၢၼ်းႁႂ်ႈလီငၢမ်းငၢမ်းၵေႃႈ ဝႅၵ်ႇဢဝ်မၢၵ်ႇႁိၼ်လူင်ၼၼ်ႉၶဝ်ႈမိူဝ်း ဢဝ်မႃးဝႆႉလုၵ်ႈၼႂ်းလီငၢမ်းငၢမ်းၼႆၵေႃႈ ႁဵတ်းၽၵ်းတူပိၵ်ႉႁႂ်ႈလီငၢမ်းငၢမ်းၵေႃႈ ၵမ်းၼႆႉ မၼ်းဢဝ်ၽၼ်းၽိုၼ်းမႃး ၵႂႃႇၽၼ်းၽိုၼ်းမႃးၼႆႉ ၽိုၼ်းၼႆႉပဵၼ်ဝႃးပဵၼ်လွတ်ႈ ၽိုၼ်းလူင် ၽိုၼ်း ပဵၼ်လူင်ၼႆႉ ဢဝ်မႃးဝႆႉၵမ်းၼႆႉယဝ်ႉ ၵမ်းၼႆႉ ႁဵတ်းၼၼ်ယဝ်ႉ ၵမ်းၼႆႉ သမ်ႉႁဵတ်းသုမ်ႉၽိူဝ်တွင်ဢႃႈ ႁဵတ်းသုမ်ႉၽိူဝ်တွင် ယၢဝ်းယၢဝ်းလူင်းဝႆႉၵႃႈၼၼ်ႉ။ ၸဝ်ႈဝူဝ်းမႃးၵေႃႈ ၸႂ်ႉပိူၼ်ႈၶျႃႉၵႃႈၼၼ်ႉ၊ ၸႂ်ႉၸဝ်ႈမႃႉမႃးၵေႃႈ ပိူၼ်ႈၶျႃႉၵႃႈၼၼ်ႉ။ ၽိုၼ်းၼႆႉ ဢဝ်ၽိုၼ်းမၼ်းသႂ်ႇ ၼမ်ႉမၼ်းတဵၵ်းဝႆႉ ပဵၼ်ဢႅင်ႇ ပဵၼ်ဢႅင်ႇ ၽိုၼ်းမီး ႁႃဝႆႉ ၼမ်ႉမီး တဵၵ်းဝႆႉ သုမ်ႉမီးၼႆႉ မၼ်းႁဵတ်းဝႆႉ သုမ်ႉၵိၼ် တႅဝ်းဝႆႉလူး ၶွင်တၢင်းၽဵၼ်မီး 100 သဵၼ်ႈ ၶဝ်လုၵ်ႉလႄႈမႃးၵေႃႈ မႃးဝႄႉၵၼ်ၼႃႇ။ ပေႃးပိူၼ်ႈမႃးၵေႃႈ မၼ်းမေႃတွၼ်ႈၼႃႇ ႁဵတ်း ၸဝ်ႈမႃႉၸဝ်ႈဝူဝ်းၶဝ် မႃးၶႃႈ မႃးၶႃႈ ၺႃးသုမ်ႉၶႃႈၵေႃႈ ၺႃးသုမ်ႉတွင်ၶႃႈ၊ မႃးၵိၼ်ၼမ်ႉၵိၼ်ၼွင် မႃးသႂ်ႇလူသႂ်ႇၽိုၼ်းၶႃႈ၊ ယႃႇပေၶဝ်ႈထိူၼ်ႇၶိုၼ်ႈလွႆၶႃႈ။ သူၸဝ်ႈၶႂ်ႈပွႆႇဝူဝ်းၵေႃႈ ပွႆႇၸိူဝ်းၼႆႉၶႃႈ၊ ၵဝ်ၶႃႈတေတူၺ်းပၼ်သူၸဝ်ႈၶႃႈ ႁဵတ်းၼႆၼေႃႈ။ မၼ်းၵေႃႈၶတ်းၸႂ်ၵျူဝ်းၸႃး လႆႈတူၺ်းပၼ်ပီႈၼွင်ႉၸဝ်ႈမႃႉၸဝ်ႈဝူဝ်းၶဝ် ၵမ်းၼႆႉ ပေႃးတေမိူဝ်းမႃး ၶဝ်ႈဢမ်ႇသဵင်ႈပၼ်မၼ်း ၽၵ်းဢမ်ႇသဵင်ႈပၼ်မၼ်း ပႃမီး ပေႃးၼိူဝ်ႉႁႅင်ႈပႃတၢႆ ပိူၼ်ႈဢၼ် တၢၼ်ႇတၢၼ်ႇၼၼ်ႉၼႃႇ ပိူၼ်ႈပၼ်မၼ်း တဵမ်သင်သဵမ်သိင်ႇ ပိူၼ်ႈပၼ်မၼ်း ဝၢၼ်ႈပဵၼ်ဝၢၼ်ႈပဵၼ်ၸေႃႉ ပဵၼ်မေႃႈပဵၼ်ၵၢၵ်ႇဢွၼ်ႇ ပိူၼ်ႈပၼ်မၼ်း ၵျႃႉမႃးလႄႈၼႆႉ ၵမ်းၼႆႉ ပီႈၼွင်ႉၸဝ်ႈဝူဝ်းၶဝ် ၸဝ်ႈမႃႉၶဝ် တၢၼ်ႇတၢၼ်ႇ ပေႃးတေၽႅဝ်ၽႅဝ် ႁွႆၼႆလႄႈ ဝူဝ်း မီးတီႈၶျၢင်ႉ မႃႉႁဝ်းမီးတီႈလိုဝ်ႈ ပေႃးမိူဝ်းၽႅဝ်ပၢၵ်ႇတၢင်းပၢၵ်ႇသဵၼ်ႈ ၽိုၼ်းၵေႃႈႁွမ်လႆႈႁၼ် ၼမ်ႉၵေႃႈႁွမ်လႆႈတဵၵ်း သုမ်ႉၵေႃႈလႆႈယူႇသုမ်ႉလီလီ ဢၢႆႈတုၵ်ႉၵတႃႇ ဢၢႆႈသထေးၽၢၼ်မႃးယူႇပႂ်ႉၵၼ်ၼၼ်ႉၼႆႉ မၼ်းႁဵတ်းၵျႃႉၼႃႇ ၵႃႈႁဝ်းၵႂႃႇလိုဝ်ႈၼၼ်ႉ ပၼ်မၼ်းၽွင်ႈလေႃႇ တဵမ်ငိုၼ်းတဵမ်တွင်းဢွၼ်ႇ တေပၼ်ဢဝ်ၶဝ်ႈသၢၼ်ၼမ်ႉထၢၼ်ၼမ်ႉဢွႆႈဢွၼ်ႇ မၼ်းၵၼ်ႁဵတ်းဝႆႉပၼ်ႁဝ်းၼႆ ၵေႃႈမႆႈၸဝ်ႈၵူၼ်းၵႃႉၶဝ် ၵဝ်လၢတ်ႈမိူဝ်ႈလၢတ်ႈၵဝ်ဝုၼ်ႇမႃး ပေႃးတေမႃးၼႆၵေႃႈ ပိူၼ်ႈပေႃးႁူၵ်ႇဝႆႉ ၸွၵ်းဝႆႉ ပိူၼ်ႈပေႃးၶႅၼ်ႇဝႆႉ ပႅၼ်ႇဝႆႉၼၼ်ႉၼေႃႈ။ ၵေႃႈၼႆယဝ်ႉ ပေႃးမႃးၼႆ သုမ်ႉၼႆႉပဝ်ႇၶႃႈ ၽိုၼ်းၼၼ်ႉၼႆႉၵေႃႈ ပႆႇမီးဢၼ်သႂ်ႇၶႃႈ ၼႆႉၼမ်ႉၵႃႈၼႆႉ တဵၵ်းမိူဝ်ႈၵႆႈဝႆႉၶႃႈ ႁဵတ်းၼႆ ၼႆႉပိူၼ်ႈတၢင်းတၢင်းၼႆၵေႃႈ ဢေႃႈ လီယဝ်ႉ ၸဝ်ႈၼွင်ႉ လီယဝ်ႉ ၸဝ်ႈၼွင်ႉၼႆၵေႃႈ ပၼ်ၵိၼ်မႃးပၼ် ၵဝ်ပၼ်မႃးပၼ် ဢူဝ်း တၢင်းၵိၼ်ၼႆႉ ၵျူဝ်းၼႃႇဢေႃႈၼေႃႈ။ ပိူၼ်ႈဝႃႈမၼ်း ၸဝ်ႈၵဝ်ႇဢမ်ႇမီးဢႃႈ။ ဢေႃႈ ၶႃႈမီးယူႇၶႃႈလူး မီးၶႃႈ မီး ၸဝ်ႈၵဝ်ႇမီးလႃႈ။ မိူဝ်းငွၵ်ႈတူၺ်းၶႃႈလႄႈ။ ၵူၼ်းမိူဝ်းငွၵ်ႈတူၺ်း ပဵၼ်မၢၵ်ႇႁိၼ်လူင် ဝၢင်းဢုၼ်ႇလူၼ်ႇၼႂ်းႁိူၼ်းၼၼ်ႉ။ ဢေႃႈ ၼၼ်ႉမီးမႃးၼၼ်ႉ။ ဢေႃႈ မီးၶႃႈဢေႃႈ ၶႃႈမၢၵ်ႇႁိၼ်ႁဵတ်းမီးၶႃႈဢေႃႈ။ ႁဵတ်းမႃးမၢၵ်ႇႁိၼ်မီးမႃးလႃႈ။ ၵူႈပွၵ်ႈမႃးသူၼႆႉ ပဵၼ်သထေးၸႃႉ။ သထေး သထေးၶႃႈဢေႃႈ။ သထေးမီးလုၵ်ႈမီးလၢၼ် သထေးၸဝ်ႈတူၵ်းၽၢၼ်မႃး မၢၵ်ႇႁိၼ်ႁဵတ်းမီးဝႆႉၶႃႈယဝ်ႉ။ ၸၢႆးဢိူၺ်း ၶႃႈပီႈဢၢႆႈဢဝ်ၶဝ်တႄႉ ပိူၼ်ႈလႆႈသွၼ်ႉသွင်ဢဝ်ၶႃႈဢေႃႈ။ ပိူၼ်ႈလႆႈလၢတ်ႈတေႃႇၶူဝ်ၸူးၼႃႇၶႃႈ ၶဝ်တႄႉ တိုၵ်ႉလၢတ်ႈၽၢႆႇလဵဝ်ၶႃႈ။ မႆႈၸႂ်ၶႃႈ မႆႈၸႂ်ၶႃႈ ၼႆၶႃႈဢေႃႈလီ ၼႆၶႃႈဢေႃႈလီ။ ၼႆၶႃႈ တႃႇဢမ်ႇလူဝ်ႇငိုၼ်း ႁဝ်းၵႂႃႇၽိုၼ်ႉဢဝ် တႃႇပႂ်ႉႁိူၼ်း လိုမ်းၸႂ်ၼႃႇၶႃႈ။ ၵူဝ်လၵ်ႉပၢႆႈၵေႃႈ ဢမ်ႇလႆႈဝႃႈၶႃႈၼႆ။ ပီႈၼွင်ႉၶဝ် မႃးဝႄႉတီႈတီႈၶႃႈၼႃႈ ဝႃႈမႃးဝႄႉတီႈတီႈၶႃႈၼႃႈ ႁဵတ်းၼႆ။ မၢင်ပွၵ်ႈမၢင်ၶၢဝ်းၵေႃႈ ႁႅင်းၵိၼ်ၶဝ်ႈၵိၼ်ၽၵ်းမႃးၼႆၵေႃႈ ၵိၼ်ႁိမ်းႁိမ်း ဝႃႈၵႃႈၼၢင်းသႅင်သၢဝ် ၼၢင်းႁိၼ်ၶၢဝ် ထၢၼ်ႈမီးငဝ်း ၸၢၼ်ႈသုမ်ႇမေႃလုၵ်ႉၵိၼ်ၶဝ်ႈၽၵ်း ၼင်ႈႁိမ်းႁဝ်းလႄႈ ၸုပ်ႇၵႅမ်ႈၵၼ်ၵွႆးဢေႃႈ ၼၢင်းၼေႃႈ။ ႁဵတ်းၼႆၼေႃႈ။ ဝႃႈၵႃႈလဝ်ႈႁိၼ်သႂ် ၸၢၼ်ႈသုမ်ႇမီးၸႂ်လႄႈ လၢတ်ႈၼႄတီႈၶုၼ်ၸၢႆးၼေႃႈ သႅင်လီယွတ်ႈၶမ်း ႁၢႆႁၢင်ႈႁၢၼ်ဝႃႈ ၵူႈသူႇၶုၼ်ပီႈယၢင်ႇ ပႄႉၼၢၼ်းပဵၼ်ပဵၼ် ၸိူဝ်းပႅမ်ႇၼႆႉ ဢၵျွင်းဢီႈသင်ဢူၺ်း ၼၢင်းႁိၼ်ဢိူၺ်း ႁဝ်းၵိၼ်ၶဝ်ႈၼႃႈသူၼႃႈ ႁဵတ်းၼႆၵေႃႈ ၵမ်းၼႆႉ မိူဝ်းယူႇလႄႈၼႃႈ တင်း 7 လိူၼ်ပၢႆ 7 ဝၼ်း ၵမ်းၼႆႉ ၼၢင်းႁိၼ်ၼၼ်ႉ ဢီးလူၸႂ်မၼ်း ဢေႃႈ ပေႃးၵဝ်တေၵူဝ်ယူႇၼၼ်ႉၼႃႇ တိၵ်းတိၵ်းတႄႉ ၵႄႇၼႃႇ ပေႃးဝႃႈ ၼင်ႇၼႆတႄႉ ပေႃးဝႃႈမၼ်းၵႂႃႇႁႃလူႁႃၽိုၼ်းဢဝ်ၼႆတႄႉ ၵဝ်တေဢွၵ်ႇႁဵတ်းၶဝ်ႈႁဵတ်းၽၵ်း ဢဝ်ၶဝ်ႈလီၽၵ်းလီၼႂ်းမၢၵ်ႇႁိၼ်ၼႆႉ ဢွၵ်ႇဝႆႉပၼ်မၼ်းၵွၼ်ႇ ၶဝ်ႈတိပ်ႉၽၵ်းဝၢၼ်ၼႆႉ ၼႆၼေႃႈ။ မၼ်းၵေႃႈၵႂႃႇတႄႉ မၼ်းႁူႉၸီႉပိူၼ်ႈ တိၵ်းတိၵ်းတိဝ်ၵႂႃႇပႃးၽႃႉၼႆ ၶဝ်ႈထိူၼ်ႇဝႆႉဢဝ် ပႃးပျႃးမၼ်း ပႃးၽႃႉၶဝ်ႈထိူၼ်ႇဝႆႉဢဝ်ၼေႃႈ။ ၵမ်းၼၢင်းၵေႃႈ လုၵ်ႉဢွၵ်ႇၼႂ်းမၢၵ်ႇႁိၼ်မႃး ၵမ်းၼႆႉ ၽၵ်းၽၵ်းၼႆႉ ဢမ်ႇလႆႈမိူဝ်းလႆႈၵႅင်သင် ဢလူဝ်း ဝၢၼ်ႇငိုၼ်းဝၢၼ်ႇၶမ်း ၵွၵ်းငိုၼ်းၵွၵ်းၶမ်း ၼေႃႈ လွမ်တူၺ်းပေႃႇၸေႃးတၢၼ်ႇသိူဝ်း ၽႃႈၵွပ်ႇမွၼ်ႁူဝ် ၽႃႈဝႆႉၼူၵ်ႉယုင်းလူင် ၶႅပ်းဢၶႅပ်းဢၵေႃႈ မၼ်းသၢင်ႈ ပဵၼ်သၢင်ႈဝႆႉ ၼႃႈမႃးမိုဝ်းမႃးၵႅင်ဝႆႉ ၶီႇၶျေႃးၶီႇၶျႃႇၼႆႉၵေႃႈ သႂ်ႇပၢၼ်ႇသႂ်ႇၽိူၼ်လူင်ႁေ တမ်းဝႆႉပၼ်ႁွမ်ႁိုင်ႁိုင်ဢဝ်လူး။ ပေႃးၼႆၵေႃႈ ၶိုၼ်းၶဝ်ႈၼႂ်းမၢၵ်ႇႁိၼ်ၵႂႃႇယဝ်ႉ။ မၼ်းၵေႃႈ ၵႂႃႇႁႃသွၵ်ႈလူသွၵ်ႈၽိုၼ်းၵေႃႈ ဢမ်ႇလႆႈသင် ဢမ်ႇလႆႈၵေႃႈမိူဝ်း ဢၼ်ၵဝ်မီးဝႆႉၵေႃႈ ပေႃးပီႈၼွင်ႉမႃးၵေႃႈ ၶဝ်လႆႈသႂ်ႇၼႆ ၽိူင်ပေႃႇမႃးၵေႃႈလႆႈ မႃးလွမ်တူၺ်း ၼမ်ႉတဝ်ႈလိၼ်ၼႆႉ တၵ်းၼိူဝ်ၵွၵ်းငိုၼ်း သုမ်ႇၵွၵ်းၶမ်း ၼေႃႈ ၵျႃႉၶႃႈႁိုဝ်။ ၵေႃႈၽိူၼ်ၼႆႉ ပဵၼ်ၽိူၼ်သႅင် ဝၢၼ်ႇငိုၼ်းဝၢၼ်ႇၶမ်း ၶပ်ႉပႃးသိမ်း ဢလူဝ်း ၵေႃႈၸေႃးတႃႇသိူဝ်းမၼ်းသၢင်ႈသၢင်ႈၼႆ မႃးႁၼ်ၼွင်ႉ ပီႈဢၢႆႈၵဝ်ၼႆႉ ႁဵတ်းယွၵ်ႇၶၢတ်ႇယွၵ်ႇတမ် ၶဝ်ၸႂ်လမ်ႁၢင်ႈငွမ်ႉႁူႉ ဝၢၼ်ႇငိုၼ်းဝၢၼ်ႇၶမ်း ၶဝ်ဢဝ်မႃးတမ်းပၼ်ၵဝ်တၢၼ်ႇၼႆႉၼႆႉ ၶူဝ်းငိုၼ်းၶူဝ်းၶမ်း ဢဝ်မႃးသိုဝ်ႉမႃးမႄးပၼ်ၵဝ်တဵမ်တၢၼ်ႇၼႆႉၼႆႉ ပီႈဢၢႆႈႁဝ်းၶဝ်ၼႆႉ ႁဵတ်းတွၵ်ႇႁဵတ်းတမ် ၶဝ်ၸႂ်လမ်ဢိူဝ်ႈၼႆႉ ၶဝ်ၸႂ်လမ်ဢိူဝ်ႈၼႆႉ ၵဝ်တေၸႂ်ႉၶဝ်မိူဝ်းဢဝ် ၵဝ်တေမိူဝ်းၸႂ်ႉၶဝ်မႃးဢဝ်ၶိုၼ်းမိူဝ်းၵႂႃႇ ပဵၼ်ပီႈပီႈၼွင်ႉၼွင်ႉၵၼ်ၼႆႉ ၵူႈလႆႈသုၵ်ႉသၵ်ႉၵၼ် ပတ်ႉမိူဝ်းႁႃႁိူၼ်းပီႈဢၢႆႈလူင်ၼၼ်ႉ မိူဝ်းယူႇၵၢင်တၢင်း ၵၢင်ၵျေႇႁွင်ႉ ပီႈဢၢႆႈ ပီႈဢၢႆႈ ယႃႇပေၸႂ်လမ်လႄႈ ပီႈဢၢႆႈ။ ယၢင်ႇၼႆၼႆႉ ၵဝ်ဢမ်ႇလၢမ်းပွင်ႇလူင် ၵဝ်ၼွင်ႉလႆႈၸိုဝ်ႈၵေႃႈ ၵၢမ်ႇၵဝ်ၵႃႈ၊ သူမီးၸိုဝ်ႈၵေႃႈ သူၵိၼ်ၵႂႃႇ၊ သူမီးၸိုဝ်ႈၵေႃႈ သူသိုဝ်ႉသူၵႃႈ၊ ၵဝ်ဢမ်ႇတၼ်းလႆႈသိုဝ်ႉ ယႃႇပေသိုဝ်ႉပၼ်လႄႈ၊ ၵဝ်ဢမ်ႇတၼ်းလႆႈသႂ်ႇ ယႃႇပေသႂ်ႇပၼ်လႄႈ၊ ၵဝ်ဢမ်ႇတၼ်းမီး ယႃႇပေဢဝ်မိူဝ်းပၼ်လႄႈ၊ ႁူႉလူး တီႈႁိူၼ်းၵဝ်ၼၼ်ႉ မၼ်းမီးၽႂ်ပႂ်ႉႁိူၼ်း၊ ပဵၼ်ၸီႉတႃးၵႂႃႇတၢင်းမႃး တၢင်းၶျႃႉဝူဝ်းၶျႃႉမႃႉ ၽႃႈၶျႃႉၸၢင်ႉပိူၼ်ႈ ပေႃးပိူၼ်ႈဢဝ်ၵႂႃႇ သမ်ႉတေဝႃႈ ပၼ်ဢပျတ်ႈဢၼၢၼ်ႇ ၵဝ်ၼႆႉ ၵဝ်တေသၽေႃးၶၢမ်ႇဢဝ်ႁႃႉ ပီႈဢၢႆႈ။ ယၢင်ႇၼႆၼႆႉ ယၢင်ႇ ဝၢၼ်ႇငိုၼ်းဝၢၼ်ႇၶမ်းသူ တၢၼ်ႇသိူဝ်းၵေႃႇၸေႃးသူ သူမိူဝ်းသိုဝ်ႉပၼ်ၵဝ် ႁႅင်းၵႆႁိူၼ်းၼၼ်ႉ၊ ဝၢၼ်ႇငိုၼ်းဝၢၼ်ႇၶမ်း ဢဝ်မိူဝ်းတမ်း ႁႅင်းၵႆႁိူၼ်းၼၼ်ႉ။ ဢေႃႈ ဢၢႆႈၼႆႉ မိူဝ်းမႃးၵီႈႁႃ မႃးၵီႈႁႃ ၵီႈၶူၼ် မိူဝ်းႁႃႁႅင်းမိူဝ်း သႅၼ်းမႃးလႄႈ ဝၢၼ်ႇငိုၼ်းဝၢၼ်ႇၶမ်း ၽႂ်မိူဝ်းသိုဝ်ႉပၼ်ၵႃႈႁိူၼ်း ၵေႃႇၸေႃးတၢၼ်ႇသိူဝ်း ၽႂ်မိူဝ်းသိုဝ်ႉပၼ် ဝၢၼ်ႇငိုၼ်းဝၢၼ်ႇၶမ်း ၽႂ်မိူဝ်းတမ်းပၼ်မႃး ၵွၵ်းတႃမႆႉ ပေႃးလဵပ်ႈလႆႈၺႃး ဢၢႆႈ မိူဝ်းမႃးၵီႈၶူၼ်မႃးတူဝ်ႁဝ်း တႄႉ တႄႉ မႂ်းယႃႇလၢတ်ႈငိူဝ်ႈမႂ်း ၵႂႃႇမႃးမိူဝ်း ပေႃးမီးၵဝ်ဢဝ်ႁိုဝ် ပေႃးမီးၵဝ်ၵိၼ်ႁိုဝ် ပေႃးမီးၵဝ်ၼိုင်ႈႁိုဝ် ပေႃးမီးၵဝ်ၼွၼ်းႁိုဝ် ၼွၼ်းဢႃႈ ၵႃႈမႂ်းၶႂ်ႈၼွၼ်း ၼွၼ်း ၼွၼ်း ၵူႈတၢႆမႂ်းဢမ်ႇႁူႉဢႃႈ။ မၼ်းၸႂ်ႈၶွင်ပီႈဢၢႆႈတၢင်းႁွင်ႇ ပႆႇလႆႈၶွင်ပီႈဢၢႆႈတၢင်းၸၢၼ်း မၼ်းဢမ်ႇႁူႉလႄႈၼႆ။ ယၢႆး ယၢႆး ယႃႇပေၸႂ်လမ်လႄႈ ၸႂ်လမ်ယၢင်ႇဢၢႆႈ သပ်းသိသပ်းသၢင်ႈလႄႈ ပၼ်ၵဝ်ၽႃႉမိုဝ်းမႃးၵေႃႈ ၵွႆၽႃႈဝၢႆးမႃး ၵႃႈပဵၼ်ဝၢၼ်ႇငိုၼ်းဝၢၼ်ႇၶမ်း မိူဝ်းတမ်းဝႆႉႁိူၼ်းၵဝ်ဢီႈသင်၊ ၼမ်ႉတဝ်ႈလိၼ်ၶုၼ်ၵေႃႉငိုၼ်းၵေႃႉၶမ်း တမ်းဝႆႉႁႂ်ႈသင်၊ လွမ်တဵမ်တဵမ်ၼိူဝ်ႉတဵမ်ပႃၼိူဝ်ႉသၼ်ၼႃပႃသၼ်ယႂ်ႇ မိူဝ်းသႂ်ႇဝႆႉၼႂ်းဝၢၼ်ႇၼႂ်းၽိူၼ်ဢီႈသင်။ ႁဝ်းလႆႈၸုၵ်းၵေႃႇၸေႃးတၢၼ်ႈသိူဝ်း မႃးပဵၼ်သၢင်ႈပဵၼ်သၢင်ႈ သၢၵ်ႈငႃးၸၢင်ႉ မႃးလုမ်းလုမ်းလၢႆလၢႆ ႁဵတ်းဝႆႉႁႄႉ ၸိူင်ႉၼၼ် မိူဝ်ႈမႃးႁႄႉလႄႈ ၵေႃႈဢမ်ႇၸႂ်ႈၶွင်သူပဵၼ်ၶွင်ၽႂ် ႁႄႉ ဢေႃႈ ဢၢႆႈၼႆႉ တၢင်းမေးမႃးပဵၼ်မေးမႃးႁိၼ်လူင်ပဵၼ်ပၢၼ် တၢင်းၽၢၼ်ၽၢၼ်မႃးလိူဝ်ပိူၼ်ႈ မႃးပိုတ်ႇၶူၼ်မႃး ပေႃးမီးၵဝ်ၵိၼ်ၵဝ်ဢဝ်ႁိုဝ် ၵေႃႈယဝ်ႉမႃး ပေႃးမီးမႃးၵိၼ်မႃးဢဝ်ယဝ်ႉ ပေႃးၼႆတႄႉ ပဵၼ်ၶွင်ၽႂ်တႄႉၼႆႉ ၶွင်ပီႈၼွင်ႉၸဝ်ႈဝူဝ်းၶဝ် မႃးႁဵတ်းပၼ်ၵဝ်ယူႇ။ မၼ်းပဵၼ်ပီႈၼွင်ႉၸဝ်ႈဝူဝ်းၶဝ် ႁဵတ်းပၼ်ၵဝ်ၵႂႃႇ၊ ၵဝ်ၵႆႉဢဝ်ၶိုၼ်းပၼ်ၶဝ်ၼႃႇလူး။ မႃးၵမ်းၼႆႉ ပၼ်ႇၶိုၼ်းမႃး၊ ၵိၼ်ၼႃႇ ၵိၼ်ၼႃႇ ၼႆဝႃႈ၊ တွင်ႉမႆႈၼႃႇဢႃႈ၊ ပေႃးဢမ်ႇၵိၼ် မၼ်းပဵၼ်ၼႃႇၼႆ။ ၵိၼ် ၵိၼ် ဢဝ်ဝႆႉ ၽၵ်း 32 မီႇၼႆႉ သဵင်ႈမူတ်း၊ ၶဝ်ႈၸဝ်ႈၶဝ်ႈၼဵဝ် သဵင်ႈမူတ်း။ ၵိၼ် ဢဝ်ပိၼ်ႈလူမ်းတႃႁၢႆၼွၼ်းယဝ်ႉ။ ပေႃးၼွၼ်းလပ်းတင်းၶိုၼ်း ၼၢင်းလုၵ်ႉဢွၵ်ႇမႃး မႃးမိုဝ်း မႃးပတ်းပတ်းပူပူ မႄးမႄး မႃးသိမ်းမႃးမႄး ငၢမ်းငၢမ်းပၢင် ႁဵတ်းၼၼ်ယဝ်ႉ။ ၽိူဝ်ႇတိုၼ်ႇမႃး မီးဝၢၼ်ႇငိုၼ်းဝၢၼ်ႇၶမ်းၼၼ်ႉ ၼၢင်းသိမ်းဝႆႉလၢင်ႉဝႆႉယဝ်ႉ။ ပိူၼ်ႈမႃးဢဝ်ၵႂႃႇ မႃးၵႂႃႇတဵမ်ၸဝ်ႉ ပိူၼ်ႈဢဝ်ၵႂႃႇယဝ်ႉလႄႈ တီႈၵႃႈပိူၼ်ႈမႃးမတ်ႉၵဝ်ၼႆႉ ၵႂႃႇယဝ်ႉ ဢၼ်ၶိုၼ်းပႃးၽႃႈလႅၼ်ႈၶဝ်ႈထိူၼ်ႇၵႂႃႇထႅင်ႈ။ ၼၢင်းၶိုၼ်းမႃးမိုဝ်းဝႆႉထႅင်ႈ ၸႂ်ႉၼၼ်ႉလႆႈ 7 ဝၼ်းဝႆႉ။ မၼ်းၵေႃႈဝႃႈ ပေႃးပဵၼ်ၼႆတႄႉ ၵေႃႈဝၼ်းၼၼ်ႉမၼ်းလႄႈ ၵေႃႈမႃးၸႂ်ႉမိုဝ်းဝႆႉတိၵ်းတိၵ်းတႄႉ မႅၼ်ႈလုၵ်ႈသထေးၵေႃႉလႂ် ၵေႃႈတေငွႆးတူၺ်းလႆႈ မၼ်းတေပဵၼ်ႁိုဝ်ၼႆဝႃႈ။ ပေႃးၵဝ်ႁၼ်ဢဝ်လီလီငၢမ်းငၢမ်းမႃးလႄႈတႄႉ ၵဝ်တၢၼ်ႇဝႃႈ ၵေႃႈတေဝႃႈမႃး သူတေၵဝ်ပဵၼ်သထေးတူၵ်းၽၢၼ်ၼေႃႈမေႃႈ မေးၵဝ်ပဵၼ်မၢၵ်ႇႁိၼ်လူင်ဢႃႈ မၼ်းၶႂ်ႈမႃးတၢင်ၼၢင်းမၢၵ်ႇႁိၼ်ၵဝ်ယူႇ ႁဵတ်းၼႆမၼ်းၼႃႇ။ သူတေပေႃးပဵၼ်ၵေႃႉၼၼ်ႉၼေႃႈလူး မၼ်းၵေႃႈႁဵတ်းၵႅင်ႈၶဝ်ႈထိူၼ်ႇၵႂႃႇ ၵမ်းၶိုၼ်းပွၵ်ႈမႃး မႃးမူၵ်းပွၵ်ႈၵႂႃႇႁူဝ်ၸွႆးၶႃႈမၼ်း ၵေႃႈယင်းၸူးပိူဝ်ႈတွင်ၼၢင်းၵေႃႈ ဢွၵ်ႇမႃးၼႂ်းမၢၵ်ႇႁိၼ်ၼၼ်ႉၼေႃႈ ၶွၵ်ႈၶႅၵ်ႇမႃးၼႆၵေႃႈ မႃးလီႁူဝ်ၵႃႈသီႇပႅၼ်ႇတွပ်ႇ မၼ်းၵေႃႈမႅၼ်ႈ ဢေႃႈ ႁၵ်ႉလီတႄႉ မႂ်းပေႃးပဵၼ်ၼႆတႄႉ ဢလူဝ်း ၵျႃႉတႄႉ ၵျႃႉတႄႉ ၸဝ်ႈၵျႃႉတႄႉ ဢလူဝ်း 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 ယၢၼ်လဵၼ်ႈၶိုၼ်ႈႁိူၼ်းမႃး ယၢၼ်လဵၼ်ႈၶိုၼ်ႈႁိူၼ်းမႃး ၵမ်းၼႆႉ မၼ်းၸင်ႇၸၢမ်းဝၢင်းၼေႃႈ ၵဝ်ၵူဝ်ၽိတ်း ပဵၼ်လုၵ်ႈၽိတ်းမေးပိူၼ်ႈ ပေႃးၽိတ်းလုၵ်ႈၽိတ်းမေးပိူၼ်ႈၼႆ မၼ်းလႆႈလူး ၽိူဝ်ႇသေၵဝ်ၽၢၼ်ဝူၼ်ႉမႂ်ႇႁူဝ်ၵဝ်သမ်ႉ မီးငိုၼ်းၼင်ယေႃႇပိူၼ်ႈ ၵဝ်တေၶဵၼ်းႁူဝ်ယွၵ်းလႆႈပူၵ်ႉမိုဝ်းၵဝ်ႁေၵွၼ်ႇ ပေႃးဝႃႈၵဝ်မီးၽူဝ်လႄႈ ၵဝ်ၶဵၼ်းႁူဝ်ယွၵ်းႁႂ်ႈပၼ်ၼႆယဝ်ႉ ၵဝ်ဢမ်ႇၽိတ်းၵေႃႈ ပဵၼ်ၶဵၼ်းႁူဝ်ၵူၺ်း ဢၼ်တေၽိတ်း ဝႃႈၼႆလႄႈ မၼ်းဢဝ်ၶဵၼ်းႁူဝ်ယွၵ်းပူၵ်ႉမိုဝ်းႁေ မႃးပဵၼ်ၵမ်ႇၶွပ်ႈမိုဝ်းၼၢင်းၼၼ်ႉၼေႃႈ ပၼ်ၵႂၢင်လႄႈ ဝႃႈၵႃႈၼၢင်း ၼၢင်းၵၢင်ၼွၼ်းၵွၼ်းလဝ်ႈ သူသဝ်းၽႅင်တၢင်းလႂ် တႃသႂ်ႇၵွၼ်ႇၵွၼ်ႇ ယွတ်ႈသႅင်မွၼ်းလဝ်ႈၼႃႇ ႁဵတ်းဝၼ်းလမ်ဝၼ်းလႂ် မႃးတဝ်ႈတီႈႁိူၼ်းတုၵ်ႉၵတႃႇၽၢၼ် ၸၼ်ပေႃးလႆႈ 7 ဝၼ်းမႃး ဝႃႈၵႃႈၼုမ်ႇၼွႆႉ မၢၵ်ႇသွႆႈ မၢၵ်ႇတႃႇလီႇၸွႆႈႁွႆႈ ႁၢင်ႈလီသီႇၶျႃႇ သိုဝ်ႉပေႉမႃးတႃႇၼေႃႈ ၼၢင်းၵဝ်သဝ်းသေတၼ်းလႂ် တႃႇသႂ်ႇၵွၼ်ႇၵွၼ်ႇ ပၢၵ်ႇၵႂၢမ်းၸႃႇဝွၵ်ႇတီႈဢိတ်းလႄႈ ဝႃႈၵႃႈတူဝ်ၵူမ်သေ ၽိူဝ်ႇသေႁဝ်းမီးမေးႁႅင်း သူမႃးတဝ်ႈႁိူၼ်းႁဝ်းၼေႃႈ ၼွင်ႉသႅင်လဝ်ႈသီႇၶျႃႇ ဝႃႈလႃႈ သူမီးၽူဝ်ယူႇႁိုဝ် ဢမ်ႇမီးၽူဝ်ႁိုဝ် ဢမ်ႇၼၼ်ၵေႃႈ မေးႁၢင်ႈ ငႃႈၽူဝ်ပၢႆႈႁႃႉ ဢမ်ႇၼၼ်ၵေႃႈ မေးမၢႆႈၽူဝ်တၢႆႁႃႉ ဢမ်ႇၼၼ်ၵေႃႈ ၶဝ်ပဵၼ်သၢဝ်လၢႆလၢႆႁႃႉ ဢမ်ႇၼၼ်ၵေႃႈ မေးႁိူၼ်းပိူၼ်ႈႁူမ်ႈမူၼ်ႈ လႆႈထႃႈသူလတ်းၼႄႁဝ်း ႁဵတ်းသူပေႉယင်းလဝ်ႈ သူသမ်ႉမႃးသွၵ်ႈႁိူၼ်းႁဝ်း လႃႈလႄႈ ၼၢင်းဢိူၺ်း သူပဵၼ်မဵဝ်းႁင် လဝ်ႈပဵၼ်တၢၼ်ႇၼႆႉ လမ်တႄႉတႄႉၼၼ်ႉ ပေႃးပၢင်ႇသိုဝ်ႈ ဝၼ်းၼမ်ႉၵွၵ်းငိုၼ်း ၸိူဝ်ႉၶိူဝ်းတိုၼ်း သူပဵၼ်သင် တီႈယူႇၸီႉထၢင် သူမီးၵႃႈလႂ် ဢူႈမႄႈသူမီးၵႃႈလႂ် သူပဵၼ်လုၵ်ႈၽႂ်မေးၽႂ် မေးႁၢင်ႈၽူဝ်ပၢႆႈဢႃႈ မေးမၢႆႈၽူဝ်တၢႆဢႃႈ မေးပဵၼ်သၢဝ်ဢၼ်လၢႆလၢႆဢႃႈ ပဵၼ်မေးႁိူၼ်းပိူၼ်ႈတိုၵ်ႉၵႂႃႇဢႃႈ တေႃႈ ႁႃႉ ဝႃႈၵႃႈၼႆႉ ႁဝ်းတႅမ်ႈႁူႉတႃတၼ်းႁၼ်တႃမွတ်ႇၼႃႇ ပိူၼ်ႈမီးႁႂ်ႈပိူၼ်ႈတိုၵ်ႉၵႂႃႇ ႁဝ်းလူဝ်ႇပႅတ်ႈႁႂ်ႈၶိုၼ်းႁူဝ်ၼႆႉ ႁဝ်းၵေႃႈဢမ်ႇဢဝ်ၶိုၼ်းၼႃႇ ႁဝ်းၵူဝ်ၽိတ်းၵၢၼ်မီးသူႈ ႁဝ်းဝႃႈမၢင်ႁဝ်းတႄႉ ႁူႉဝႃႈ ပေႃးပဵၼ်မေးႁၢင်ႈမေးမၢႆႈတႄႉ တိုၼ်းပၼ်ပၢႆႈၵၢင်လႂ်ၼႆတႄႉ ၸၢႆးပီႈ လုၵ်ႉလႂ်မႃးလႃႇ မႃးသွၵ်ႈႁိူၼ်းသွၵ်ႈယေးပီႈ ပေႃးလႆႈ 3 ဝၼ်း 7 ဝၼ်းၼႆႉ ဢဝ်ငိုၼ်းဢဝ်ၼိူဝ်ႉဢဝ်ပႃၵၼ်လႄႈ မႃးလူႉလဵင်ႉပီႈလႃႇ ပျေႃႇၸႂ်လႆႈလဵင်ႉႁႃႉ ပျေႃႇၸႂ်လႆႈလဵင်ႉႁႃႉ ထုၵ်ႇၼီႈၵၼ်ႁႃႉ ထုၵ်ႇၼီႈၵၼ်ၼႃႇႁႃႉ ၼႃႇ ဢၼ်ပီႈၵိၼ်ၼႆႉ လႆႈၶီႈၼၼ်ႉ ပဵၼ်ၼီႈယူႇႁႃႉ ပဵၼ်ၼီႈဢႃႉ ၼႃႇ မိူဝ်ႈလဵဝ်ၼႆႉတႄႉ ပီႈၵေႃႈဢမ်ႇၸႂ်ႈ မိူဝ်ႈပီႈဢမ်ႇၸႂ်ႈၵႅင်လူး ဝၼ်းလႂ်မႃးလႄႈ တင်ႈဢဝ်ၽၵ်းလႅင်တေႃႇၽၵ်းၽိူၵ်ႇဝႃႈ တင်ႈဢဝ်ၶဝ်ႈဝၢၼ်တေႃႇၶဝ်ႈၸဵမ်းဝႃႈ တႄႉမၼ်း ၽၵ်းသၵႃႉ ၽၵ်းၼိူဝ်ႉသၼ်ၼႃ ပႃသၼ်ယႂ်ႇ မႃးသဝႆၼႂ်းပႃႉၼႂ်းၽိူၼ်ၼႆႉ လႆႈပၼ်ၵိၼ်ယူႇ တေႃႇပေႃးလႆႈ 7 ဝၼ်းၼႆႉ ဢၼ်ပီႈၵိၼ်ၼႆႉ ပဵၼ်ၼီႈဢႃႉ ပဵၼ်ၶီႈယူႇဢႃႉ ၼႃႇဢိူဝ်ႈ ပေႃးပၼ်ၵိၼ်ၼႆႉ ပဵၼ်ၶီႈၵေႃႈ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇ ပေႃးပၼ်ၵိၼ်ၼႆႉ ပဵၼ်ၼီႈၼႆႉ ႁိူၼ်းသူမီးလႃႈလႃႈ ပီႈတေတႅၼ်းၼီႈသူ တေၵိၼ်ၸၢင်ႈၼႃႇ ပီႈ ၼၢင်းၵေႃႈ လုၵ်ႉၵႃႈလႂ်မႃးလႃႇ ဢေႃႈ ပီႈဢိူၺ် ၼၢင်းတႄႉ လုၵ်ႉၵႃႈလႂ်မႃး ဢၼ်ဝႃႈၼၼ်ႉတႄႉ ပီႈဢဝ်သမ်ႉပေႃးဝႅၵ်ႇၵႂႃႇဝႅၵ်ႇမႃး ၵူႈဝၼ်း ၵူႈဝၼ်း ဢမ်ႇၸႂ်ႈၶႃႈႁိုဝ် ပီႈဢိူၺ်း။ ဝႅၵ်ႇဢဝ်ၼၢင်းၵေႃႈ သိုပ်ႇတႂ်ႈမႆႉႁူင်းမႃးဝႆႉႁိမ်းလႅၼ်ဝၢၼ်ႈ၊ ဝႅၵ်ႇဢဝ်ဝၢၼ်ႈမႃးဝႆႉႁိူၼ်းပီႈဢၢႆႈလူင်၊ ဝႅၵ်ႇဢဝ်ႁိူၼ်းပီႈဢၢႆႈလူင်မႃးဝႆႉႁိူၼ်းပီႈဢၢႆႈၵၢင်၊ ဝႅၵ်ႇၶိတ်းၶိတ်းၶၢင်ၶၢင်မႃးဝႆႉႁိမ်းၽင်ႇၼမ်ႉၵေႃႈ သိုဝ်ႈသူႈမိူၼ်ၵၼ်ၼႆႁေလႄႈ မႃးယူႇလူၺ်ႈၵၼ် ၵိၼ်လူၺ်ႈၵၼ် ပေႃးလႆႈ 7 လိူၼ်ယဝ်ႉၶႃႈႁိုဝ် ပီႈဢိူၺ်း။ ၼၢင်းဢမ်ႇမီးပီႈမီးၼွင်ႉၶႃႈ ပီႈဢိူၺ်း၊ ၼၢင်းဢမ်ႇမီးပီႈမီးၼွင်ႉ ပေႃးပီႈဢဝ်ပွင်ႉၼၢင်းၼၼ်ႉ လႆႈလဵၵ်ႉၸႂ်ၵူၺ်း ဢမ်ႇၸၢင်ႈယူႇလူၺ်ႈၽႂ် ဢမ်ႇၸၢင်ႈၶိုၼ်းမိူဝ်းလူင် ပီႈဢိူၺ်း။ ၼၢင်းတႄႉ ပေႃးပီႈဢမ်ႇၵဵင်ႈၼႆၵေႃႈ ၼွင်ႉလူဝ်ႇဝႅၼ်တူၵ်းလဝ်ႈ၊ ပေႃးပီႈဢမ်ႇဢဝ်ၵေႃႈ လူဝ်ႇဝႅၼ်တူၵ်းၼမ်ႉဢေႃႈ။ ႁဝ်းၶႃႈတႄႉ ပေႃႈဢမ်ႇမီး မႄႈဢမ်ႇမီး ပီႈဢိူၺ်း လုၵ်ႉၼႂ်းမႆႉႁိၼ်ၼႆႉ ဢွၵ်ႇမႃးၶႃႈဢေႃႈ။ ပေႃးဢမ်ႇပၼ်ၼွၼ်းၼိူဝ်ႁိူၼ်းၵေႃႈ ၼွၼ်းတႃႈလၢင်ႉ၊ ဢမ်ႇပၼ်ၶႅပ်ႇၶၢင်ႈၵေႃႈ ၼွၼ်းႁိမ်းလႅၼ်ႁူင်းၵေႃႈလႆႈဢေႃႈၶႃႈယဝ်ႉ။ ၼွၼ်းၼိူဝ်ႁူဝ်ႁဝ်းၼႆႉၵေႃႈ ၾႃႉမႃးဝႆႉၼႆတႄႉ၊ ၼွၼ်းၼိူဝ်ႁူဝ်ႁဝ်းၼႆႉၵေႃႈ ၾႃႉမႃး။ ပေႃးမိူၼ်ၸိူင်ႉသူဝႃႈတႄႉ ဢလႃး ႁႃမီးမေး ၵမ်းၼႆႉ ႁႃမီးမေး ဢႃးလူဝ်း ၵျေႃႇၼႆဢႃႈ မီးလဝ်ႈလႃႈ ဢေႃႈၼႆႉ ပီႈလူင်သွင်ၵေႃႉတႄႉ ၶလၢႆသင်ဢႃႈ ၵမ်းၼႆႉၼေႃႈ။ မႃး ၼၢင်းသမ်ႉဝႃႈမၼ်းၼႃႇလူး ဝႃႈတႄႉ ၶုၼ်လီၸွမ်ၸၢႆးဢိူၺ်း ၶုၼ်လီၸွမ်ၸၢႆးဢိူၺ်း ယွတ်ႈၶုၼ်ႁၢႆး တုၵ်ႉၵတႃႇ ဢမ်ႇလူဝ်ႇၶဝ်ႈထိူၼ်ႇႁႃလူယဝ်ႉ ဢမ်ႇလူဝ်ႇၶဝ်ႈထိူၼ်ႇႁႃလူယဝ်ႉ ၵူဝ်ပီႈၵႂႃႇယဵပ်ႇၼမ်ႉသဵၼ်ႈ ဢမ်ႇလူဝ်ႇၵႂႃႇတၢင်ႇတီႈသီႇလႅၼ် ဢမ်ႇလူဝ်ႇပဵၼ်ၶဝ်ႈထိူၼ်ႇ တေႃႇလႆႈသၢပ်ႇႁူၺ်ႈလူင်ပႃႇ ၵူဝ်ၽိူဝ်ႇၼွၼ်းဝၼ်းဝႃႈ မႃးလူဝ်ႇၵႂႃႇလႂ်ယဝ်ႉ ပီႈဢိူၺ်း။ ၶႂ်ႈၵိၼ်ၼိူဝ်ႉၵေႃႈမီး ၶႂ်ႈၵိၼ်ပႃၵေႃႈမီး ဢသီးသီး ဢသွႆႇသွႆႇ ၶႂ်ႈၵိၼ်ၼမ်ႉဝၢၼ်ၼမ်ႉထၢၼ် ၵေႃႈဝႃႈၼမ်ႉၼူမ်းၸေးၸုင်ႇ ထူၼ်ႈၼမ်ၼႃႇၼၢင်း ထၢၼ်ႇဢဝ်မႃးယဝ်ႉ။ ယႃႇပေၶီၸႂ်သင်တႃႉ ၶုၼ်ဢိူၺ်း တၢင်းသူတၢင်းႁဝ်း သဝ်းသိုဝ်ႈႁိူၼ်းၼႃႈယွၵ်ႇ ဢွၼ်ၵၼ်သဝ်းၵိၼ်ယူႇဝၼ်းၵႃႈလႄႈ ၵိၼ်ၵေႃႈဢမ်ႇသဵင်ႈ ပီႈဢိူၺ်းၸဝ်ႈ ပီႈဢိူၺ်း ဢမ်ႇလူဝ်ႇၶဝ်ႈထိူၼ်ႇၶဝ်ႈၶိူဝ်းၼႃႇ ပူၼ်ႉတၢင်းတုၵ်ႉၶသူမိူဝ်ႈၼႆႉ ပီႈဢိူၺ်း။ ႁဵတ်းၼႆလႄႈ ဢႃးလူဝ်း ပီႈၸႃႉၼႃႇ မႃး ငဝ်းဢွၵ်ႇႁူးၽႃဝိူၼ်း ၸဝ်ႈဝူဝ်းၸဝ်ႈမႃႉၶဝ် ႁေႃႈသဵင်ႁူၼ်ႈ လူင်းမႃးယဝ်ႉ။ ၸဝ်ႈဝူဝ်းၸဝ်ႈမႃႉၶဝ် ႁေႃႈလူင်း ႁူၼ်ႈလူင်းမႃး မၼ်းၵေႃႈလႅၼ်ႈလူင်းၵႂႃႇ။ ဢေႃႈ ၽိုၼ်း တူၺ်းဢဝ်ၵႂၢႆးသူၸဝ်ႈၶႃႈလႃႈ။ ၼၼ်ႉဝႃႈ တူၺ်းဢဝ်ၵႂၢႆးသူၸဝ်ႈၶႃႈလႃႈ၊ သူၶႃႈမီးမေးၼႆ ၶႃႈဢမ်ႇႁဵတ်းဢဝ်ဝႃႈ၊ ၶႃႈမီးမေးဝႃႈ၊ ၶႃႈမီးမေး ၶႃႈဢမ်ႇႁဵတ်းၵၢၼ်ႁင်းဝႃႈ။ မီးမၢၵ်ႇႁိၼ်မႂ်းႁႃႉ။ ဢေႃႈ မႃးတူၺ်းၶႃႈလႃႈ၊ မႃးတူၺ်းၶႃႈလႃႈ။ ၵေႃႈၸဝ်ႈဝူဝ်းဝႃႈ မီးၽႂ်တႄႉ ၵႂႃႇတူၺ်းလႆႈ။ ၵေႃႉလႂ်မႃးလွမ်တူၺ်း လူမ်ႉလၢၵ်ႈ၊ ၵေႃႉလႂ်မႃးလွမ်ႁၼ်ၼႆႉ လူမ်ႉလၢၵ်ႈ။ ဢႃးလူဝ်း ပေႃးဝႃႈ ႁူၶႆႈတၼ်းတၼ်းၼႆႉ မႅၼ်ႈဝႃႈ ၵႂႃႇတူၺ်းမေးမၼ်းၼၼ်ႉၼႆဝႃႈ။ လူမ်ႉၽတ်ႉမႃးႁိၼ်ၼႆႉ ၵမ်းလႂ်ၵမ်းၸဵပ်း ဢဝ်မႃးဝႃႈ ဢွၵ်ႇႁိင်ႁွႆမႅင်းၵႅင်းၼႆဝႃႈ။ ၸိုင်ၶႂ်ႈၵႂႃႇတူၺ်းယူႇ ၸိုင်ဢမ်ႇႁတ်းၵႂႃႇ ပေႃးၵႂႃႇလူမ်ႉၼႆ တဵၵ်းဝႃႈ တူၺ်းမေးမၼ်း ပိၼ်ႈတၢႆလူမ်ႉတဵၵ်း။ ယူႇၵႆၵႆၼႆႉ တူၺ်းငဝ်းဢွၵ်ႇၸွမ်းႁူးၽႃၶႃႈ။ ဢႃးလူဝ်း ဢူဝ်ႈ ငဝ်းၵႅမ်ထွင်ႇၸွမ်းၽႃ၊ ငဝ်းၵႅမ်မၼ်းထွင်ႇၸွမ်းၽႃဝႃႈ၊ ငဝ်းၶႃၼၼ်ႉ ထွင်ႇလူင်းႁူးလွင်ႈဝႃႈ၊ ငဝ်းတွင်ႇၼွင်ႉ ထွင်ႇၸွမ်းႁူးတူင်ဝႃႈ။ ငဝ်းၵႅမ်ၼၢင်းၼႆႉ သွင်ၽၢႆႇၵေႃႈ ထွင်ႇဢွၵ်ႇၽႃ ပေႃးၶူပ်ႇသွင်ဝႃႈ၊ ငဝ်းၶႃၼၢင်း ထွင်ႇလူင်းႁူးလွင်ႈ ၶႃသူ လူးၼႃႇ။ ငဝ်းၵႅမ်ထွင်ႇၸွမ်းၽႃ ငဝ်းၶႃထွင်ႇႁူးလွင်ႈၼႆလူး။ ငဝ်းတွင်ႇၼွင်ႉ မၼ်းထွင်ႇၼိူဝ်လိၼ်ၼႆၼႃႇ မၼ်းၼႆႉ။ ငဝ်းသူၼ်ၵိၼ်ဢဝ်လႄႈ ၸွပ်ႈၸွပ်ႈမူတ်းထၢမ်ဝႃႈ။ ငဝ်းၶႅမ်ႉၼႃႇ။ ၸဝ်ႈဝူဝ်းၶဝ် ယူႇၵႆၵႆ ႁႂ်ႈတူၺ်းၵႂႃႇ ၸဝ်ႈမႃႉႁဝ်းၸိူဝ်းၼႆႉ ပေႃးၶဝ်မႃးတူၺ်း ၸမ်လူမ်ႉမၼ်းတႄႉ။ ၵမ်းၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ပိူၼ်ႈမိူဝ်းၵၢတ်ႇဢဝ်လူးၼေႃႈ။ ၽႂ်ၵေႃႈမိူဝ်းဢၢမ်းၼႂ်းၵၢတ်ႇဝႃႈ ဢလူဝ်း သထေးၽၢၼ်ဝႃႈ ၵမ်းၼႆႉတႄႉမႃး ၼႆဝႃႈ မိူဝ်ႈၵူႈပွၵ်ႈၼႆႉ ၽၢၼ်ၽၢၼ် မိူဝ်ႈလဵဝ်ၼႆႉ မၢၵ်ႈဢဝ်လူးပိူၼ်ႈ မၢၵ်ႈဢဝ်လူး ၵႄႈၼႃႇ ဢဝ်လူး မဵင်းဢဝ်လဝ်ႈ ပေႃးယူႇၸွမ်းတူၺ်း ဝႃႈလႆႈတိုၼ်းတူၺ်းလႆႈ တိုၼ်းလူမ်ႉၼႆၸိုင် ၶမ်ႈဝႃးတင်းၶိုၼ်း ၵမ်ႇလပ်းၵဝ်ၼႆဝႃႈ ၵူၼ်းၵႃႉၶဝ်ဝႃႈ ႁဝ်းယူႇၵႃႈသိုဝ်ႈသိုဝ်ႈ မႃးလႆႈတူၺ်းမႃးၼႆႉ ငဝ်းၵႅမ်ထွင်ႇၸွမ်းၽႃလူးဝႃႈ ငဝ်းၶႃၼၼ်ႉ ထွင်ႇႁူးလွင်ႈ ငဝ်းတွင်ႇၼွင်ႉ ထွင်ႇၼိူဝ်လိၼ်လူးဝႃႈ ငဝ်းသူၼ်တိၼ်ၼၼ်ႉ ဢဝ်ဝႃႈထွင်ႇၸွမ်းၸွၵ်းလူးဝႃႈ ၼႆဝႃႈ။ ႁႃးလူဝ်း မၼ်းတဝ်ႈၼႃႇၼႆဝႃႈ။ ၵမ်ႈၽွင်ႈဢႃႈ ၶွၵ်ႈၶီႈတႃၶဝ်လႄႈ ၶၢႆၶူဝ်းၶဝ်ၼႆဝႃႈၼႆ တင်းၶိုၼ်းႁၢမ်ႈလပ်းၼႆဝႃႈၼႆ။ ၵမ်းၼႆႉ ၵႂႃႇဢုပ်ႇမႃး မႃးဢုပ်ႇၵၼ်သေ ၵူၼ်းၽွတ်ႈသဝ်းသဝ်းဢႃႈ ၵမ်းၼႆႉယဝ်ႉ ပီႈလူဝ်းၶဝ် ပီႈဢၢႆႈၶဝ် သမ်ႉယိၼ်းဝႃႈ။ ပီႈလူဝ်းၶဝ် ပီႈဢၢႆႈၶဝ် သမ်ႉယိၼ်း ၶဝ်ၶၢႆၶူဝ်းၼႂ်းၵၢတ်ႇၵေႃႈလူးၼေႃႈ။ ၵမ်ႈၽွင်ႈ သမ်ႉၵႂႃႇလၢတ်ႈထိုင်ဝႃႈ ဢေႃႈ ပီႈၼၢင်း ပီႈၼၢင်း ၼႆဝႃႈ ႁိုဝ် ၼႆဝႃႈ ပီႈသင်လူး ပီႈ ဢေႃႈ မီးၼႂ်းၼႆႉ သုမ်ႇႁူဝ်ၼႆႉ ႁိုဝ် ၼွင်ႉသူၵႂႃႇထူးၵႂႃႇထၢင်းဝႃႈ ၵႂႃႇႁဵတ်းႁိူၼ်းၵႂႃႇသိုဝ်ႉ တၢင်းပၢၵ်ႇတၢင်းပၢၵ်ႇသဵၼ်ႈပုၼ်ႉလႄႈ မိူဝ်ႈလဵဝ် မဵင်းလဝ်ႈၵျႃႉဝႃႈ ပႆႇယဝ်ႉ ဢၼ်တၢင်းၼႆႉ ပႃးႁဝ်းၵေႃႈ ဢၢင်ႈၵၢင်ႈၵႂႃႇ မီးမႃးၸမ်ႁႃမဝ်လႄႈ မၼ်းလႅၵ်ႈဢွၵ်ႇမႃး ၵွႆးပဵၼ်မၢၵ်ႇမႆႉႁိၼ်ၼင်ႇဢႃႈ ၼႆဝႃႈ။ မိူဝ်ႈလဵဝ်ၼႆႉ လဝ်ႈၵျႃႉဝႃႈ ပိူၼ်ႈဝႃႈ ႁိုဝ်ၵေႃႈ ဢွၼ်ၵၼ်ၵႂႃႇတူၺ်းလႄႈ ယူႇၸၢင်ႈမီးဢၢႆႈၶီႈဢၼ်ၼႆႉယူႇ ယူႇမီးဢုမီးၼုယူႇ ၼႆဝႃႈ။ ပေႃးၵၢတ်ႇဝၢႆးၵမ်ႉၵႃႈၼႆလႄႈ ၶၢႆၶူဝ်းၶၢႆသင်ၶဝ်ၵေႃႈ မႆႈပီႈဢၢႆႈလူင်ၶဝ်ၵေႃႈ ပီႈလူင်တေၸူဝ်းၵႂႃႇယဝ်ႉ ပီႈဢၢႆႈၵၢင်ၶဝ်ၵေႃႈ တေၸူဝ်းၵႂႃႇယဝ်ႉၼေႃႈ။ သူ ႁဝ်းၵႂႃႇလဵၼ်ႈၼွင်ႉၸၢႆးႁဝ်း သူ မိူဝ်ႈၼႆႉ ပိူၼ်ႈဢုပ်ႇၵၼ် ပိူၼ်ႈလိုဝ်းလင်ၵၼ်ဝႃႈ မၼ်းမီးမေးလဝ်ႈဢႃႈသူ။ ၸႂ်ႈတႄႉ သူ မိူဝ်ႈဝူင်ႈပူၼ်ႉၵူၺ်း ဢမ်ႇၸႂ်ႈ။ ဢၼ်ဝႃႈ ငိုၼ်းၶမ်းၼမ်ၼႃႇ ၵႃႈႁိူၼ်းမၼ်း မေးႁဝ်းမိူဝ်းသိုပ်ႇပၼ်မၼ်းဝႃႈ ၶႄႇပဵၼ်မေးဢွၵ်ႇမႃးပၼ်တႄႉယဝ်ႉ သူဝႃႈ ၸဝ်ႈယဝ်ႉ ၵႂႃႇႁဝ်းမိူဝ်းၸူးဢၢႆႈ သူၺႃႇၼႃႉၵၼ်ၼေႃႈ။ ဢၢႆႈ မႃးမၢင်ၵႂႃႇတေၼွင်ႉၸၢႆးဢႃႈ။ ဢူဝ်း ဢၢႆႈ ၶႃႈပေႃးႁဵတ်းၶူဝ်းၼႆႉ မႃးႁဝ်းပီႈၼွင်ႉၵႂႃႇ ႁဝ်းၵႂႃႇၸူးၵၼ် ႁဝ်းၵႂႃႇၸႂ်ႉၵၼ်ၼေႃႈ။ ၵႂႃႇမႃးၵွႆးဢႃႈ။ ဢေႃႈ ၼေႃႈ ဝၼ်းၼႆႉၵေႃႈၵႂႃႇႁႂ်ႈ ၵေႃႈၸူးလႄႈ ပီႈလူးသူၵႂႃႇၼႆမႃး ႁဝ်းသီႇၵေႃႉ ယွင်ႈယႅင်း ယွင်ႈယႅင်းၵႂႃႇမေႃႈ။ ပီႈၼွင်ႉၵၼ် ပေႃးဢမ်ႇၸႂ်ႉၵၼ်ၼႆ ဢမ်ႇပဵၼ်မေႃႈဝႃႈ လုၵ်ႈၵႂႃႇသူၵႂႃႇၸႂ်ႉၵၼ်ၼေႃႈ။ မိူဝ်ႈၵမ်းပေႃးၼႆႉ မၼ်းမႃးဝၵ်ႇႁေဝႃႈ မၼ်းမီးငိုၼ်းမီးၶမ်းဝႃႈ သႄႉသႄႉ မၼ်းဝၵ်ႇၵူၼ်းလဵဝ်ၵၼ်ၼၼ်ႉ မၼ်းမိူဝ်းဝၵ်ႇ ၵိုတ်းထၢင်ႇႁႃၸႂ်လမ် ႁႂ်ႈႁဵတ်းပၼ်မၼ်းဝႃႈ ၵႂႃႇမိူဝ်းတူၺ်းလႆႈ မႃး မႃး ၵမ်းၼႆႉ ပီႈလူးသွင်ၵေႃႉ ပီႈဢၢႆႈသွင်ၵေႃႉ မႃးလူးၼေႃႈ။ လိူင်ႈဢၼ်ၼႆႉ မၼ်းထိုင်ႁၼ်ၵၼ်ၵႃႈ ၵမ်းမၼ်းဢွၵ်ႇမႃးၵၢင်ၼွၵ်ႈ ၵၢင်ၸၢၼ်းဝႃႈ မုင်ႈႁၼ်ၵႆမၼ်းပၢင်ႇၼႃႇလူး ၶိုၼ်ႈတၢင်းပၢၵ်ႇသဵၼ်ႈၼႆႉၼေႃႈ။ မႃးၵူၺ်းၼေႃႈ ယွင်ႈယွင်ႈ ယွင်ႈယွင်ႈ မႃးၵမ်းၼႆႉ ပီႈလူးလႄႈ ပီႈဢၢႆႈ ပိူၼ်ႈတွႆႇမိုဝ်းၵၼ် ယွင်ႈယွင်ႈ ယွင်ႈယွင်ႈ လွင်ႈၵႆဢႃႈ မႃးယဝ်ႉလူး မၼ်းၼႃႇ ၶဝ်ႈႁိူၼ်းၶိုၼ်းမိူဝ်း သူဝႃႈ ဢၢႆႈႁဝ်းၼႆႉ ၸၢင်ႈတွႆႇမိုဝ်းၵၼ်လႄႈၼေႃႈ။ တွႆႇမိုဝ်းလဵပ်ႈသဝ်ႁိူၼ်းႁဝ်းၼႆႉ။ ပီႈလူး ပီႈလူး ပီႈဢၢႆႈႁဝ်း ပိူၼ်ႈတွႆႇမိုဝ်းၵၼ်မႃး ၸႂ်ႁဝ်းလူးသူ ႁဝ်းၼႆႉ ၸၢင်ႈတွႆႇမိုဝ်းၸႂ်ၽႂ် ႁဝ်းတွႆႇမိုဝ်းၼႆႉ လဵပ်ႈသဝ်ႁိူၼ်းၼႆႉ ႁဝ်းသွင်ႁဝ်း ၼႆႉ ဢဝ်သူဝႃႈ ဢဝ်ၸႂ်သူဝႃႈ ၼႆႉ မီးၵေႃႈ လုၵ်ႉတွႆႇမိုဝ်းလႄႈ လဵပ်ႈသဝ်ႁိူၼ်းၶႃႈ သဝ်ၸွမ်ၶႃႈၼႂ်းႁိူၼ်းဝႃႈ ၸၼ်ႉသၢမ်ႁွပ်ႈၵေႃႈၼႆႉ ၵေႃႈမႆႈပေႉၸႂ် ဢမ်ႇၸၢင်ႈၵႂႃႇလႄႈ ၵေႃႈလဵပ်ႈသဝ်ႁိူၼ်းၼႆႉယဝ်ႉဝႃႈ ၼႆလႄႈ ၵမ်းၼႆႉ ႁဝ်းၵႂႃႇႁပ်ႉဢဝ်ပီႈလူး ပီႈဢၢႆႈႁဝ်းမႃးၼေႃႈ သူၼေႃႈၼႆႉ ဢေႃႈ မီးလႆႈၶႃႈ တိုၵ်ႉမႃးပုၼ်ႉၼႆႉ ပီႈၼႆႉလႄႈ သိုပ်ႇဝႆႉ သိုပ်ႇဝႆႉလႄႈ ၵေႃႈၸဝ်ႈတၼ်းသိုပ်ႇ သိုပ်ႇဝႆႉလႄႈ ၼမ်ႉတလိၼ် ႁဝ်းသူ သိုပ်ႇဝႆႉလႄႈ ပွၵ်ႈသုၵ်ႈမိုဝ်း သင်သိင်ႇၵေႃႈသိုပ်ႇ ၼႆႉ ႁဵတ်းဝႆႉသင်ဝႆႉ မူတ်းမူတ်းလႄႈ ပီႈ ပေႃးပီႈဢၢႆႈႁဝ်းမႃး ၶဝ်ႈတွင်ႉမႆႈၶဝ်ႈ ဝႃႈၼႆၵေႃႈမႆႈ ၵေႃႈပေႃးၼႆႉ ႁဵတ်းဝႆႉမူတ်းယဝ်ႉ ၶဝ်ႈၽၵ်းၵေႇ ၸူႇသိုဝ်ႈမူတ်းယဝ်ႉၼႃႇၼေႃႈ။ တေၽႅဝ်ႁိူၼ်း ၽႅဝ်ႁိူၼ်းၼႆႉ မႃးၼႆႉ ႁဝ်းၵႂႃႇႁပ်ႉပၼ်ၶွင် လုၵ်ႈႁိူၼ်းမႃးဢွင်ႇ လုၵ်ႈႁိူၼ်းမႃး မႃးၼႆႉဢွင်ႇ ယၢႆးၶဝ်ပႆႇႁတ်းထၢမ် တမ်းပႆႇႁွင်ႉထၢမ် ဢေႃႈ မႃးၶႃႈ မႃးၶႃႈ ပီႈဢၢႆႈ မႃးၶႃႈ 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 ဝႃႈၼႆ ၶွင်ၶႂ်ႈတွႆႇမိုဝ်းၵၼ်ၼႆႉ ပီႈလူးၶဝ်ၼႃႇလူးၼေႃႈ ၶႂ်ႈတႅၼ်းၼႆႉ ပီႈဢၢႆႈၶဝ်ၼႃႇလူး မႃးၶႃႈ မႃးၶႃႈ ၼႆ ၶွင်ၶႃႈၽူဝ်မေး တွႆႇမိုဝ်းၵၼ်ႁႂ်ႈၼႆ ၵႂႃႇႁပ်ႉပီႈဢၢႆႈပီႈလူးၶဝ် ငေႃႈၼႆ ၶွင် လူး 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 ဢူဝ်ႈ ၵမ်းၼႆႉ ပီႈလူးၶဝ်ၵေႃႈ ဢဝ်ငႃႉ ပီႈဢၢႆႈၶဝ်ၵေႃႈ ဢဝ်ငႃႉ ၼေႃႈ။ ၸိူင်ႉၸႃႉပႆႇမႃးႁၢင်ႈလႄႈ ဢဝ်ၵပ်း ပွၵ်ႈႁူဝ်ၸႂ်ၵၼ်ၼႃႇ ၶႃၼႆႉၶူမ်းဢႃႈ။ ပီႈလူးၶဝ်ၵေႃႈ ၶႃၶူမ်း၊ ပီႈဢၢႆႈၶဝ်ၵေႃႈ ၶႃၶူမ်း၊ ပီႈဢၢႆႈၶဝ်ၵေႃႈ သမ်ႉၼိုင်ႈၽႃႈတူင်ႇမႃးၵေႃႈ ၼေႃႈ ၼိုင်ႈၽႃႈတူင်ႇ ဝူတ်ႈၽႃႈတူင်ႇ ယၢႆႈၶႃၶိုၼ်ႈတီႈၼႆႈ၊ ပီႈလူးၶဝ် ၸဝ်ႈယၢႆႈၶႃၶိုၼ်ႈတီႈၼႆႈ၊ ယၢႆႈ မႃးၽႅဝ်ဢဝ်ၶႃလႄႈ ဢဝ်ၶႃၶူမ်းဢႃႈ။ ၵမ်းၼႆႉ ပီႈယၢႆႈၶဝ်ၵေႃႈ ၶႃၶူမ်း၊ ပီႈလူးၶဝ်ၵေႃႈ ၶႃၶူမ်း၊ ၵုမ်ႇယၢႆႈၶႃၵၼ် မႃးၶႃႈ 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 ၼႆဝႃႈၼေႃႈ။ ဢေႃႈ မိူဝ်းၽႅဝ်ၼိူဝ်ႁိူၼ်းၵေႃႈ ယၢႆႈလီလီၶႃႈလႄႈ ၼႆဝႃႈ။ ဝႃႈၵေႃႈ ၼႅတ်ႈဢီးတူၵ်း သင်ဝႃႈ ယဝ်ႉ ပွၵ်ႈသုၵ်ႈမိုဝ်းလႄႈ ပၢင်ၶီႇသႅဝ် လိုမ်းယင်ယင် ၵႃႈဢၢၼ်ႇႁူဝ်လၢၼ်ႉဢိူဝ်ႈ။ ဢူဝ်ႈ ၼႆဝႃႈ တၢင်းႁိူၼ်းႁဝ်းၵေႃႈမီး တၢၼ်ႇ တၢင်းႁိူၼ်းႁဝ်းၼႆႉ တၢၼ်ႇၽူႈၵွၵ်းလုၵ်ႈၵေႃႈ ဢမ်ႇတၢၼ်ႇလႆႈ သမ်ႉဝႃႈႁိုဝ်ၵမ်းၼႆႉ ပၼ်ၵိၼ်ၶဝ်ႈၵိၼ်ၼမ်ႉၶဝ် ပီႈဢၢႆႈသွင်ၵေႃႉ ပီႈလူးသွင်ၵေႃႉ မႃးၵိၼ်ၼႆႉ ဝၢၼ်ၵေႃႈဝၢၼ်ၼႃႇ။ ပေႃးၵိၼ်ယဝ်ႉ ၵမ်းၼႆႉႁွင်ႉ ပီႈလူးဢိူၺ် ၼႆႉၼၢင်းၼေႃႈ သူပ်းလီသဵင်ဝၢၼ်ၼႃႇလူး။ ၶူဝ်းမဵဝ်းလႂ်မီးၵေႃႈ မိူဝ်းၶႃႈလႄႈ ပီႈလူးဢိူၺ်၊ ၶူဝ်းမဵဝ်းလႂ် ပႆႇၶႅမ်ႉၵေႃႈ မိူဝ်းၶႃႈလႄႈ ပီႈလူး။ ပီႈလူးၶဝ်ဝႃႈ ဢမ်ႇဢဝ်ၼႆ ဢၼ်ၼႃႇလူး။ ၼွင်ႉၸၢႆးၵေႃႈ ဢဝ်မိူဝ်းၶႃႈလႄႈ ပီႈဢၢႆႈၶႃႈလႄႈ ၶူဝ်းမဵဝ်းပုင်ႇလႂ် ၶႂ်ႈလႆႈၶူဝ်းၸိူဝ်းႁိုဝ် ဢဝ်မိူဝ်းၶႃႈလႄႈ ၼႆၼေႃႈ။ ၵေႃႈလႄႈ ပီႈဢၢႆႈၶဝ်ဝႃႈ ဢဝ်မိူဝ်းၸုမ်ႇၵႂႃႇမွႆႈမေႃႈ ၼႆဝႃႈ။ ၵေႃႉလႂ်ၵေႃႈ ဢဝ်မိူဝ်းၸုမ်ႇ။ ပီႈလူးၶဝ်သမ်ႉ ဢေႃႈ ပေႃး ၼွင်ႉမီးၸေႇတၼႃႇပၼ်ၵေႃႈ ပီႈၼၢင်းဢဝ် ပီႈလူးတေဢဝ်မိူဝ်းၸုမ်ႇဢေႃႈ ၼႆ။ ဢေႃႈ ဢဝ်မိူဝ်းၶႃႈလႄႈ ၼႆ ဢဝ်မိူဝ်းၶူဝ်း ၶူဝ်းၵေႃႉၸုမ်ႇၸုမ်ႇ။ ပီႈလူးၶဝ် မိူဝ်းၵေႃႉၸုမ်ႇ၊ ပီႈဢၢႆႈၶဝ် မိူဝ်းၵေႃႉၸုမ်ႇ၊ ဢဝ်မိူဝ်းၼင်ႈၼႂ်းၵၢတ်ႇလႄႈ ၵေႃႈၼႃႇ ၼႆ မိူဝ်ႈၵၢတ်ႇ မိူဝ်ႈၽုၵ်ႈ မိူဝ်းၼင်ႈၼႂ်းၵၢတ်ႇလႄႈ ၶၢႆၶူဝ်း ၶၢႆၶူဝ်း ၽႂ်ၵေႃႈမႃးထၢမ်ဝႃႈ ဢၼ်မိူၼ်ဢၼ်ၼိုင်ႈၼႆႉ ဢၼ်ၼိုင်ႈ ဢၼ်မိူၼ်ဢၼ်ၼိုင်ႈၼႆႉ ဢၼ်မိူၼ်ဢၼ်ၼိုင်ႈၼႆႉ သတၢင်ႇလိုဝ်းလင်ၽႅဝ်ၶုၼ်ႁေႃၶမ်းဢႃႈ ၵမ်းၼႆႉ။ ဢၼ်ၼိုင်ႈၼႆႉ သတၢင်ႇလိုဝ်းလင်ၽႅဝ်ၶုၼ်ႁေႃၶမ်းဢႃႈ မီးၼႆဝႃႈ။ မီးတီႈၼွင်ႉၸၢႆးႁဝ်းၵႂႃႇ ၼႆဝႃႈ၊ ၼွင်ႉၸၢႆးႁဝ်းပၼ်မႃးလူင် ႁဝ်းတွင်ႈလႆႈၼိုင်ႈ ၼႆဝႃႈ၊ ႁဝ်းပဵၼ်သထေးၵေႃႈ ႁဝ်းယၢမ်ႈၺႃး ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်း ပိူၼ်ႈဢမ်ႇမိူဝ်းလဝ်ႈလၢတ်ႈထိုင်ၼေႃႈ။ သုၼၼ်ႇတရသထေးၵေႃႈယဝ်ႉ မေးၵေႃႈလဝ်း ၶူဝ်းၵေႃႈၶႅမ်ႉ ၵေႃႈဢမ်ႇယူႇမိူဝ်ႈၼႆႉ ၸႂ်ႉပီႈဢၢႆႈၶဝ် ပီႈလူးၶဝ် မႃးလႄႇတူၺ်းႁေႃၶႃႈလႄႈ။ ပိူၼ်ႈႁွင်ႉၸႂ်ႉမိူဝ်းႁေႃၼႃႇ။ သွင်သထေးၼႆႉ လီမိူဝ်းၵႆႈႁေႃဝႃႈၼေႃႈ။ ၽိူဝ်ႇၶႃၶိုၼ်ႈမိူဝ်းဢွၵ်ႇၶူဝ်းၼႂ်းႁေႃ ယင်းမီးလူး မိူၼ်ၼၼ်ၼႆၼေႃႈ။ ႁႃႉ ၶိူဝ်းၶူဝ်းၵေႃႈလႄႈမႃးၼေႃႈ ၼႆၶႃႈ ၼွင်ႉၸၢႆးပၢႆႁဝ်းၶႃႈဢေႃႈ။ မီးလႄႈ တၢင်းပၢၵ်ႇသဵၼ်ႈမူတ်းၼႆၶႃႈဢေႃႈ။ ၶူဝ်းၶႅမ်ႉယဝ်ႉမႃး လဵဝ်ႁေ ၵႃႈၼၼ်ႉ ၶႃႈဢမ်ႇၶၢႆဢႃႈ။ ၽြႃးၽူႈပဵၼ်ၸဝ်ႈသေၼၼ်ႉ ဢေႃႈ ၶၢၼ်ၸဵမ်ႁူႉၶႃႈ။ ဢမၢတ်ႈၽူင်းမိူင်းႁဝ်း သူၵႂႃႇလႄႇလႃႇတူၺ်းလူး။ ဢေႃႈ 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 ၵေႃႈ ဢမၢတ်ႈၽွင်းမိူင်းၶဝ် ပတ်ႉဢွၵ်ႇၵႂႃႇၵႃႈမႄႈၵၼ် တေၽႅဝ်ၽႅဝ်မၼ်း မၼ်းၸဝ်ႈႁၢမ်ႈႁူႉၸၵ်းလူးၼေႃႈ။ ၼွင်ႉဢိူၺ်းပီႈ ၸဝ်ႈဢမၢတ်ႈၽွင်းမိူင်းၶဝ် တေမႃးလႄႇႁဝ်းဢိူၺ်းပီႈ ႁဵတ်းပၼ်တီႈၼင်ႈၼမ်ႉၵိၼ်လႄႈၼႆ ႁဵတ်းပၼ်တီႈၼင်ႈၼမ်ႉၵိၼ် ဢမၢတ်ႈၽွင်းမိူင်းၶဝ်ၵေႃႈ ၶိုၼ်ႈမႃးယဝ်ႉ။ ပေႃးၶိုၼ်ႈမႃးၼႆၵေႃႈ ႁႅၼ်းၶဝ်ႈႁႅၼ်းၽၵ်း တမ်းၼႆ ငဝ်းဢမၢတ်ႈၽွင်းမိူင်းၵေႃႈ မႃးၵိၼ်ၶဝ်ႈၼေႃႈ။ ပေႃးၵိၼ်ၶဝ်ႈ ပေႃးၸမ်ႉဢဝ်ၽၵ်း သမ်ႉမႃးၸမ်ႉဢဝ်တႃ သမ်ႉမႅၼ်ႈသူပ်း။ ပေႃးၸမ်ႉဢဝ်သူၼ်ႈတိၼ် သမ်ႉမႃးမႅၼ်ႈသူပ်းဢူႈ သမ်ႉၵိၼ်ၶဝ်ႈၵပ်းၶီႈတိၼ်ၶဝ်ၶိုၼ်းၵေႃႈ ၵေႃႈမႃးယဝ်ႉ ႁၼ်ဢဝ်ၶႅမ်ႉၶႅမ်ႉလႅပ်ႈလႅပ်ႈ ၵေႃႈၸႂ်မၢၼ်ႇၵျွင်းတႄႉ လဝ်ႈတႄႉၼႆ လူင်းႁိူၼ်းမႃးဝႃႈ ဢုပ်ႇၵၼ်လူင်းမႃးဝႃႈ တႃသႅပ်ႇၼႃႇၼေႃႈ။ သႅပ်ႇဢိူၺ်း ႁဵတ်းၶဝ်ႈႁဵတ်းၽၵ်း ပေႃးမေႃၼေႃႈ မေႃၵိုင်ႇၸၢင်ႇၼႃႇ။ ၶွင်ပေႃးမၼ်းၸမ်ႉဢဝ်ၽၵ်း မၼ်းၺႃးသူပ်းၶဝ်လူး မၼ်းၺႃးသူၼ်ႈတိၼ်တိၵ်းတိၵ်းၼႃႇ။ ပေႃးမႃးၸမ်ႉဢဝ်သူၼ်ႈတိၼ်ၶဝ် မႃးသႂ်ႇသူပ်းၽႃႈမႅၼ်ႈၼႃႇ ဝၼ်းၼႆႉ ၵိုင်ႇၸၢင်ႇၼႃႇ မၼ်းၼႆႉ ၵိုင်ႇၸၢင်ႇဢိတ်းၵေႃႈ တူဝ်ၸဝ်ႈတီႈလဝ်ႈၵျႃႉ ၶိုၼ်ႈမႃးၽႅဝ် ႁဵတ်းႁိုဝ် ဢမၢတ်ႈၽွင်းမိူင်းႁိုဝ်။ လူဝ်ႇ လဝ်ႈႁဵတ်းၼၢင်းဢႅၵ်ႇၵမႆႇသီႇၶႃႈၸဝ်ႈ ဢမ်ႇၶႃႈလႃႇႁင်းၵႃႈ။ ဢမၢတ်ႈၶဝ်သမ်ႉမႃးယွင်ႈ ႁႃး မိူဝ်ႈလဵဝ်ၼႆႉ ၵႂႃႇၽွမ်ႉသၽွမ်ႉၵိၼ်ၼႃႇ။ ဢမၢတ်ႈၽွင်းမိူင်းႁိုဝ် သူဝႃႈမေးပိူၼ်ႈလဝ်ႈႁႂ်ႈမေးၵဝ်ၼႆႉ ၵဝ်ၼွၼ်းလူၺ်ႈမႃး ၵႃႈႁိုဝ်မိူင်းၵူၼ်းၵေႃႈ ဢမ်ႇၼႄပွၵ်ႈ။ သူသမ်ႉမႃးၵႂႃႇယွင်ႈပိူၼ်ႈမႃးၵႄႈၵဝ်ၼႆႉ ၵႂႃႇႁွင်ႉမႃးတူၺ်းလူးသူ။ ပေႃးမၼ်းလဝ်ႈႁႂ်ႈမေးၵဝ်ၼႆတႄႉ လၢပ်ႇယူႇၼိူဝ်ၶေႃးယူႇတႂ်ႈသူဢႃႈ။ ပေႃးမၼ်းလဝ်ႈႁႂ်ႈမေးၵဝ်တႄႉ သူဢမ်ႇၸၢင်ႈဝႃႈ။ ၵူၼ်းၵူၼ်းၼႆႉတႄႉၵေႃႈ ႁွင်ႉတႄႉ သွင်ၸဝ်ႈမိူဝ်းၵႆႈႁေႃၵွၼ်ႇၶႃႈဝႃႈ။ ၶႃၵေႃႈၶတ်းၸႂ်ၵျူဝ်းၸႃး ယွင်ႈယႅင်းယွင်ႈယႅင်းမႃး ၵမ်းၼႆႉႁဝ်းလႆႈၵွင်ႉတႂ်ႈႁွႆႈမိုဝ်းၵၼ် မိူဝ်းႁေႃၼေႃႈ သူၼေႃႈၼႃႇ ၽိူင်ၶိုၼ်ႈမႃးပေႃးလႆႈၶွင် ၸႂ်လၢႆးဢၼ်တႄႉ ၵမ်းၼႆႉ ၵျႃႉၼႃႇလူးၼေႃႈ။ လွမ်တူၺ်း ၼႃႈၽၢၵ်ႇၼၢင်း ယင်းလဝ်ႈတၢၼ်ႇၽႃႇတိၼ်ဝႃႈတူၺ်း။ ၼႃႈၽၢၵ်ႇၼၢင်းႁေႃၶမ်းဢႃႈ တၢင်းၶၢဝ်ယင်းတၢၼ်ႇၽႃႇတိၼ်ဢီႈၼၼ်ႉဝႃႈ။ မိူဝ်ႈဢီႈၼၼ်ႉ မႄႈမႃးတႄႉ ၼၢင်းႁေႃၶမ်းလဝ်ႈႁႂ်ႈပိူၼ်ႈ ထွမ်ႇမႃးၼႆႉ။ ၽိူဝ်ႇဢီႈၼႆႉၶိုၼ်ႈမႃး ပေႃးလႆႈၵေႃႈ ၸႂ်လၢႆး သူၼ်ႈတိၼ်ၼၼ်ႉ ပိူၼ်ႈၸွမ်းႁွင်ႉဝႃႈၼႆ။ လူဝ်ႇၽၢၵ်ႇ ၼႃႈၽၢၵ်ႇတိၼ် ပိူၼ်ႈၶဝ်သလွတ်ႇဝႃႈ မႃးယၢပ်ႇတူၺ်းၼႃႈၽၢၵ်ႇမဵၼ်းႁၼ် ၸုင်ႇၸီႇၸုင်ႇၸီႇဝႆႉဢေႇ ထွမ်ႇၼႆ။ ၼႆၼေႃႈ။ ဢၵျွင်းဝႃႈ မီးပိူၼ်ႈလဝ်ႈႁႂ်ႈၵဝ်တႄႉတႄႉႁွႆး၊ မီးပိူၼ်ႈလဝ်ႈႁႂ်ႈၵဝ်တႄႉႁွႆး ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းသမ်ႉထၢမ်ဝႃႈ ႁႃႉ ႁိူၺ်း သထေးၽၢၼ်ၸႂ်သူၼႆႁႃႉ။ ၼေႃႈ ၼေႃႈ ၸႂ်ႈလီၶႃႈၼေႃႈ တၢင်ႇႁူဝ်ၼေႃႈ။ ပဵၼ်ဢိူၺ်း ၸူဝ်ႈသူမီးမေးၼႆႉ။ ဢေႃႈ ၸူဝ်ႈမီးမေးၼႆႉ ၵျေႃႇၼႃႇၶႃႈၸဝ်ႈ။ ဢေႃႈ ၸူဝ်ႈသူမီးမေးၼႆႉ ၵျေႃႇၼႃႇၼေႃႈ။ ဢေႃႈ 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 မိူဝ်ႈလႄႈ ၶႂၢင်ႉႁႂ်ႈၶိုၼ်ႈမိူဝ်းၶိုၼ်ႈ ဢုပ်ႇၵၼ်တင်းမွတ်ႇၽွင်းမိူင်းၶဝ်ဝႃႈ မွတ်ႇၽွင်းမိူင်းၶဝ်ဢေႈ မိူဝ်ႈလဵဝ်ၼႆႉ မီးမႄႈၵျႃႉဢေႈ ႁဝ်းတေႁိုဝ်ဢဝ်ႁိူင်းလႆႈဢေႈ။ သထေးၽၢၼ်ၼႆႉ မီးဝၢၼ်ႈမီးမိူင်းလူင်မေႃႈ။ မိူဝ်ႈလဵဝ်ၼႆႉ မီးႁၢင်ႈလီၼႃႇ ႁဝ်းတေႁိုဝ်ဢဝ်ဢႃႈ။ ဢမၢတ်ႈလူင်သမ်ႉဝႃႈ ၶႃႈၼႆႉဝူၼ်ႉလႆႈၶႃႈၸဝ်ႈ။ ဝူၼ်ႉလႆႈႁိုဝ်။ မၼ်းဝႃႈ ၸူဝ်ႈမီးမေးၼႆႉ ၵျေႃႇၼႃႇၶႃႈ ဝႃႈၼႆၶႃႈ။ ၸႂ်ႈၵႂႃႇႁႃမႃးႁႂ်ႈၸဝ်ႈၵေႃႈ ပေႃးမၼ်းလႆႈမႃး မၼ်းလႆႈဢဝ်မေးမၼ်း။ ၸႂ်ႈၵႂႃႇႁႃမႃး။ ဢူဝ်ႈ ၸႂ်ႈတႄႉၼေႃႈ ၵႂႃႇမိူဝ်းႁွင်ႉမႃး ပတ်ႉမိူဝ်းမႃးႁေ မိူဝ်းလၢတ်ႈ ဢၢႆႈတုၵ်ႉၵတႃႇမႃးၶိုၼ်းၼွင်ႉ မိူဝ်းၵႆႈႁေႃဝႃႈၼႆ ပတ်ႉဢွၵ်ႇမႃး ဢၢႆႈၼႆႉ ၼေႃႈ ၼေႃႈ လီၶႃႈ မႂ်းပဵၼ်သထေးၽၢၼ်ၼႃႇ။ ၼေႃႈ ၼေႃႈ ၸႂ်ႈဢေႃႈ။ ၸူဝ်ႈမႂ်းမီးမေးၼႆႉ ၵျေႃႇၼႃႇၶႃႈ မိူဝ်ႈဝႃးၼႆႉၵႃႈဢိင်ႁႃႉ မိူဝ်ႈဝႃး မိူဝ်ႈမႂ်းမႃး မိူဝ်ႈၵႆႈဝႃး မိူဝ်ႈသိုဝ်ႈၼႆႉဢႃႈ။ ၸႂ်ႈဢေႃႈ။ မိူဝ်ႈလဵဝ်ၼႆႉ မႂ်းတေၵႂႃႇဢဝ်မႃး ဢဝ်ၵႂႃႇဢဝ်မႃးသၢၵ်ႈႁဝ်းၽူႈပဵၼ်ၸဝ်ႈ ၵျေႃႇၼႃႇၶႃႈၼၼ်ႉ။ ဢေႃႈ ၶဝ်ဝႃႈ ပေႃးမီးမေးၼႆႉ ၵျေႃႇၼႃႇၶႃႈ ဝႃႈၼႆဝႆႉၶႃႈလူး။ ဢၼ်ၵျေႃႇၼႃႇၶႃႈၼၼ်ႉၼႃႇ ၵႂႃႇဢဝ်မႃးသၢၵ်ႈႁဝ်းဢႃႈ။ ပေႃးဢမ်ႇလႆႈမႃး လၢပ်ႇယူႇၼိူဝ်ၶေႃးယူႇတႂ်ႈ။ ႁိုဝ်ၶႃႈ ႁိုဝ်ၶႃႈ။ ပေႃးဢမ်ႇမီး မႂ်းဢမ်ႇဝႃႈလွင်ႈဢၢႆႈ၊ ပေႃးမီးမေးၼႆ ၵျေႃႇၼႃႇၶႃႈ မႂ်းဢမ်ႇၼႆႁိုဝ်။ ၸႂ်ႈဢေႃႈ။ ၵႂႃႇမႃးလႄႈ ၵျေႃႇၼႃႇၶႃႈၼၼ်ႉ ႁဝ်းၶႂ်ႈလႆႈၼႃႇ။ ဢေႃႈ ၶႃႈဝႃႈ ပေႃးမီးမေးၼႆ ၵျေႃႇၼႃႇၶႃႈ ၶႃႈဝႃႈၼႆဢေႃႈ။ ၵျေႃႇၼႃႇၶႃႈၼၼ်ႉဢေႃႈ ႁဝ်းၶႂ်ႈလႆႈၼႆ၊ ႁဝ်းၶႂ်ႈလႆႈ ဢၼ်မႂ်းဝႃႈ ၵျေႃႇၼႃႇၶႃႈၼၼ်ႉဢေႃႈ။ ဢေႃႈ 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 7 ဝၼ်း ပေႃးလႆႈမႃးၵေႃႈလႆႈ၊ ပေႃးဢမ်ႇလႆႈမႃး လၢပ်ႇယူႇၼိူဝ်ၶေႃးယူႇတႂ်ႈၼႃႇ။ ၼေႃႈ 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 ၵႂႃႇမိူဝ်ႈၼႆႉၵမ်းလဵဝ်။ ဢေႃႈ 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 ငဝ်လူင်းမႃးၸီႉပိူၼ်ႈ။ မႃးၽႅဝ်ၵႃႈႁိူၼ်းၼၼ်ႉ ၵႃႈၵၢင်ၸၢၼ်းၼၼ်ႉ မႃးႁႆႈယဝ်ႉ။ မေးထၢမ်ဝႃႈ ႁဵတ်းလႃႇသူ မိူဝ်ႈမိူဝ်းၸွမ်းၵၼ် မိူဝ်ႈၸွမ်းၵၼ်တႄႉ ၶိုၼ်းမႃးၵေႃႈ ပျေႃႇပျေႃႇသိူဝ်းသိူဝ်း ၵမ်းလိုၼ်းၼႆႉ ပိူၼ်ႈမႃးႁွင်ႉသူ မိူဝ်းၽိူဝ်ႇၶိုၼ်းမႃး သမ်ႉႁႆႈႁႅင်းၶႃႈလႃႇ။ ဝႃႈလႃႈၵေႃႈ မိူဝ်းႁၼ်ၸူႉၵဝ်ႇၼဝ်ႈႁိုင်သူလႄႈ မိူဝ်းႁၼ်လုၵ်ႈလၢင်းၼၢင်းမေးၵေႃႉႁၢင်ႈလီသေႁဝ်းလႄႈ ပိူၼ်ႈၵဝ်းသူၶႃႈ မိူဝ်းပႅတ်ႈမေးသူလႄႈၼႆ ပီႈဢမ်ႇၸၢင်ႈဢဝ်ပႅတ်ႈၵႃႈလႂ်လႄႈ ပီႈၶီၸႂ်ယွၼ်ႉၼၢင်းၼႆႉႁႆႈၶႃႈပီႈ။ မၼ်ႈၸႂ်ၼႃႇၶႃႈ။ ႁဝ်းၸႂ်လၢႆသူၼႄႇ ႁဝ်းၸႂ်လၢႆသူၼႄႇ။ ႁိုဝ် ပီႈဢိူၺ်း ႁိုဝ်ၶႃႈ။ မိူဝ်ႈႁဝ်းၸူးၵၼ်မိူဝ်ႈၼၼ်ႉ ၶုၼ်ႁေႃၶမ်းၵေႃႈထၢမ်ႁဝ်း ၸူဝ်ႈမႂ်းမီးမေးၼႆႉ ပဵၼ်ႁိုဝ်ဢၢႆႈၼႆ။ ႁဝ်းၵေႃႈဝႃႈ ၸူဝ်ႈမီးမေးၼႆႉ ၵျေႃႇၼႃႇၶႃႈ ဝႃႈၼႆ။ ၵမ်းၼႆႉ သမ်ႉမႃးၶႂ်ႈလႆႈ ဢၼ်ဝႃႈ ၵျေႃႇၼႃႇၶႃႈ ဝႃႈ တေၸႂ်ႉႁဝ်းၵႂႃႇႁႃ ၵျေႃႇၼႃႇၶႃႈ ၼႆၵေႃႈ ၵေႃႈလႄႈ ၸဝ်ႈဢိူၺ်း ယႃႇၶီၸႂ်ၶႃႈ ပီႈဢိူၺ်း ၵျေႃႇၼႃႇၶႃႈၼႆႉ ႁဝ်းမေႃၵေႃႈ ယူႇတၢင်ႇၵေႃႉမေႃ ႁဝ်းမီးၵေႃႈ ယူႇတၢင်ႇၵေႃႉမီး ပီႈဢိူၺ်း ပီႈဢဝ်ၶိုၼ်းၵႂႃႇတၢင်းဢၼ်ဢဝ်ၼွင်ႉမႃးၶႃႈလႄႈ မီးယႃႈသႄးသၢမ်ပႃးၶႃႈ တင်းၼၼ်ႉ ယူႇယႃႈသႄးသမ်ႉ မေႃႁဵတ်းပၼ်ပီႈဢဝ်ၶဝ်ၶႃႈယဝ်ႉ။ ၵႂႃႇတူၺ်းၶႃႈလႄႈ ပီႈဢိူၺ်း။ ဢၶၢၼ်းဝႆႉ 7 ဝၼ်းၵူၺ်းဝႃႈ ႁဝ်းသမ်ႉၸၢင်ႈၶႂ်ႈၽၢတ်ႇသူ။ ဢမ်ႇပဵၼ်သင်ၶႃႈ ၽၢတ်ႇႁဝ်းၵေႃႈလႆႈဢေႃႈၶႃႈလူး ပီႈဢိူၺ်း။ ႁဝ်းၵူဝ်ပိူၼ်ႈမႃးႁဵတ်းႁင်းသူ ၵူဝ်ပိူၼ်ႈမႃးၵၼ်ႉမႃးလၢၵ်ႈသူ ႁဝ်းၵူဝ်ပိူၼ်ႈမႃးတဵၵ်းၸုပ်ႇတဵၵ်းၼူမ်သူ ႁဝ်းၵူဝ်ပိူၼ်ႈမႃး တိုၼ်ႉမႃးၵွတ်ႇသူ။ ႁဝ်းဢမ်ႇၶႂ်ႈၽၢတ်ႇ ၵေႃႈယင်းဝႃႈတေၽၢတ်ႇ ၶႅၼ်ၶိုပ်ႈၵေႃႈဢမ်ႇၶႂ်ႈဢွၵ်ႇ သွၵ်ႇၵေႃႈဢမ်ႇၶႂ်ႈပဵၼ် ၶႅၼ်ၵေႃႈဢမ်ႇၶႂ်ႈယၢၼ် ပိူဝ်ႈသေႁဝ်းၽၢၼ်ႇႁႃလႆႈမေးလဝ်းဝႆႉ ပိူၼ်ႈဢမ်ႇတေဝႃႈ တေမႃးဢဝ်မေးႁဝ်းဝႆႉ ႁဝ်းၵႂႃႇၵူဝ်ပိူၼ်ႈဢဝ်။ ၼႆတႄႉ ယႃႇပေမႆႈၸႂ်ၶႃႈလႃႈ ပီႈဢိူၺ်း။ လႄႈ ၼၢင်းတေၶိုၼ်းၶဝ်ႈၼႂ်းမၢၵ်ႇႁိၼ်ၼႆႉ ပီႈၶိုၼ်းဢဝ်ၵႂႃႇၽင်လိၼ်ဝႆႉယဝ်ႉၶႃႈၼေႃႈ။ တေႃႇပိူၼ်ႈတေႁၼ်ၵေႃႈဢမ်ႇၸႂ်ႈ ဢဝ်ထိမ်ႈဝႆႉၼႂ်းႁူၺ်ႈၵေႃႈလီယူႇၶႃႈလူး ပီႈဢိူၺ်း။ မိူဝ်ႈလႂ်လႄႈ ပီႈဢဝ်ၶိုၼ်းမႃး ၵွႆးၵႂႃႇဢဝ်ၼွင်ႉဢဝ်ၶႃႈလႄႈ။ ဢေႃႈ ၼၼ်ၼေႃႈ။ ၶဝ်ႈၼႂ်းမၢၵ်ႇႁိၼ်ၼႆႉ သူပိူၼ်ႈၼၼ်ႉ ၼၢင်းဢဝ်ပလၵ်းၶဝ်ႈမၢၵ်ႇႁိၼ်ၵႂႃႇၼႆႉ မႃး မၼ်းလၵ်ႉဢဝ်မၢၵ်ႇႁိၼ်ဢႃႈ ပႅတ်ႈထိမ်ႈပႅတ်ႈၼႂ်း ႁိမ်းတႃႈၼမ်ႉၼႆႉယဝ်ႉလူး။ ဢဝ်ၵူမ်သၢႆးပႅတ်ႈယဝ်ႉလႄႈၼေႃႈ။ ဢဝ်ၵူမ်သၢႆးၵေႃႈ မၼ်းဢွတ်ႇဢေးၸႂ်ဢဝ်ၵေႃႈ မႃး ၵမ်းၶိုၼ်းမႃးတႄႉ မၼ်းမီးၽႂ်ယၢင်ႈဢႃႈ ဢၼ်ၼႆႉလႄႈ ၶိင်းၶုၼ်ႁေႃၶမ်း သမ်ႉသင်ႇဢမၢတ်ႈၶဝ် မိူဝ်ႈလဵဝ်ၼႆႉ မေးမၼ်းႁၢင်ႈလီၼႃႇ ပေႃးမၼ်းၵႂႃႇၵူင်ဢဝ်ၵႂႃႇၸွမ်းႁေ သူဢႃႈ ပႂ်ႉသူပ်းၶူဝ်ႁူဝ်တၢင်း။ ပေႃးဝႃႈမၼ်းဢဝ်မေးၵႂႃႇၼႆ သူလႅဝ်းၽၵ်းႁေလႄႈ ဢဝ်မေးမႃးၵမ်းလဵဝ်ၼႃႇ။ ၼေႃႈ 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 ဝႃႈ ဢမၢတ်ႈၽွင်းမိူင်းၶဝ်ၵေႃႈ ၵႂႃႇပႂ်ႉၼႂ်းၵၢင်ထိူၼ်ႇတႄႉ။ မၼ်းၵေႃႈ တၢင်းထူင်ဢၼ်ၼႆႉ ပၢင်းၵႂႃႇပႅတ်ႈ ပႅတ်ႈ ပႅတ်ႈ ပႅတ်ႈၵႂႃႇ ၶဝ်ငွႆးတိုၼ်းႁႃၼွင်ႉ ၶဝ်ငွႆးတိုၼ်း ၵွႆးၵွႆးၵွႆးၵေႃႈ ၶဝ်ပႅတ်ႈတူဝ် ဢေႃႈ ၵႂႃႇၵွႆးၵွႆးႁေ မေးၼႆႉ မီးၵႃႈႁိူၼ်းၼၼ်ႉၼႆႉ ၶဝ်ဝႃႈ မၼ်းၵႂႃႇၵွႆးၵွႆး ဢဝ်ၵႂႃႇၶဝ်ၼႆႉ ၽိူဝ်ႇၵမ်းၼႆႉ ဝၢႆးပူၼ်ႉၵႂႃႇ ၵမ်းၼႆႉ ၶဝ်ဝႃႈ ၵႂႃႇႁဝ်းမိူဝ်းၵိၼ်ၵျေႃႇမေး ဝႃႈ ႁဝ်းမိူဝ်းၵိၼ်ၵျေႃႇမေး ၵေႃႉဢိတ်းၵေႃႉဢီႈ မိူဝ်ႈလႂ်ႁဝ်းဢီႈမႃး ႁဝ်းၵေႃႈဢဝ်မိူဝ်းပၼ်ၶုၼ်ႁေႃၶမ်းႁဝ်း ႁဝ်းဢမၢတ်ႈၸိူဝ်းၼႆႉ ႁဝ်းၵၼ်မိူဝ်းပျေႃႇဢိတ်းယူႇဝႃႈ ၶိုင်ၼႃႇ ဢမ်ႇလႆႈပျေႃႇမႄႈယိင်းလဝ်းၼႆႉ ဢၼ်မႄႈႁဝ်းတႄႉ ႁိဝ်ႁိုင်ဢႃႈ ႁႂ်ႈၼႃႇ ႁဝ်းမိူဝ်းပျေႃႇမႄႈ တုၵ်ႉၵတႃႇလီလီၵႃႈ ႁႂ်ႈၼႃႇ ၽိူဝ်ႇၶဝ်မႃးတူၺ်းၵႃႈႁိူၼ်း မီးသင် ၸိူဝ်းတီႈပိူၼ်ႈဢဝ်ၽင်လီၼေႃႈ ႁိုဝ်ၼေႃႈ ၶိုၼ်းႁိဝ်ၼႂ်းႁိၼ်ၼေႃႈလႄႈ ဢေႃႈ မႂ်းႁႃလၢႆၵႂႃႇလႃႇၼႆ ၵေႃႈလႆႈၵႂၢမ်းႁၼ်ဢဝ်ၼႆ ဢေႃႈ ၼေႃႈ တေဝႃႈၵႂႃႇၸွမ်းဢၢႆႈၵေႃႈ ဢမ်ႇၵႂႃႇလူင်ၼႆ ၵေႃႈယဝ်ႉလႄႈ ႁဝ်းဢမ်ႇထုၵ်ႇလႆႈၵွၼ်ႇလႆႈၵဵဝ်ႇၵေႃႈ ၼႆဝႃႈၼေႃႈ ၵႂႃႇႁဝ်းမိူဝ်း ပွၵ်ႈၶိုၼ်းမႃးမႂ်ႇ ၶုၼ်ႁေႃၶမ်းႁွင်ႉထၢမ်ၶဝ် ၵႂႃႇႁႃႉၼၼ်ႉ ၼေႃႈ ၵႂႃႇႁႃႉသႃႇ ၸွင်ႇဢဝ်မေးၵႂႃႇ ဢေႃႈ ဢမ်ႇဢဝ်ၵႂႃႇႁႃႉ မေႃၵႂႃႇႁႅင်း သုမ်ႇမိူဝ်ႈလဵဝ် မိူဝ်ႈလဵဝ်ၵႃႈႁိူၼ်းၼၼ်ႉႁႃႉ ဢေႃႈ ဢမ်ႇၶႂ်ႈမိူဝ်းၶႃႈ မီးလႄႈ မီးၸဝ်ႈပိုၼ်းၼႆႉ ဢမ်ႇၶႂ်ႈတူၺ်းၶႃႈ။ မီးလႄႈ မီးၸဝ်ႈပိုၼ်းၼႆႉ ဢမ်ႇၶႂ်ႈတူၺ်းၶႃႈၸဝ်ႈ။ ၵွင်ႈသၢင်ႇထုၵ်ႇဝႃႈၼႆတႄႉ ပေႃးသူမိူဝ်းၼႆၵေႃႈ ယူႇၸၢင်ႈသူဢဝ်မႃးပၼ်ၶဝ်။ ဢေႃႈ ၼႆတႄႉ မႃးတူဝ်တႃႇသၢၵ်ႈ မၼ်းၼမ်လႆႈၵျေႃႇၼႃႇၶႃႈမႃးတႄႉ မၼ်းၼမ်ယၢပ်ႇၶႃႈၸဝ်ႈ ပႆႇတူဝ်တိူဝ်ႉၶႃႈယဝ်ႉ။ မၼ်းၵေႃႈၵႂႃႇ ၵႂႃႇတီႈၼေႃႈ ၵႂႃႇဢွၵ်ႇတီႈတႄႉ ၵႂႃႇၺႃးယႃႈသီးလူင်ပၢင်ႇ ၶိုၼ်ႈမိူဝ်းၵေႃႈ မႄႈမိူဝ်းပႆယႃႈသီး ၵၢင်ဝၼ်းၵေႃႈတူၵ်းဢႃႈ လႆႈယူႇ 4 ဝၼ်းၼႃႇယူႇ။ ၵျွၼ်ႉတေႃးၸႂ်ၶႂၢမ်းၸႃႉၶႃႈ။ တၵ်ႉၵႃႇႁဝ်းလုၵ်ႉလင်မႃး။ ဢေႃႈ ၶႃႈတပႄးၶဝ်လုၵ်ႉတၢင်းမိူင်း ပတုမ်ႇမဝတီႇပုၼ်ႉမႃးၼႆႉၶႃႈၼေႃႈ။ လီယဝ်ႉႁေး လူဝ်ႇႁၢင်ႈဢေး။ ၶႃႈတပႄးၶဝ် ၶႂ်ႈလႆႈၵျေႃႇၼႃႇၶႃႈ ဝႃႈၼႆဢေႃႈ။ ၵျေႃႇၼႃႇၶႃႈ။ ၸႂ်ႈဢေႃႈ ႁိုဝ်လႆႈၵျေႃႇၼႃႇၶႃႈ။ ၶႃႈၶဝ်မီးမေးၵေႃႉၼိုင်ႈၼႆလႄႈ ဢဝ်ၸဝ်ႈႁေႃၶမ်းသမ်ႉ ႁွင်ႉႁႃမိူဝ်းၵႆႁေႃ။ ၸဝ်ႈႁေႃၶမ်းသမ်ႉထၢမ်ဝႃႈ ၸူဝ်ႈမီးမေးပဵၼ်ႁိုဝ်ၼႆ ၶႃႈၸဝ်ႈၶႃႈ သမ်ႉဝႃႈ ၸူဝ်ႈမီးမေးၼႆႉ ၵျေႃႇၼႃႇၶႃႈၼႆ ၶုၼ်ႁေႃၶမ်း သမ်ႉၸႂ်ႉၶႃႈႁဵတ်းၵျေႃႇၼႃႇၶႃႈ မိူဝ်းၶႃႈဢေႃႈ။ လႄႈ ၶႃႈဢမ်ႇၸၢင်ႈၵၢဝ်ႇၵၼ်လႄႈ မႃးယွၼ်းပေႃႈယႃႉသီးၶႃႈဢေႃႈ။ ႁဝ်းၼႆႉ ပႆႇမီးၵႃႈၼႆႉ ႁဝ်းပဵၼ်ဢီႈသင်ၼႆၵွႆး ႁဝ်းပဵၼ်ဢီႈသင်ၼႆ ယႃႉသီးၵွႆး ဢီႈသင်ၶႃႈ ယႃႉသီးဢီႈသင်ၶႃႈ ပဵၼ်တၽႃႉၵွႆး တၽႃႉယႃႉသီးၵွႆး။ ဢေႃႈ မႃးႁႄႉ ပဵၼ်တၽႃႉၵွႆး မၼ်းၼႃႇ ဢၵျွင်းဝႃႈ ပဵၼ်တိုၵ်ႉၽိုၵ်းဝႆႉ မၼ်းပႆႇပဵၼ် ပဵၼ်တိုၵ်ႉၽိုၵ်းဝႆႉဝႃႈ မၼ်းတိုၵ်ႉၽိုၵ်းဝႆႉၼႆဝႃႈ။ ႁဝ်းၼႆႉ ပဵၼ်တၽႃႉယႃႉသီးၵွႆး။ ဢေႃႈ ဢေႃႈ ၵျွင်းၵၢင်ယူႇမေႃယူႇ မိူဝ်ႈၽုၵ်ႈၵႂႃႇတူၺ်းၼႃႇ။ ဢေႃႈ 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 ၼွၼ်းၼႆၶိုၼ်းၼႃႇ ၵူႈမိူဝ်ႈလုၵ်ႉဝႃႈ ၵၢင်ဝၼ်းၵေႃႈ တူၺ်းၽႅဝ်ၶိုၼ်းမိူဝ်း။ ဢေႃႈ ၶႃႈပီႈၶဝ် ၵျွင်းတွမ်ႉၸႃႉၶႃႈ။ လုၵ်ႉလႂ်မႃး တၵႃႇလူင်။ လုၵ်ႉမိူင်းပတုမဝတိမႃးတီႈၶႃႈၼေႃႈ လူင်ဢႃႈ။ ၶႃႈၶဝ် ၶႂ်ႈလႆႈၵျေႃႇၼႃႇၶႃႈဢေႃႈ။ ၵျေႃႇၼႃႇၶႃႈၸိူင်ႉႁိုဝ်။ ၵျေႃႇၼႃႇၶႃႈၼႆႉၵေႃႈ ပိူဝ်ႈၶႃႈလႆႈမေးၵေႃႉၼိုင်ႈယဝ်ႉၼႃႇလႄႈ ႁႃးမိူဝ်းလႄႇႁေႃၶမ်း ႁေႃၶမ်းသမ်ႉဝႃႈ ၸူဝ်ႈမႂ်းမီးမေးၼႆႉ ပဵၼ်ႁိုဝ်ၼႆ ၸူဝ်ႈၶႃႈမီးမေးၼႆႉ ၵျေႃႇၼႃႇၶႃႈၼႆ ၶုၼ်ႁေႃၶမ်းသမ်ႉ ၶႂ်ႈလႆႈၵျေႃႇၼႃႇၶႃႈဝႃႈၼႆဢေႃႈ။ ဢေႃႈ ႁဝ်းၼႆႉ ပဵၼ်ယႃႉသီးၸဝ်ႈပႃႉမႃႉၵွႆး။ ႁဝ်းပဵၼ်ယႃႉသီးပႃႉမႃႉၵွႆး။ မၼ်းမီးၵႃႈႁဝ်းၼႆႉ မိူဝ်ႈယႃႉသီးၵျွင်းၼႂ်းမီးယူႇ မိူဝ်ႈၽုၵ်ႈၵူၼ်းတႄႇတူၺ်းလႄႈ။ ဢေႃႈ ဢေႃႈ ၼႆႉ မၼ်းပဵၼ်ပႃႉမႃႉ မၼ်းပဵၼ်ပႆႇမေႃၼၼ်ႉလႄႈ ယႃႉသီးပႆႇမေႃၼႆဝႃႈ။ တၢင်းၼွၵ်ႈပဵၼ်တၽႃႉ ပဵၼ်တိုၵ်ႉၽိုၵ်း တၢင်းၼႂ်းထႅင်ႈပႃႉမႃႉ ပႆႇမေႃ။ ၼႆႉ မိူဝ်ႈၽုၵ်ႈမႃး လုၵ်ႉလဵဝ်ၸဝ်ႈၵႂႃႇ မိူဝ်ႈၽဵဝ်ႈၵျွင်းၼႂ်း မိူဝ်ႈထဝ်ႈၵေႃႈထဝ်ႈၼႃႇ 7 ဝၼ်းၵေႃႈထိုင်မိူဝ်ႈၽုၵ်ႈဢႃႈ။ ၶဝ်ၶိုၼ်ႈမိူဝ်း ၵျွင်းတေႃႇၸႂ်ၶွင်ၸႃႉႁႃႉ။ တၵႃႇႁဝ်းလူင်လႄႈမႃး။ ဢေႃႈ ၶႃႈပႄႉၶဝ် လုၵ်ႉမိူင်းပတုမဝတိမႃးၼႆႉၶႃႈဢေႃႈ။ ၵႂႃႇလႂ်ဢႃႈ။ ဢေႃႈ ၵၼ်ႇတေႃးသူမႃးၶႃႈ ၶႃႈၶဝ်တေၼႂ်းႁိူၼ်းတႃယေး ဢဝ်မေးၵေႃႉၼိုင်ႈ ႁၢင်ႈလီၼႃႇလႄႈ ၸဝ်ႈၶုၼ်ႁေႃၶမ်း သမ်ႉႁွင်ႉမိူဝ်းႁေႃဢေႃႈ။ ႁွင်ႉမိူဝ်းႁေႃယဝ်ႉလႄႈ လႄႈ ၵမ်းၼႆႉ ၸဝ်ႈၶုၼ်ႁေႃၶမ်း သမ်ႉထၢမ်ၶႃႈ ၸူဝ်ႈမႂ်းမီးမေးၼႆႉ ပဵၼ်ႁိုဝ်ၼႆလႄႈ ၸူဝ်ႈၶႃႈမီးမေးၼႆႉ ၵျေႃႇၼႃႇၶႃႈၼႆ။ ၵမ်းၼႆႉ ၶုၼ်ႁေႃၶမ်း သမ်ႉႁွင်ႉၶႃႈၶိုၼ်းမိူဝ်းထႅင်ႈလႄႈ ၶႂ်ႈလႆႈမေးၶႃႈႁိုဝ် ဝႃႈလႃႈၵေႃႈ ၶႂ်ႈလႆႈတႄႉႁူႉ သမ်ႉၸႂ်ႉၶႃႈဢဝ်ၵျေႃႇၼႃႇၶႃႈၼၼ်ႉ မိူဝ်းပၼ်ဢေႃႈ။ ဢေႃႈ ၶႂ်ႈလႆႈၵျေႃႇၼႃႇၶႃႈ။ ၸႂ်ႈဢေႃႈ။ ႁဝ်းၼႆႉပဵၼ်ယႃႉသီးၸဝ်ႈမႃႇယႃႉဝႃႈၼႆ။ ဢေႃႈ မေႃယဝ်ႉ ႁဝ်းမေႃယဝ်ႉဢႃႈ ပဵၼ်မႃႇယႃႉဝႃႈၼႃႇ။ မႃႇယႃႉၼႆႉ မေႃယဝ်ႉဢႃႈ ၼႆဝႃႈ။ မိူဝ်ႈၽုၵ်ႈၵႂႃႇၽၼ်းမႆႉသၢင်ႈမႃးၼႃႇ ၶႂ်ႈလႆႈတူဝ်ယႂ်ႇၵေႃႈ ႁဝ်းတေႁဵတ်းပၼ် တူဝ်လဵၵ်ႉၵေႃႈ မီးတီႈႁဝ်းတေႁဵတ်းပၼ်။ ဢေႃႈ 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 ပေႃးယူႇၼႂ်းၵူၼ်းၵေႃႉသွင်ၵေႃႉၵေႃႈ ပွင်ႇဢဝ်ၶႃႈယဝ်ႉ။ ဢေႃႈ လီဢႃႈ။ မိူဝ်ႈလႅင်းမႃး မၼ်းလုၵ်ႉၵႂႃႇတဵမ်ၸဝ်ႉ ၽၼ်းမႆႉသၢင်ႈမႃး ပဵၼ်ဝၼ်းၼၼ်ႉ ဢဝ်တီႈမိူဝ်းၼေႃႈ။ ၸၵ်းတွၵ်ႇလႄႈ မၼ်းဢဝ်ၸၵ်းတွၵ်ႇ ဝၢင်းၸၵ်းတွၵ်ႇ ႁႂ်ႈၶႅမ်ႉၶႅမ်ႉ ဢဝ်ယႃႈသီးမႃးသၢၼ် ၶႅမ်ႉၶႅမ်ႉ ႁႂ်ႈငၢမ်း ဝႃႈသၢၼ်ႁႂ်ႈငၢမ်း မႃးသႂ်ႇ သၢႆၼႄၼႄၼႆႉ ၼႂ်းသၢႆၶိုၼ်ႈ ၼႂ်းသၢႆဝႆး ၼႂ်းသၢႆပၼ်ႇ ၼႂ်းသၢႆႁွင်ႉ ၼႂ်းသၢႆလူင်း ၼႆႉ ၼႄပၼ်မၼ်း။ မိူဝ်းလႃႈၼႃႇ မိူဝ်းလွႆးလွႆးလႃႈ။ ဢေႃႈ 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 ၼႆႉ ၵၼ်ႇတေႃးယႃႈသီးၼႃႇ သွင်ႇဢဝ်ၼေႃႈ။ ပိၼ်ႈၶိုၼ်ႈၵႂႃႇႁႃမႃးဢေႃႈ။ မႃး ၵႂႃႇတႄႇထႅဝ်ဝဵင်းမိူင်းပတုမဝတီႇႁေ ႁွင်ႉလူင်းမႃးၵႂႃႇႁဝ်း ၵျေႃႇၼႃႇၶႃႈ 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 ႁွင်ႉလူင်းမႃးၼႆႉ ပေႃးမႃး တေလူင်းထႅဝ်ၼႂ်းၵၢင်မိူင်းယဝ်ႉ မၼ်းမႃးပၼ်ႇ မႃးၸၼ်ဢၼ်သဵၼ်ႈပၼ်ၼႆႉၵေႃႈလႆႈ မႃးၸၼ်ဢၼ်သဵၼ်ႈပၼ်ၼႆႉ ႁွင်ႉ ၸၼ်ႁိူင်းႁွင်ႉႁႅင်းႁႅင်း ၵျေႃႇၼႃႇၶႃႈ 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 ၼႆဝႃႈ။ သဵင်ႁွင်ႉၼႂ်းၵၢင်ႁၢဝ်ၼႆႉ တႄႉဢမ်ႇၸၢင်ႈဝႃႈ မႃၼႆႉ ႁဝ်ႇ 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 ပေႃးပၢၵ်ႇၶိုၼ်ႈၽၢႆႇ ႁဝ်ႇ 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 ႁဝ်ႇၶီႈပုၼ်ႉၼၼ်ႉ မၼ်းမႃၼႆႉ မႃၼႆႉ ဢွၼ်တၢင်းမၼ်းမႃမေႃႁဝ်ႇဝႆႉ ပေႃးဝႃႈ သဵင်မႃႁဝ်ႇၼႆႉ သူဝႃႈ ၵျေႃႇၼႃႇၶႃႈ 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 သဵင်မႃႁဝ်ႇ ဢူၺ်း ႁူၺ်း မႃးပၼ်ႇၼႆႉ ယၢၼ်ၸွမ်ႁိူၼ်း မွၵ်ႈ 4-5 ဝႃးလႆႈယူႇ။ ဢီႈသင်ၼႆႉ ဢီႈသင်လူင်းမႃးႁွင်ႉၼိူဝ်မိူင်းႁဝ်းၼႆႉ သမ်ႉမႃးလႆႈ ၵူၼ်းၼႆႉ ဢမ်ႇၸၢင်ႈဝႃႈ လႅၼ်ႈၶဝ်ႈႁိူၼ်းၶဝ်ႈယေးၼႆႉ တေဢမ်ႇၸၢင်ႈဝႃႈ။ ၼႅတ်ႈပိုတ်ႇၽၵ်းတူႁူးသေႃး မႃလႆႈႁဝ်ႇလႆႈထူၼ်ႈ။ ဢၵ်ႉ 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 ၸေႃႇၼႃႇၶႃႈ ၸေႃႇၼႃႇၶႃႈ မႃလႆႈဝႅၼ်ၶဝ်ႈမိူဝ်းၼႃႈတီႈၼွၼ်းၸဝ်ႈပုၼ်ႉ မိူဝ်ႈၶီႈၶီႈႁႃႉႁႃႉ ၶီႈၶီႈႁႃႉႁဝ်ႇလႆႈ ႁဝ်ႇသွင်သၢမ်ၵမ်း မႃလႆႈႁႃႉ မၼ်းႁၼ်တူဝ်မၼ်း မၼ်းမေႃးလိူဝ်ၵွင်ႈၵၢင်ႇၵၢင်ႁၢဝ်ၼႆ ၸေႃႇၼႃႇၶႃႈ ၸေႃႇၼႃႇၶႃႈ ၼႆဝႃႈ။ ယၢင်ႇလူင်ၼႆႉ မႃးႁွင်ႉၼိူဝ်မိူင်းႁဝ်းၼႆႉ ၼႆၵေႃႈမႆႈ ပိူၼ်ႈႁွင်ႉပၼ်ႇယဝ်ႉ မႃၼႆႉ ႁဝ်ႇ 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 ၵူဝ်ၶေႃးပတႅၵ်ႇၼႆလူးမႃးၼေႃႈ။ ဝႆႉၵေႃႈ လူင်းမႆႈ ဢဝ်လူင်းတႂ်ႈဝၢင်းႁေႃႁေ ၶိုၼ်ႈႁေႃမိူဝ်းဢဝ်။ ဢေႃႈ လႆႈမႃးလႄႈၶႃႈၼေႃႈ။ လႆႈမႃးလႄႈ သဵင်ႁွင်ႉၵျၢမ်းယၢင်ႇမႃး မႃး ၶီႈမႃးလူင်းဢႃႈ တူၺ်း လူင်းမႃးဢဝ်ႁေ လူင်းမႃး မႃးတူၺ်းဝႆႉၼႂ်းႁွင်ႈ ၶႅမ်ႉတႄႉမႃး။ ယူႇဝႃႈမီးၼႃႇ ၵျေႃႇၼႃႇၶႃႈၼႆႉ မီးယူႇတႄႉဢႃႈ၊ သဵင်ႁွင်ႉမႃးၵူဝ်ဝၼ်းၵူဝ်မိူင်းဢႃႈ၊ သဵင်ႁွင်ႉမႃးၵွင်ၽႃႉၵွင်လိၼ်ဝႆႉဢေႈ၊ ႁိုဝ် ၵွႆးၵွႆးဢၢႆႈ။ ဢေႃႈ ၼႆၶႃႈၼႆႉ သဵၼ်ႈၼႆႉၶိုၼ်ႈၶႃႈ၊ သဵၼ်ႈၼႆႉႁွင်ႉၶႃႈ၊ သဵၼ်ႈၼႆႉပၼ်ႇၶႃႈၼႆ။ မၼ်းၼႄဢႃႈ၊ သဵၼ်ႈဢၼ်လူင်းၼႆႉ မၼ်းၵေႃႈၼႄ သဵၼ်ႈဢၼ်ဝႆးၼၼ်ႉၼႃႇၼေႃႈ၊ သဵၼ်ႈဢၼ်လူင်းၼႆႉ မၼ်းတိုဝ်ႉပႅတ်ႈယဝ်ႉ မီးဢႃႈ။ ၼႆၶႃႈၼႆႉ မၼ်းၼႄသဵၼ်ႈၶိုၼ်ႈၼႆႉ သဵၼ်ႈဢၼ်ၶိုၼ်ႈၼႆႉ သဵၼ်ႈဢၼ်ပၼ်ႇၼႆႉ သဵၼ်ႈဢၼ်ႁွင်ႉၼႆႉ သမ်ႉသဵၼ်ႈဢၼ်ဝႆးဝႆး ဢၼ်လူင်းၼႆႉမီး။ ပေႃးလူဝ်ႇလူင်းၸၼ်သဵၼ်ႈၼႆႉ ၶႃႈၼႆႉ ၶႅၼ်းၵႂႃႇဝႆးၼၼ်ႉၼၼ်ႉၼၼ်ႉ။ ဝၼ်းၼႆႉၵေႃႈ ယႃႇၵွႆႈပွႆႇ။ ၶီႈ ႁႃႈၶီႈ ႁႃႈၶီႈ ၶီႈမႃးလူင်း။ ဢေႃႈ သွင်ၵေႃႉပေႃးႁၼ်ၼေႃႈ ပေႃးယဝ်ႉ။ ႁႃၵျွၵ်ႉၶီႈမၼ်းလူင်း ၸၼ်ၶိုၼ်ႈၽႃႉၶၢဝ်ၼေႃႈ။ မႃးၸၼ်မၼ်းၼႆႉ သဵၼ်ႈၼၼ်ႉႁွင်ႉမႃး ၵျေႃႇၼႃႇၶႃႈ ၵျေႃႇၼႃႇၶႃႈ ၵျေႃႇၼႃႇၶႃႈၼႆ မၼ်းၵေႃႈမိူဝ်းယဝ်ႉ။ ဢၢႆႈတႄႉ မိူဝ်းယဝ်ႉယဝ်ႉ သွင်ႇလူင်းမိူဝ်းယဝ်ႉယိူင်ႈ မၼ်းလႆႈယိၼ်း မေႃႈၵႃႈႁၢဝ် ၵျေႃႇၼႃႇၶႃႈ ၵျေႃႇၼႃႇၶႃႈ။ ၵမ်းၼႆႉ မိူဝ်းၶူတ်ႉဢဝ်မေးဢွၵ်ႇမႃး ၼၢင်းဢိူၺ်း ၼၢင်းပီႈၼႆဝႃႈ ၸၢႆးဢိူၺ်း ၼၢင်းဢိူၺ်း ဢမ်ႇၸႂ်ႈၵူတ်ႉၵေႃႈ တေၵႃႈလႆႈၸႂ်ၵူတ်ႉ၊ ဢမ်ႇၸႂ်ႈငေႃး တေၵႃႈလႆႈၸႂ်ငေႃး။ ၸၢႆးဢိူၺ်း ၼၢင်းဢိူၺ်း ပီႈဝႃႈၼႆဝႃႈ ပိူၼ်ႈဢၼ်ႁဝ်းတၢႆၸေႃး ႁဝ်းသမ်ႉတၢႆၸေႃး ႁဝ်းသမ်ႉတေဢဝ်ပိူၼ်ႈတၢႆႁူင်ဢႃႈ ၼၢင်းဢိူၺ်း ပီႈၼႆဝႃႈ။ ပီႈဢိူၺ်း ၶႃႈလႃႇ ပီႈဢိူၺ်း ၼႆဝႃႈ။ ႁဝ်းဢဝ်ၵျေႃႇၼႃႇၶႃႈမႃးၼႆ သဵၼ်ႈဢၼ်လူင်းႁဝ်းၼႄယဝ်ႉ မိူဝ်ႈလဵဝ်ၼႆႉ ႁဝ်းၼႄသဵၼ်ႈဢၼ်ၶိုၼ်ႈဝႆးႁေ ဢၼ်ပၼ်ႇႁေ သမ်ႉသဵၼ်ႈႁွင်ႉဝႆႉ ၼႆဝႃႈ။ ဢေႃႈ ပဵၼ်ၼၼ်ၶႃႈ၊ ပိူၼ်ႈၵူတ်ႉတူဝ်ႁဝ်းၶႃႈ လူင်ပီႈဢိူၺ်း၊ ပေႃးႁဝ်းၵူတ်ႉတူဝ်ပိူၼ်ႈၼႆ မၼ်းပႄႉပိူၼ်ႈၶႃႈ ပီႈဢိူၺ်း။ ဢၼ်ၼႆႉ မၼ်းပဵၼ်ၸႂ်သူႇတေႃႇၵွင်းႁဝ်းၶႃႈ ပီႈဢိူၺ်း။ ၼႆ ၵွင်း ၵွင်း ၸႂ်ႁိုဝ်ၼႃႇ ပီႈ ပေႃးတေဢဝ်မေးႁဝ်းလူး ပေႃးမႅၼ်ႈၼႆၼႃႇ မၼ်း ဢဝ်ၼၢင်းၶိုၼ်းမႃးယူႇႁိူၼ်း ၵျေႃႇၼႃႇၶႃႈ ၵျေႃႇၼႃႇၶႃႈၼႃႇ ၶႃႈမႃးဢဝ် လူင်းႁႃႈၶီႈမႃးတေႃႇ လူင်းႁႃႈလႄႈ မႃးၶီႈ ဢွၵ်ႇသဵၼ်ႈဢၼ်ၶိုၼ်ႈ ဢၼ်ၵဝ်ႇဝႆႉၼႃႇ ၵဝ်ႇလူဝ်ႇဝႃႈလႆႈ ၸဝ်ႈလၢႆးမၼ်းဢဝ်ဝႆႉ ၵျေႃႇၼႃႇၶႃႈၵေႃႈ ယိၼ်းသဵင်ယူႇ။ ၶိုၼ်ႈ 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 ၵမ်းမွင် လူဝ်ႇဝႃႈႁႃၵေႃႈဝႆႉ သိင်ႇၵႃႇၽႅဝ်ၵွင်ႈၵၢင်ႇ ၵၢင်ႁၢဝ်ပဵၼ်လူမ်းလူင်လၢင်းသႅင် ဝႃႈၼၼ်ႉ လူမ်းႁွၵ်ႇလူမ်းလၢပ်ႈ ဢဝ်တပ်ႉတဵတ်ႇတၢႆၵၢင်ႁၢဝ်ၼႆႉ သိင်ႇပဵၼ် ၼႆယဝ်ႉ ယဝ်ႉသွႆးဢဝ်ၼေႃႈ ႁႃလၢႆၵၢင်ႁၢဝ် 2 ဝၼ်းၵေႃႈဢမ်ႇႁၼ်လူင်း 3 ဝၼ်းၵေႃႈဢမ်ႇႁၼ်လူင်း ၵမ်းၼႆႉ ၶဝ်သိမ်းၶိုၼ်း ၼၢင်းမီးၽြႃးမႁႃႇတေႇဝီႇ သမ်ႉဝၢင်းဢမၢတ်ႈၶဝ် ဢၼ်ၶိုၼ်ႈၼၼ်ႉၼေႃႈ သူၵႂႃႇႁွင်ႉမႃးထၢမ်တူၺ်းလူး ၵူၼ်းၵေႃႉၼႆႉ ပဵၼ်သင်ပႄႉလီဢႃႈ ၸဝ်ႈႁေႃၶမ်းၼႆႉ တၼ်းလူင်းလူင်းပဵၼ်ႁိုဝ် ပိူၼ်ႈပတ်ႉ ပိူၼ်ႈမႃးထၢမ်တူၺ်း ဢၢႆႈသထေး ဢေႃႈ ႁိုဝ်ၶႃႈ ၸဝ်ႈဢမၢတ်ႈႁဝ်းၶဝ် ၼၢင်းမီးၽြႃးမႁႃႇတေႇဝီႇ ၶႂ်ႈယွၼ်းထၢမ်တူၺ်း လွင်ႈၽူဝ်မၼ်းဝႃႈ လႄႈတင်းဢမၢတ်ႈလူင်ၼႆႉ ဢမ်ႇလူင်းပဵၼ်ႁိုဝ်လႄႈ ဢမ်ႇလူင်း။ ဢေႃႈ ၸဝ်ႈၼၢင်းၶႂ်ႈႁူႉၶႃႈ။ ၶႂ်ႈႁူႉ။ ပေႃးၸဝ်ႈၼၢင်းၶႂ်ႈႁူႉတႄႉ ဢမ်ႇယၢပ်ႇႁၢင်ႈၶႃႈ။ ၵွပ်ႈပိူဝ်ႈၼိူဝ်ၵွင်ႈၵၢင်ႇၵၢင်ႁၢဝ်ၼႆႉ ၼၢင်းၽီၼႆႉ မၼ်းလဝ်ႈၼႃႇႁႃႉ။ ဢၼ်ၶႃႈဢဝ်မႃးၼႆႉ ပဵၼ်ဢၼ်လိူဝ်ပိူၼ်ႈၶႃႈၼၼ်ႉ ပဵၼ်ၼၢင်းၽီၵေႃႈၶႃႈယဝ်ႉ။ ပဵၼ်ၼၢင်းၽီၶႃႈ မီးပီႈၼွင်ႉမိူင်းၶူင်းၵၢင် ပဵၼ်ဢၼ်လိူဝ်ပိူၼ်ႈဝႆႉၶႃႈ။ မၼ်းႁၢင်ႈၸၢႆးပိူၼ်ႈလႄႈ ပိူၼ်ႈဢဝ်လူင်းမႃးဝႆႉၶႃႈ။ မၼ်းၸဝ်ႈၶႂ်ႈၼႃႈႁၢင်ႈလီၼႆႉ မၼ်းၶိုၼ်ႈၼႃႈၶိုၼ်ႈၶူၺ်ပိူၼ်ႈဢေႃႈၶႃႈယဝ်ႉ။ မၼ်းလူင်းမႃးၶိုၼ်းဢေႃႈၶႃႈ။ ၶႃႈၵႂႃႇၺႃးၼႃႈႁၢင်ႈလီၶႃႈ ဢမ်ႇလူင်း ဢမ်ႇလူင်းဢႃႈႁႃႉ ဢမ်ႇလူင်းဢႃႈ။ ပေႃးဢမ်ႇလူင်းၼႆ တၢင်းၼၼ်ႉတႄႉ ၽႂ် ၵႂၢမ်းထုင်းပိူၼ်ႈဝႃႈလူး ၼႆဝႃႈၼေႃႈ။ ၶဝ်ၵႆႉထွတ်ႇမိူဝ်ႈမႆႈၼႆၼႃႇ။ ပေႃးဢမ်ႇလႆႈမိူဝ်ႈထွတ်ႇၵေႃႈ ပေႃးၵတ်းမႃး ၽႂ်ထွတ်ႇလႆႈဢဝ်မၼ်းၼႆလူး။ မိူဝ်ႈလဵဝ်ၼႆႉ ၶုၼ်ႁေႃၶမ်းလူင်းမႃးၵေႃႈ သူတေလႆႈမႃးၼင်ႈဝၢၼ်ႈၼင်ႈမိူင်း သမ်ႉဝႃႈႁိုဝ်ၼႆၼေႃႈ။ ၼၼ်ႉတႄႉ ဢဝ်သူၸဝ်ႈႁၵ်ႉဝႃႈ ဢဝ်သူၸဝ်ႈၸဵၼ်းယႃးဝႃႈ ၶႃႈၼၢင်းမီးၽြႃးမႃးတီႈၼႆႈ ၼႆၼၼ်ႉၼေႃႈ။ ၶဝ်ႁဵတ်းၼွႆႉသူ တေႃႇသူသမ်ႉတေၽွမ်ႉၼႆဝႃႈ ၽွမ်ႉၶႃႈ ၼႆၼေႃႈ။ ၶႃႈၼႆႉ မႄႈႁၢင်ႈပၢႆး မႄႈမၢႆႈ ဢမ်ႇသုတ်းၶႃႈ ၼႆၼေႃႈၼႆႉ။ ပဵၼ်ဢၼ်ၶႃႈ ပေႃးၼႆၵေႃႈမႃး လဵဝ် ပေႃးၼၼ်ၵေႃႈ ၼႆၵေႃႈ လႆႈပႂ်ႉတူၺ်းထႅင်ႈ လႆႈထႅင်ႈ လိူၼ်ပၢႆ 7 ဝၼ်း မႃးတႄႉၵေႃႈ ၶဝ်ႁဵတ်းၸဵၼ်းငိုၼ်းၸဵၼ်းၶမ်းမၼ်းၼေႃႈ။ ဢေႃႈ ၸဵၼ်းငိုၼ်းၸဵၼ်းၶမ်းၼႃႇ ၵႂႃႇၽိတ်ႈၵႂႃႇပၢင်းဢဝ်မၼ်းမႃးတႄႉ ၵႂႃႇၽိတ်ႈၵႂႃႇပၢင်းမၼ်းမႃး ပေႃးၼႆၵေႃႈ ၶႃႈ ပိူၼ်ႈႁဵတ်းပွႆးလူင် 7 ဝၼ်း 7 ၶိုၼ်းၼေႃႈ သဵင်ၵွင်သဵင်မေႃးမေႃး ၽိုင်ႈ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  လူင်းၵႂႃႇၵမ်းၼႆႉ ၵႂႃႇၽိတ်ႈၵႂႃႇပၢင်းဢဝ်မႃး ၵမ်းၼႆႉ ဢဝ်မႃးၼင်ႈဝၢၼ်ႈၼင်ႈမိူင်း ပတူႇမဝတ်ႉတီႇၶဝ်ၼႃႇမႆႈ ပီႈဢၢႆႈသထေး ပီႈလူးၶဝ်ၵေႃႈ ၵမ်းၼႆႉ ဢဝ် ၵႃႈမၼ်းဝႆႉ ပွင်တေမၢၵ်ႈၵႃႈ ၵႃႈၼႆႉၼေႃႈ ၵႃႈၼႆႉၼေႃႈ ၼွင်ႉၸၢႆးႁဝ်းၼႆႉ ၵမ်းၼႆႉ ပဵၼ်ၼႆဝႆႉ ဢွၼ်တၢင်းၼႆႉ ယွၼ်းၼင်ႇၵမ်ႈပၼ်ၵၼ်ဝႃႈၼႆ ဢေႃႈ ပိူၼ်ႈႁဵတ်းပဵၼ်လႆႈတၢၼ်ႇၼႆႉ ႁွႆးပီႈၼွင်ႉၵၼ်ၼႆႉ ၵႂၢမ်းထုင်းပိူၼ်ႈဝႃႈယူႇ ၸဝ်ႈႁူမ်ႈၶီႈလီႁူမ်ႈၸၢင်ႇ ႁႅင်းဢဝ်ၵႂၢမ်းဢူႈဝႄႈၼႃႇ ဢူႈမႄႈဝႃႈၼႃႇ ၽႅဝ်ၵေႃႈၽိတ်းၵေႃႈႁွႆး ႁဝ်းပီႈၼွင်ႉလီလူၺ်ႈတူၺ်းၵၼ် တူၺ်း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 လႄႈ တူၺ်းၵွင်ႉပၼ်တႅမ်ႈလူင် ၵွင်ႉပၼ်ၽႃႈလူင် ဢေႃႈ ၼွင်ႉႁဝ်းလႆႈပဵၼ်ၸဝ်ႈၽႃႉယဝ်ႉ ပဵၼ်ၶုၼ်ႁေႃၶမ်းယဝ်ႉ ႁဝ်းလႆႈပဵၼ်သထေးၼႆၼႃႇ။ ၸွင်ႇဝႃႈ ၵူၼ်းႁဝ်းၼႆႉၼေႃႈ ၵၢၼ်တၢင်းၵိၼ်တၢင်းလူႇၼႆႉတႄႉ ယႃႇပေႁႅင်းဢဝ်။ ၵေႃႈလႆႈဝႃႈၼႃႇ ၽႅဝ်လႄႈ ၸွႆႈၵၼ်ႁဵတ်း ၸွႆႈၵၼ်ႁႃ ၸွႆႈၵၼ်လူႇ ၸွႆႈၵၼ်တၢၼ်းၼႆႉ ပေႃးလႆႈမီးမႃးၼႆ ႁူမ်ႈႁၢမ်သၢင်ႈသၢင်ႈ ၸၢင်ႈမၢင်ႇၵူၺ်းလီ ပဵၼ်ၸၢင်ႈၵတ်းယဵၼ်ၶျၢမ်းသႃႇ ၼေႃႈ။ ၸင်ႇဝႃႈ တြႃးတေႃႇၽြႃးပဵၼ်ၸဝ်ႈႁေႃးဝႃႈ ၵူၼ်းႁဝ်းႁႂ်ႈၵႆႉႁဵတ်းမိူၼ်ၵၼ် ၵုသူဝ်ႇႁႂ်ႈမိူၼ်ၵၼ်ဝႃႈ။ ၸွင်ႇဝႃႈ ယၢမ်းလဵဝ် တွႆႇတၢၼ်းၶၢၼ်သႅင်တြႃးဝႆႉ ပူင်ၶျႃႉထမ်ႇမႃႇယဝ်ႉ။ ၵမ်းၼႆႉ ဢွင်ႇၸီႇယႃႇတူႉ ဢွင်ႇပုၵ်ႉၼိုင်ႈယဝ်ႉ ၼင်ႇဝႃႈ ၶေႇၶျႃႇလီငၢမ်းယဝ်ႉ။ ပေႃးဝႃႈ ၵျေႃႇၼႃႇၶႃႈ ၵျေႃႇၼႃႇၶႃႈၼႄ ၵႂႃႇတွႆႇတြႃးၼႆႉ ယၢမ်းမႃးလဵဝ် ဝၢင်းယိုတ်ႈၵိုတ်းသေ တွႆႇတၢၼ်းၶၢၼ်ထမ်းၵေႃႈ တၼ်းလီၶျႃႉဢွင်ႇထွၼ် ဝႃႈၵႃႈၸေႇထေႃး ၸေႃးၸေႇၼႃႇတၵႃႇ ၸဝ်ႈၶႃႈ ၶုၼ်ၼၢင်းယၢင်းမူၼ်းဢဝ် ၶဝ်ပၢင်ႁူဝ်တြႃးမႃးႁေႃးယဝ်ႉ လီငၢမ်းသုင်ယႃႇ ၵမ်းၼႆႉ ၶႆႈၸွမ်း သုၼၼ်ႇတရႃႇ လႆႈပဵၼ်ၸဝ်ႈၶႆႇၽႃႇ ၸၢမ်ႇၼၢင်းမိူင်းပတုင်ႇမႃႇ ယင်းပေႉၵွႆဢိူင်ႇယဝ်ႉ။ သုၺႃႇၼ သုယႃႇၸႃႇတ ပဵၼ်ပီႈဢၢႆႈၵေႃႈ မဝ်ႇၶိုၼ်ႈထႅင်ႈလႆႈ ဢယႃႇလႃႇလႃႇယဝ်ႉ။ တူဝ်တႄႉပဵၼ်သထေး တူဝ်ၽႂ်ၸႂ်မၼ်း ၵႅၼ်ႇလႆႈၶႃႈ ယူႇသင်။ ၵွႆးၵႃႈ ၶုၼ်သႅင်လွင်ႈၶမ်း ၵေႃႈယဝ်ႉ မုၼ်ၸွမ်းမေးၶျၢမ်းၶျႃႇ ၸၢတ်ႈၵွၼ်ႇ မႄႈယိင်းဢွၼ်လူ မၼ်းၼႃႇ ၸဝ်ႈၵေႃႈလႆႈ ထပ်ႈတႃႇၼသတ်ႉထႃႇ ၸွမ်းမေးမၼ်းယဝ်ႉ။ ၸွင်ႇဝႃႈ ၸၢတ်ႈၼႆႉ လႆႈၵျေႃႇၸွမ်းမႄႈယိင်းတႄႉၼႃႇ ဝႃႈသေၶျႃႇဝၼ်းၵႃႈယဝ်ႉ။ ၵမ်းၼႆႉၼႆႉ ၸွမ်းဢၵျွင်းလွင်ႈဢတၢင်း ဢၵျွင်းလွင်ႈတၢင်းယိင်းၸၢႆး ဢဝ်ထွမ်ႇတြႃးသေသဵင်ႈ ယၢမ်းလဵဝ် တွႆႇတၢၼ်းၶၢၼ်သႅင်တြႃးဝႆႉ ပူင်ၶျႃႉဢွင်ႇၸီႇ ဢၵျူဝ်းဝူၺ်ႇႁွတ်ႈၸွတ်ႇထိုင် တေႇဝဝုတ်ႉ တေႇဝရႃႇ ရၵ်ႉသႃႇသၼႃႇ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉတီႈၵိၼ် ၸဝ်ႈလိၼ်တီႈယူႇ ၸဝ်ႈဢိူင်ႇၸဝ်ႈယွင်း ၸဝ်ႈၵၢၼ်ၸဝ်ႈၵျွင်း ၸဝ်ႈပႂ်ႉဝတ်ႉပႂ်ႉဝႃး ပႂ်ႉဝၢၼ်ႈပႂ်ႉၼႃး ပႂ်ႉတူဝ်ပႂ်ႉၶိင်း ယိင်းၸၢႆးၵွႆးဝူဝ်း ၸဝ်ႈပီႈၸီးလုၵ်ႈတႃး ၶႃႈၶီႇတင်းမူတ်းတင်းသဵင်ႈ ၵုသူဝ်ႇဢၵျူဝ်းဝူၺ်ႇႁွတ်ႈၸွတ်ႇထိုင် ယုၵ်ႉၶၸူးတေႇဝႃႇ ၶၸူးဢမဵဝ်း တတုရေႃးၵပလႃႇ သီႇပႃး ၶုၼ်ဢိၵျႃး မၢင်းသၢင်ႇ ထိပ်ႉသၢမ်ၸဝ်ႈ ၶဝ် ၶုၼ်ႁိုၼ် ၶုၼ်ဝၼ်း ၶုၼ်လၢဝ် ၶုၼ်ၵႃႇၼၶတ်ႉ ၶုၼ်ပႅတ်ႈ ၶုၼ်ၽူၼ် ၶုၼ်လူမ်း ၶုၼ်သူႇရသတေႇၼၢင်း သုတ်ႉတတေႇ သြႃႇၸမ်ႇမႃး မၵႃးၵိူဝ်းၵႂႃႇ မိူင်းၽီ ၵႂႃႇမိူင်းသၢင် သၢဝ်းထပ်ႉ ၸဝ်ႈဝတ်ႉၶူင်းၵၢင်ႇ ပၢင်ႇမင်ႇၵလႃး ၶၢႆးထိုင်ၼၵႃးၵိူဝ်းၵႂႃႇ သၢင်ႇလိၼ်တီႈလွႆ သၢဝ်းမိူင်းၼႂ်းတိုၼ်းၼိူဝ်လွႆ ပတ်ႉၵွႆဝူၺ်ႇသဵင်ႈ တႄႉၼႃႇဝႃႈ မၢၼ်ႇယႃႇပေႇၸေး ဢၵျူဝ်းပၼ်တၢင်းၽီသၢင် ၵူၼ်းၼႃႈသတ်းၵေႃႈ ၵႅၼ်ႇၵွႆမီးဝူၺ်ႇသဵင်ႈ ဢဝ်တဵမ်ၺႃႇတိၵူဝ် ၺႃႇတိၵႃႇ မတႃႇပိတႃႇလႄႈ ၶူးဝႃးၸရိယၼၵ်းၽႅတ်ႈ ဢဝ်တဵမ်ၼႃႈ တင်းမီးလႄႈ တင်းၶႂ်ႈတင်းသဵင်ႈ မဝ်ႇထၢတ်ႈပၼ်ၸူး ၵုသူဝ်ႇၸူဝ်ႈမျႃး မျႃးႁႂ်ႈလႆႈၶၢမ်ႇၸၢမ်ႇၸႃႉ ၵုသူဝ်ႇမိူၼ်ၵၼ်ယဝ်ႉ။ ဝႃႈတွင်းဝႃႈ ၸူဝ်ႈပၼ်တၢင်းၽီသၢင်သတ်း ၵူၼ်းၼႂ်းၵႅၼ်ႇဝၢင်းပၼ် ဝူၺ်ႇႁွတ်ႈၸွတ်ႇသဵင်ႈလူၺ်ႈတႃႉ။ ယၢမ်းလဵဝ် တွႆႇတၢၼ်းၶၢၼ်သႅင်တြႃးဝႆႉ ပူင်ၶျႃႉထမ်ႇမႃႇ တၢင်းသီႇထေႃးၸေႃးၸေႇၼႃႇတၵႃႇ မျွၵ်ႉၼွႆႉၶဝ် တင်းယိမ်းၵႃႈၵိုၵ်းပၢတ်ႈ တင်းဝၢၼ်ႈတင်းၼႃး တင်းၶုၼ်တင်းၼၢင်း လၢႆဝၢၼ်ႈလၢႆၼႃး ၵၼ်မႃးထွမ်ႇထမ်ႇမတေႇသၼႃႇသွၼ်ၼေႃႈ။ ဢွင်ႇၸေႇယႃႇတု သပ်ႉပမင်ႇၵလႃႇ တွႆႇထမ်းယဝ်ႉ သႂ်ႇသႅင်တြႃး ထၢတ်ႈပူင်ပမ်းဢွင်ႇ ထၢတ်ႈပူင်တမ်းဢွင်ႇပုၵ်ႉ ဝႃႈၵႃႈၸေႇထေႃးၸေႃးၸေႇၼႃႇ ၸဝ်ႈၶႃႈၶုၼ်ၼၢင်း ထဝ်ႈယိင်းၸၢႆးလဵၵ်ႉယႂ်ႇ ဢွၼ်ၵၼ်ဝႆႉၸႂ် ၸေႇတၼႃႇ ၸေႇတၼႃႇမႂ်ႇၽႂ်မၼ်း ယၢင်းမူၼ်ႈႁဝ်းတင်းသဵင်ႈ ဝႆႉၸေႇတၼႃႇသတ်ႉထႃႇ ပၢင်ႇၵုၸေးသႂ် မႂ်ႇလႅင်းလွင်း ဢွၼ်ၵၼ်ယိၼ်းသေ သၢႆသႅင်တြႃး ႁဵတ်းသင်ပွင်သင် ၵႅၼ်ႇႁူင်ႁၢင်ႈၵႂႃႇၼႃႈ ႁႂ်ႈလႆႈမီးငိုၼ်းမီးၶမ်း ႁႃႈၵႃႈတူဝ်ၽႂ်ၸႂ်မၼ်းၵေႃႈ မျၢတ်ႈႁူင်ႁၢင်ႈၶျၢမ်းသႂႃႇ ဢဝ်ၼႆၵႂႃႇၼႃႈ လႆႈမီးၶဝ်ႈမီးငိုၼ်းမီးၶမ်း ၵိၼ်သဵင်ႈလုမ်ႈသဵင်ႈ ႁႂ်ႈလႆႈသုၵတိ သုၵ်ႉပျေႃႇမူၼ်ႈ ၼင်ႇဝႃႈ မၢၼ်ႇယႃႇပေႇလွႆး ဢွင်ႇၸေႇယႃႇတု သပ်ႉပမင်ႇၵလႃႇ တွၼ်ႈ ဢွင်ႇၸေႇယႃႇတု သပ်ႉပမင်ႇၵလႃႇ တွၼ်ႈၸွၼ်း တွႆႇတၢၼ်းၶၢၼ်သႅင်ဝၢင်းတၢင်းၵေႃႈ ၵႅၼ်ႇပဵၼ်ၽွၼ်းဝႆႉၼႆ ႁႂ်ႈပဵၼ်ဢၵျူဝ်းၸဝ်ႈၶုၼ်ၼၢင်းထႃႈထွမ်ႇ ႁႂ်ႈလႆႈၵိၼ်လူႇယူႇလူၺ်ႈ ဢႃႇယု ဝၼ်ႇၼ သုၶ ပရပတိ တႄႉၼင်ႇဝႃႈ ဢမ်ႇသဝ်းဢဝ်သွမ်ႇမၼ်း ႁႂ်ႈသႂ်ႁိူင်းယဝ်ႉ။ ဢွင်ႇၸေႇမႅင်ႇၸေႇ တႄႉၼင်ႇဝႃႈ တွႆႇဝူင်ႈၵႅၼ်ႇၸဝ်ႈ ပတ်ႉၸွမ်ၵႂၢမ်းထမ်း ဝႃႈသႂ်သႅင်တြႃးႁေႃးမႃးၵေႃႈ တၼ်းလီတမ်းဝႆႉၼႆ ႁႂ်ႈလႆႈပဵၼ်ၵုသူဝ်ႇၼုမ်ႇတင်းထဝ်ႈၸဝ်ႈတင်းၶႃႈ ထမ်ႇမတေႇသၼႃႇ ၵူႈၵမ်းယၢမ်းႁေႃး ထၢတ်ႈပူင်ၽြႃးလူၺ်ႈတႃႉ မုၼ်ႁူၺ်ႇမုၼ်ၼေႃႈ။ ဢွင်ႇဢဝ်ၼေႃႈ။